ၼႂ်းဝၼ်းမိူဝ်ႈၼႆႉ ၵေႃႈပဵၼ်ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝႃႇသႃႇ၊ ပီၸုလသၵ်ႉၵရႃႇၸႃႇ ဝႃႈလႆႈယူႇ 1387 တူဝ်၊ လိူၼ် 8 လွင်ႈ 1 ၶမ်ႈ ပီၶရိတ်ႉ ဝၼ်းထီႉ 11 လိူၼ် 6 ပီ 2025။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းလႆႈမႃးပိုတ်ႇပၢင်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇဝၢၼ်ႈတွမ် ဢိူင်ႇမိူင်းလင် ၼၵွၼ်းမိူင်းၸဵင်းတုင်။ ဢၼ်ၼႆႉၵေႃႈ ၸင်ႇမီးပေႃႈဢွၵ်ႇၼၢၼ်းသႂ်တၢၼ်း မႄႈဢွၵ်ႇၼၢင်းလွတ်ႈၸၢမ် ဝၢၼ်ႈဝေႃႇလိူဝ်း ၶဵတ်ႇ 3 ၼၵွၼ်းမိူင်းၸဵင်းတုင်။ ယဝ်ႉၵေႃႈ ၵေႃးပၵ သႅၼ်ထဝ်ႈၵႄႇ ဝၢၼ်ႈတႅၼ်ႇဝၢၼ်ႈတွမ် ၼႂ်းဢိူင်ႇမိူင်းလင်ႁဝ်း ၼႆႉၵေႃႈ လႆႈၼိမၼ်ႇတရႃႇ တွၼ်တူဝ်ၸဝ်ႈႁဝ်း ၽြႃးၽိၵ်ႉၶုလူင်ပၢင်ႇ သေႃးၽၼၽိၵ်ႉၶု တီႈဝတ်ႉဢၼတ်ႉတဝိပတ်ႉသၼၵမ်ႇမထၢၼ် ဢိူင်ႇဝၢၼ်ႈတွမ် လွႆသထူင်ႇ ဝဵင်းတႃႈၶီႈလဵၵ်းၼႆႉၵေႃႈ လႆႈမႃးပိုတ်ႇပၢင်တြႃး ဢၼတ်ႉတဝိပတ်ႉသၼၵမ်ႇမထၢၼ် ပွၵ်ႈၵမ်းထူၼ်ႈၼိုင်ႈ ၼႂ်းဝေးလႃးၶၢဝ်းယၢမ်း 11 ဝၼ်း တင်ႈတႄႇလိူၼ် 8 လွင်ႈ 1 ၶမ်ႈ တေႃႇထိုင်လိူၼ် 8 လွင်ႈ 11 ၶမ်ႈ။ ဢၼ်ၼႆႉၵေႃႈ ႁဝ်းလႆႈမႃးဝၼ်းယၢႆးထမ်ႇမ ပဵၼ်ဝေးလႃးၶၢဝ်းယၢမ်း တွၼ်ႈၵၢၼ် ဢၼ်ႁဝ်းတေလႆႈၶဝ်ႈၵမ်ႇမထၢၼ်ၵႂႃႇၼႆႉလႄႈ ဢၼ်ၼႆႉႁဝ်းၵေႃႈလႆႈမႃးဝၼ်းယၢႆးထမ်ႇမ ၵပ်းၵၢႆႇလူၺ်ႈလွင်ႈၽႃႇသႃႇၶိုၼ်း ႁဝ်းၵေႃႈတေလႆႈသလပ်းၵၼ်ပႆ မၢင်ပွၵ်ႈၵေႃႈတေႁေႃႈၶိုၼ်းၽွင်ႈ တေႁေႃႈတႆးၽွင်ႈ ယဝ်ႉၵေႃႈႁေႃႈမိူင်းၼိူဝ်ၽွင်ႈ။ ပေႃးၸိူင်ႉၼၼ် တီႈၼႆႈ မိူင်းလင်ႁဝ်းတီႈၼႆႈၼႆႉၵေႃႈ ပဵၼ်မိူင်း ဝတ်ႉထၼထမ်ႇၶွင်ႁဝ်းတီႈၼႆႈၼႆႉၵေႃႈ ပဵၼ်မိူင်းၶိုၼ်း၊ တူဝ်ဢၼ်ၸဝ်ႈႁေႃႈမၼ်းၼႆႉၵေႃႈ ပဵၼ်ၶိုၼ်းဢႃႈ။ မႄႈၼႆႉပဵၼ်ၸႃႇတိ ဝၢၼ်ႈလွႆၼႆႉ၊ ပေႃႈၼႆႉပဵၼ်လွႆၼၼ်ႉၼႃႇၼေႃႈ၊ ပဵၼ်ၵပျႃးၼၼ်ႉၼႃႇ ၶိုၼ်းလွႆ။ မၢင်ၵေႃႉၵေႃႈတေဢမ်ႇႁူႉ လွႆၼမ်ႉယိုဝ်းၼၼ်ႉၼႃႇ။ ဢၼ်ၼႆႉ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈၼႆႉ ၼႆႉၵေႃႈ ပဵၼ်ပေႃႈၼၢၼ်းသႂ်ပၢင်း ယဝ်ႉၵေႃႈ ပေႃႈဢွၵ်ႇလုင်းယီႈတႅၼ်ႇၶဝ် ဢၽွႆႉပီႈၼွင်ႉဝေႃႇႁိူဝ်းၶဝ် ယဝ်ႉၵေႃႈ ပေႃႈဢွၵ်ႇ လႆႈမႃးတႄႇ မႃးသၢင်ႈဝႆႉ မိူဝ်ႈဢမ်ႇပႆႇမီးသင်တိူဝ်ႉ ၽြႃးထၢတ်ႈၼႆႉ မၼ်းယင်းတိုၵ်ႉလဵၵ်ႉလဵၵ်ႉ မၼ်းပဵၼ်ၽြႃးထၢတ်ႈၵဝ်ႇ လႄႈ လႆႈမႃးႁဵတ်းတႄႇသၢင်ႈမႃး ထိုင်တီႈ ပထမ တုတိယမႃးၼႆႉၵေႃႈ ၸင်ႇမီးပေႃႈဢွၵ်ႇၼၢၼ်းသႂ်တၢၼ်း မႄႈဢွၵ်ႇၼၢင်းလွတ်ႈၸၢမ် ဝၢၼ်ႈဝေႃႇႁိူဝ်း ၵပ်းလူၺ်ႈ ၽွမ်ႉလူၺ်ႈလုၵ်ႈတၢၼ် ပီႈၼွင်ႉဝွင်ႇသႃႇ တင်းမူတ်းတင်းသဵင်ႈ လႆႈမႃး ပတ်းပူဝ်လုမ်းလႃး ပီႈၼွင်ႉဝၢၼ်ႈဝေႃႇႁိူဝ်းၶဝ် ယဝ်ႉၵေႃႈ ပီႈၼွင်ႉဝၢၼ်ႈတႅၼ်ႇဝၢၼ်ႈလွမ် ၵူႈတီႈၵူႈၽၢႆၵူႈပၢႆၼႆႉ ဢွၼ်ၵၼ်လႆႈမႃးလူမႃးသၢင်ႈ ဢမ်ႇလႃႉဢမ်ႇပႅတ်ႈ။ ပေႃးၸိူင်ႉၼၼ် တီႈၼႆႈၼႆႉၵေႃႈ မၼ်းတေဝႃႈ တင်ႈတႄႇမိူဝ်ႈ ဢူႈယင်းတိုၵ်ႉပဵၼ်လဵၵ်ႉလဵၵ်ႉ တိုၵ်ႉပဵၼ်ၸဝ်ႈသၢင်ႈပဵၼ်ၽြႃးယူႇ ၵေႃႈလႆႈမႃးယူႇတီႈၼႆႈ လႆႈမႃးလုမ်းလႃး လႆႈမႃးၸွႆႈမႃးႁဵတ်းမႃးသၢင်ႈ ၸွမ်းပေႃႈၸွမ်းမႄႈတီႈၼႆႈ။ ပေႃးၸိူင်ႉၼၼ်ၼႆႉၵေႃႈ ၶႂ်ႈဢဝ်ၵျေးၸူး တီႈဢၼ်ပေႃႈမႄႈ လႆႈႁဵတ်းလႆႈတႄႇလႆႈသၢင်ႈဝႆႉၼႆႉၵေႃႈ ၼင်ႇႁိုဝ်လႄႈ မၼ်းတေၸရိူၼ်းရုင်ႈရိူင်ႈပႆ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ၼင်ႇႁိုဝ်လႄႈ မၼ်းတေယိုၼ်းယၢဝ်းပႆတၢင်းၼႃႈၼႆႉၵေႃႈ ဢဝ်တြႃး ထမ်ႇမတြႃး ဝိပတ်ႉသၼႃႇၵမ်ႇမထၢၼ်ၼႆႉ ယၢႆႉပိူၼ်ႈႁွင်ႉဝႃႈ ထမ်ႇမသၼ်ၸွၼ်ၼႆႉ လႆႈမႃးပိုတ်ႇ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈႁဝ်းတီႈၼႆႈ။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးလုၵ်ႉၵူႈတီႈၵူႈတၢင်း တၢင်းတီႈတၢင်းတၢင်း ၼႂ်းဝၢၼ်ႈၼႂ်းဝဵင်း ယဝ်ႉၵေႃႈ ပီႈၼွင်ႉၼႂ်းမိူင်းလင်ႁဝ်း လႄႈ တႃႈၶီႈလဵၵ်း ဢၼ်ၼႆႉၵေႃႈ ႁဝ်းလႆႈဢွၼ်ၵၼ်မႃးပိုတ်ႇ ၼႂ်းၵၢၼ်ဝိပတ်ႉသၼႃႇၽႃႇဝၼႃႇ ဢၼတ်ႉတၼႆႉၼႆႉၵေႃႈ ပဝ်ႉမၢႆဢၼ်သုင်သုတ်း ၼႂ်းၶွင်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈ ပုတ်ႉထၸဝ်ႈႁဝ်းၼၼ်ႉ လႆႈသၢင်ႈထႅမ်ပႃႇရမီႇမႃး ပဵၼ်ဝေးလႃးယူႇ သီႇဢသင်ႇၶႃႇပၢႆသႅၼ်မႁႃႇၵပ်ႈ ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထယဝ်ႉၼႆႉၵေႃႈ ပဝ်ႉမၢႆ တၢင်းယိူင်းဢၢၼ်းဢၼ်သုင်သုတ်းၼၼ်ႉ ၼင်ႇႁိုဝ်လႄႈ သပ်ႉပသတ်းတင်းလၢႆမူၼ်း တေလႆႈထိုင်ဝဵင်းၵႅဝ်ႈယွတ်ႈမႁႃႇၼိရပၢၼ်ႇၼၼ်ႉၼႆႉၵေႃႈ ဢၼ်ၼႆႉပဵၼ်ပဝ်ႉမၢႆဢၼ်သုင်သုတ်း။ ပေႃးၸိူင်ႉၼၼ် တီႈဢၼ်ႁဝ်းလႆႈမႃးဢွၼ်ၵၼ် ပိုတ်ႇပၢင်ၸၢင်ႈတိုဝ်းၵမ် ပတိပတ်ႉဝိပတ်ႉသၼႃႇၼၼ်ႉၼႆႉၵေႃႈ ၶႂ်ႈႁႂ်ႈဢဝ် လၢႆးၸၢင်ႈတိုဝ်းၵမ် ၼင်ႇႁိုဝ်လႄႈ ႁဝ်းပေႃးတေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇၼၼ်ႉ ႁဝ်းဢမ်ႇထိုင်ၼႆၵေႃႈ ႁႂ်ႈႁဝ်းပေႃးႁူႉသဵၼ်ႈတၢင်းမၼ်းၼႃႇ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ႁဝ်းလူႇႁဝ်းတၢၼ်း သပ်ႉပလူႇသပ်ႉပတၢၼ်းၼႆၵေႃႈ ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ ထိုင်တီႈသုတ်းထၢႆႉမႃးၼႆႉ ႁဝ်းၵေႃႈယွၼ်းႁႂ်ႈလႆႈထိုင် မၵ်ႉၵၽလၽွၼ်ၼိပ်ႉပၢၼ်ႇသေၵမ်းၼႆၼႃႇ။ တူႇၽႃႇၶဝ်ႁေႃးပၼ်ႁဝ်းၵေႃႈ တေႇသၼႃႇပၼ်ႁဝ်းၼႆၵေႃႈ ပေႃႈမႄႈသတ်ႉထႃးႁဝ်းၶဝ် ႁႂ်ႈလႆႈထိုင် ၽြႃးမႁႃႇၼိပ်ႉပၢၼ်ႇၼေႃႈ ၼႆ မိူၼ်ႁဝ်းပဵၼ် ပေႃႈဢွၵ်ႇမႄႈဢွၵ်ႇ ပဵၼ်ဢုပႃႇသၵ်ႉ ဢုပႃႇသိၵႃႇၼၼ်ႉၼႆၵေႃႈ ၶႃႈၶဝ်ၼႆႉ လႆႈလူႇလႆႈတၢၼ်းမႃး ၵူႈၸိူဝ်ႉၵူႈသမ်ႇသႅၼ်းပိူင် လႆႈတႃႇၼ လႆႈမီးသိၼ် လႆႈဢဝ် သမထ ဝိပသ်သၼႃႇၼၼ်ႉၼႆၵေႃႈ ၼင်ႇႁိုဝ်လႄႈ ၶႃႈႁဝ်းပေႃးတေလႆႈ ထိုင်ဝဵင်းၶမ်းမႁႃႇၼိရပၢၼ်ႇၼၼ်ႉၼႆၵေႃႈ ႁႂ်ႈၶႃႈၶဝ်လႆႈထိုင်ႁေၵမ်းၼႆၼႃႇ။ ဢၼ်ၼႆႉႁဝ်းယွၼ်းယူႇဢႃႈ ၵူၺ်းၵႃႈႁဝ်းဢမ်ႇပႆႇလႆႈႁဵတ်းတူၺ်းၼၼ်ႉၼႃႇၼေႃႈ။ ဢၼ်ၼႆႉ ဢၼ်ႁဝ်းယွၼ်းၼႆႉ တေလႆႈဝႃႈတဵမ်ထူၼ်ႈဢႃႈ။ လွင်ႈဝႃႈယွၼ်းၼႆႉ မၼ်းယွၼ်းၵၼ်လႆႈ ယွၼ်းၶႂ်ႈ ပေႃးၶႂ်ႈပႆၼိပ်ႉပၢၼ်ႇၼႆႉ ယွၼ်းဢဝ် မၼ်းယွၼ်းလႆႈ။ ပႆမိူင်းသဝၼ်ၸၼ်ႉၽႃႉၵေႃႈ မၼ်းယွၼ်းလႆႈ ပေႃးႁဝ်းဢမ်ႇႁဵတ်းဢဝ်။ ပေႃးဝႃႈမၼ်းယွၼ်းလႆႈၼႆႉ မိူင်းႁဝ်းၼႆႉ ပႆၵၼ်မူတ်းဢႃႈ။ ပဵၼ်မိူင်းႁၢမ်ႈမူတ်းဢႃႈ။ ၼႂ်းမိူင်းၸဵင်ႇတုင်ႁဝ်းၼႆႉ မေႃယွၼ်းၼႃႇလူး။ ပေႃးဝႃႈမၼ်းယွၼ်းငၢႆႈ ပေႃးတၼ်းၼၼ်ႉၼႆႉ ပႆမူတ်းဢႃႈ ၼိပ်ႉပၢၼ်ႇၼၼ်ႉ။ ၵွပ်ႈပိူဝ်ႈမၼ်းယွၼ်းငၢႆႈၼၼ်ႉၼႃႇ ႁဝ်းတေလႆႈႁဵတ်းဢဝ်ဝႃႈ ယႃႇပေၵူဝ်ဢႃႈ။ ယႃႇပေၵူဝ်ၵၢၼ်တြႃးၼၼ်ႉ။ ဢေႃႈ မၼ်းၼင်ႈပဵၼ်ၸိၼ်ႇၼိၵမ်ႇ မၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈ မၼ်းၼင်ႇႁိုဝ်လူး ၼင်ႈပဵၼ် 1 ၸူဝ်ႈမူင်း 2 ၸူဝ်ႈမူင်းၼႆႉ မၼ်းၶၢမ်ႇလႆႈယူႇၼႆႉ။ ယႃႇပေၵူဝ်ဢႃႈ ၽြႃးပုတ်ႉထၸဝ်ႈဝႃႈ တၢင်းတၢႆဢၼ်ဝႃႈၼၼ်ႉ ပေႃးမၼ်းၶႂ်ႈတၢႆၼႆ ၵမ်းၵႄႈ တၼ်းႁူႉ။ မၢင်ပွၵ်ႈၵိၼ်ၶဝ်ႈႁႂ်ႈလႆႈၵႅၼ်ႇၶေႃးတၢႆၵေႃႈမီးလူး။ မၢင်ပွၵ်ႈၼွၼ်းၼႆႉလႄႈ လူတ်ႇ ၼွၼ်းလူတ်ႇပႆၵေႃႈမီးလူး။ မၢင်ပွၵ်ႈၼမ်ႉထူမ်ႈ မိူဝ်ႈပီပူၼ်ႉမႃး ၼႂ်းမိူင်းတႃႈၶီႈလဵၵ်းၼၼ်ႉ ၼမ်ႉမၼ်းထူမ်ႈ ဢၼ်ပိူၼ်ႈႁဵတ်းႁိူၼ်းၸွမ်းၽင်ႇၼမ်ႉသၢႆၼၼ်ႉၼႃႇ ၽင်ႇၼမ်ႉတႃႈၶီႈလဵၵ်းၼၼ်ႉၼႃႇ မၼ်းတၼ်းႁူႉတူဝ် မၼ်းလွမ်ၵေႃႈတၢႆပႆ မၼ်းတၼ်းႁူႉ။ ပေႃးမၼ်းၶႂ်ႈတၢႆၼႆ ဝႆႉမၼ်းတၼ်းႁူႉဢႃႈ။ မိူၼ်ၼင်ႇၽႅၼ်ႇလိၼ်သၼ်ႇၼႆႉ သင်ၸိူဝ်ႉၼႆ ႁဝ်းၵေႃႈႁၼ်မႃးတႂ်ႈတႃ မၼ်းမႃးၵူႈဝၼ်းဝၼ်း မၼ်းမႃးပျႃးၼႄႁဝ်းၵူႈဝၼ်းဝၼ်းၼၼ်ႉၼႃႇ။ ဝၼ်းၼိုင်ႈၵေႃႈတေတွၵ်ႇႁဝ်းဢႃႈ ၸဝ်ႈ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ ႁဝ်းတေပဵၼ်ၸိူင်ႉၼၼ်ၼႃႇ။ ၽႅၼ်ႇလိၼ်သၼ်ႇၼႃႇ သင်မိူၼ်ၼင်ႇ ၵႂႃႇပၼ်ၶူဝ်ႇဝိတ်ႉ ၵူၼ်းၵေႃႈတဵမ်တၢႆၵၼ် တဵမ်ဝၢၼ်ႈတဵမ်မိူင်းလူး။ မၼ်းပျႃးၼႄႁဝ်းတိၵ်းတိၵ်းဢႃႈ။ ပေႃးၸိူင်ႉၼၼ်ၼႆႉ ႁဝ်းယႃႇပေယူႇဝဝ်းၵိၼ်ဝၢင်းဝႃႈ၊ ယႃႇပေယူႇလူၺ်ႈၵႂၢမ်းပမႃႇတဝႃႈ၊ ႁႂ်ႈယူႇလူၺ်ႈၵႂၢမ်းဢပမႃႇတဝႃႈ။ ၸင်ႇဝႃႈမီးၶေႃႈၼိုင်ႈ ၼႂ်းထမ်ႇမပတၼၼ်ႉ ၽြႃးပုတ်ႉထၸဝ်ႈႁဝ်း တေႇသၼႃႇဝႆႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိဝႃႈ၊ သပ်ႉပရသင်ႇ ထမ်ႇမရသင်ႇ ၸိၼႃႇတိဝႃႈ၊ သပ်ႉပရသေႃး ထမ်ႇမရသေႃး ၸိၼႃႇတိဝႃႈ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိဝႃႈ၊ ဢၼ်ႁဝ်းလႆႈလူလႆႈတၢၼ်း သပ်ႉပတၢၼ်း တင်းမူတ်းတင်းသဵင်ႈၼႆႉ မၼ်းၶိုတ်းဢၼ်ႁဝ်းလႆႈမႃးတၢၼ်းၼႂ်းထမ်းဝႃႈ။ ဢမ်ႇၸႂ်ႈဝႃႈ ႁဝ်းဢဝ်ပပ်ႉလိၵ်ႈလႄႈတၢၼ်း ဢမ်ႇၸႂ်ႈ၊ ထမ်းဢၼ်ၼၼ်ႉ ဢမ်ႇၸႂ်ႈ။ မၢင်ပွၵ်ႈႁဝ်းတၢၼ်းပႆဢၼ်ၼႆႉ မၼ်းပဵၼ်သင်ၵေႃႈ ႁဝ်းဢမ်ႇႁူႉလူး၊ မၢင်ၵေႃႉယင်းဢမ်ႇဢၢၼ်ႇလႆႈလူးၼၼ်ႉ၊ လိၵ်ႈႁဝ်းယင်းဢမ်ႇမေႃလူး။ ထမ်းဢၼ်ဝႃႈၼၼ်ႉ ဢၼ်ႁဝ်းယူႇၵမ်ႈပေႃးယဝ်ႉ ပေႃးႁဝ်းႁေႃးတြႃးယဝ်ႉ ထမ်ႇမတေႇသၼႃႇယဝ်ႉၼႆၵေႃႈ တေဢွၼ်လူၶၼ်ႇထႃႇတင်းႁႃႈ ယဝ်ႉၵေႃႈ ၵၼ်ႇတေႃးဢရိယႃႇၶဝ်တင်းသဵင်ႈ ယဝ်ႉၵေႃႈ ဢၼ်ၼႆႉပွင်ႇဝႃႈ ႁဝ်းတၢၼ်းၼႂ်းထမ်းဝႃႈ ဢဝ်တူဝ်ၶၼ်ႇထႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ထဝၢႆတၢၼ်းႁႂ်ႈၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ။ တၢၼ်းဢၼ်ၼႆႉၼႆႉ မျၢတ်ႈလိူဝ်ပိူၼ်ႈဝႃႈ။ ႁဝ်းမီးႁႆႈ မီးသူၼ် မီးၼႃး ဢဝ်ယွၵ်ႇတၢၼ်းၵေႃႈ ဢမ်ႇပႆႇမျၢတ်ႈတိူဝ်ႉဝႃႈ။ မီးငိုၼ်းမီးၶမ်း ဢဝ်ယွၵ်ႇတၢၼ်းၵေႃႈ ဢမ်ႇမျၢတ်ႈတိူဝ်ႉဝႃႈ။ ပေႃးႁဝ်းတူဝ်ၸႂ်ႁဝ်းတၢၼ်းပၼ်ၽြႃးပုတ်ႉထၸဝ်ႈယဝ်ႉၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ ၼႂ်းဝေႇလႃးၶၢဝ်းယၢမ်း 11 ဝၼ်းၼႆႉ ႁဝ်းတေဢမ်ႇၵၢၼ်ႉ ႁႂ်ႈႁဝ်းဝႆႉၸႂ်ၸိူင်ႉၼႆဝႃႈ။ ပေႃးပဵၼ်ၸိူင်ႉၼၼ် မျၢတ်ႈလိူဝ်ပိူၼ်ႈဢႃႈဝႃႈ ႁဝ်းၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉၼႆႉ။ ၸင်ႇဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼၼ်ႉၼႃႇ။ မိူၼ်ၼင်ႇဢၼ်ၸဝ်ႈတေမႃးႁေႃးတြႃးပၼ် လႆႈမႃးႁေႃးထမ်ႇမတေႇသၼႃႇပၼ်ၼၼ်ႉၼႆၵေႃႈ ဢၼ်ၼႆႉၵေႃႈ ပေႃးႁဝ်းဢမ်ႇလႆႈထွမ်ႇၵေႃႈ ႁဝ်းဢမ်ႇႁူႉၼၼ်ႉၼႃႇၼေႃႈ။ သဵၼ်ႈတၢင်းၼိပ်ႉပၢၼ်ႇၼၼ်ႉဝႃႈၼၼ်ႉ ႁဝ်းတေႁဵတ်းၸိူင်ႉႁိုဝ်ပႆ တေလႆႈပႆသဵၼ်ႈတၢင်းၼႆ ပေႃးႁဝ်းဢမ်ႇႁူႉၵေႃႈ ႁဝ်းတေႁဵတ်းၸိူင်ႉႁိုဝ်လႄႈ တေပႆ ႁဝ်းၵေႃႈဢမ်ႇႁူႉၼၼ်ႉၼႃႇ။ ပေႃးၸိူင်ႉၼၼ် လွင်ႈတၢင်းတၢႆၼႆႉ ယႃႇပေၵူဝ်ဝႃႈ။ ပေႃးမၼ်းၶႂ်ႈတၢႆၼႆ ဝႆႉၼႃႇ။ ဢၼ်လီၵူဝ်ၼႃႇၼၼ်ႉ တႃႇတေၵိူတ်ႇထႅင်ႈဝႃႈ။ ၵွပ်ႈပိူဝ်ႈသင်ၼႃႇ မၼ်းတုၵ်ႉၶလူး။ မႄႈဢွၵ်ႇၶဝ်ဝူၼ်ႉတူၺ်းဢႃႈ ၸဵၼ်းၸႃးတူၺ်းလီလီ ဢၼ်ယၢမ်ႈမီးလုၵ်ႈၼၼ်ႉ ဢုမ်ႈယူႇပဵၼ် 9 လိူၼ် 10 လိူၼ်ၼၼ်ႉ မၼ်းတုၵ်ႉၶပေႃးၵႃႈႁိုဝ်လႃႇ။ ၶွၼ်ႈဢုမ်ႈမၼ်းၼၼ်ႉ ဢၼ်ၶွၼ်ႈယူႇၼႂ်းတွင်ႉၼႆႉ ႁႃတေဝႃႈမၼ်းမီး မၼ်းၸၢင်ႈဢူႈၸၢင်ႈလၢတ်ႈၽႂ်လူးၼၼ်ႉ။ တၢင်းတၢႆၼႆႉ ယႃႇပေၵူဝ်ဝႃႈ ၽြႃးပုတ်ႉထၸဝ်ႈဝႃႈ။ တၢင်းၵိူတ်ႇၼၼ်ႉၼႃႇ လီၵူဝ်ၼႃႇဝႃႈ။ မၼ်းယူႇပဵၼ် 9 လိူၼ် ပိူၼ်ႈႁွင်ႉၼႃႈလွၵ်ႈၼႃႈလၢႆးတိပ်ႉဝႃႈၼၼ်။ ပေႃးဝႃႈႁဝ်းၵိၼ်ဢၼ်သႅပ်ႇဢၼ်မႆႈပႆၼႆၵေႃႈ မိူၼ်ပႆၽဝ်ၶဝ်ဝႃႈ ဢၼ်ယူႇၼႂ်းတွင်ႉၼၼ်ႉ။ ႁဝ်းၵိၼ်ၽႅတ်ႉပူၼ်ႉတီႈ ၵိၼ်ဢၼ်သႅပ်ႇဢၼ်ႁွၼ်ႉပူၼ်ႉတီႈၼႆၵေႃႈ မၼ်းမိူၼ်ပႆၽဝ်ၶဝ်ၵမ်းလဵဝ်ဝႃႈ မိူၼ်တင်ႈၾႆးၽဝ်ၶဝ်ၵမ်းလဵဝ်ဝႃႈၼၼ်။ ပေႃးဝႃႈႁဝ်းယွင်ႈၼၵ်းပူၼ်ႉတီႈ ယုင်ႇဢၼ်ၶႅင်ပေႃးဢမ်ႇတီႈၵေႃႈ မိူၼ်ၼင်ႇဢဝ်မၢၵ်ႇႁိၼ်ပႆတဵင်ဝႆႉႁူဝ်ၶဝ်ဢႃႈၼႃႇ။ တၢင်းတုၵ်ႉၶၶၢၼ်ၸႂ် တီႈဢၼ်ယူႇၼႂ်းတွင်ႉၼႆႉ ႁႃတီႈဝႃႈမၼ်းမီး။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးပိုတ်ႇပၢင် ပတိပတ်ႉဝိပသ်သၼႃႇ ပွၵ်ႈၵမ်းထူၼ်ႈၼိုင်ႈၼၼ်ႉၼႆႉၵေႃႈ လႆႈဝႃႈမၼ်း ၵူႈၸိူဝ်ႉၵူႈသၢမ်သႅၼ်ပိူင် ၵႃႈၸူဝ်ႈမၼ်းတေပဵၼ်မႃး ၸိူင်ႉၼႆၵေႃႈ ပေႃးမၼ်းမီးသတ်ႉထႃး မီးသထၢၼ်တီႈ မီးၶွၼ်ႈပျႃးၶွၼ်ႈႁေႃႈၼႆႉၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ မၢင်ပွၵ်ႈႁဝ်းယင်းပႆဢႅဝ်ႇႁႃၶဝ်ႈတၢင်းၼႆႉတၢင်းၼၼ်ႉလူး။ ဢၼ်ၼႆႉႁဝ်းမႃးယူႇတီႈၼႆႈတႄႉၼႆႉၵေႃႈ ႁဝ်းပဵၼ်ၵူၼ်းဝၢၼ်ႈၼႆႉၶူင်ၼႆႉလႄႈသင် ႁဝ်းပဵၼ်ၵူၼ်းဝၢၼ်ႈၼႆႉမိူင်းၼႆႉလႄႈသင်ၼႆႉတႄႉ မီးသင်ၵေႃႈႁဝ်းလူဝ်ႇဝႆႉ။ ပေႃးဝႃႈၵၢၼ်ဢၼ်ႁေႃႁိူၼ်းႁဝ်းၼႆႉ မၼ်းယဝ်ႉသေပွၵ်ႈဢႃႈ။ ပေႃးတေႁႂ်ႈမၼ်းတၼ်းၼႆႉ မၼ်းမီးမိူဝ်ႈတၼ်းၼႃႇ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးထိုင်မိူဝ်ႈလဵဝ်ၼႆႉ မၼ်းတၼ်းသေပွၵ်ႈ။ ၵၢၼ်ႁေႃၵၢၼ်ႁိူၼ်းၼႆႉ တေႃႇထိုင်ပေႃးတၢႆၵေႃႈ မၼ်းပႆႇတၼ်းတိူဝ်ႉ ပေႃးတေႁႂ်ႈမၼ်းတၼ်းၼႆႉ။ ပေႃးၸိူင်ႉၼၼ် တီႈဢၼ်ႁဝ်းလႆႈမႃးၵျၢင်ႉ ပတိပတ်ႉဝိပသ်သၼႃႇ ၼႂ်းဝေႇလႃႇၶၢဝ်းယၢမ်း 11 ဝၼ်းၵႃႈၼႆႉ ႁဝ်းလူဝ်ႇႁိမ်ဝႃႈ ပီၼိုင်ႈမီး 360 ဝၼ်းပၢႆၼႆႉ ဢၼ်ၼၼ်ႉမၼ်းပဵၼ်တႃႇႁဵတ်းၵၢၼ်ၵိလေႇသႃႇၵၼ်ၼႃႇ။ ၵၢၼ်ၵူႈၸိူဝ်ႉၵူႈသၢမ်သႅၼ်ပိူင်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ႁဝ်းၵိူတ်ႇမႃးၵေႃႈ ဢီႈသင်ၵေႃႈ ဢမ်ႇမႃးၸွမ်းႁဝ်း။ မိူဝ်ႈႁဝ်းမႃးတေပတိသၼ်ထိၼၼ်ႉ ႁူဝ်ၵေႃႈဢမ်ႇပႆႇမီး မိုဝ်းၵေႃႈဢမ်ႇပႆႇမီး ၶႃၵေႃႈဢမ်ႇပႆႇမီးတိူဝ်ႉ မၼ်းပဵၼ်ၵွၼ်ႈလိူတ်ႇၵူၺ်း။ ပေႃးႁိုင်ႁိုင်မႃး ပေႃးလိူၼ်သွင်လိူၼ်မႃးၼႆႉ မၼ်းၸင်ႇတေၽုတ်းပဵၼ်ႁူဝ် ပဵၼ်ၶႃ ပဵၼ်မိုဝ်းမႃး။ ၵေႃႈၼႆႉ ပေႃးထိုင်မိူဝ်ႈယႂ်ႇမႃးယဝ်ႉ ဢွၵ်ႇမႃးယဝ်ႉ ယင်းဢမ်ႇႁူႉဝႃႈ တႃလီဢႃႈ ႁူလီဢမ်ႇလီၵေႃႈ ဢမ်ႇပႆႇႁူႉတိူဝ်ႉ။ မၢင်ၵေႃႉၵေႃႈ တႃမွတ်ႇၵေႃႈမီး ႁူၼူၵ်ႇၵေႃႈမီးလူး။ ၵႃႈၸူဝ်ႈတီႈၵိူတ်ႇဢွၵ်ႇမႃး ႁဝ်းၵေႃႈဢမ်ႇပႆႇႁူႉတိူဝ်ႉ။ ၵေႃႈၼႆႉ ႁဝ်းမႃးထူပ်းမႃးၺႃးၵၼ်ၼႆႉၵေႃႈ မႃးပဵၼ်ပေႃႈပဵၼ်မႄႈၵၼ် ပဵၼ်လုၵ်ႈပဵၼ်လၢင်းၵၼ်ၼၼ်ႉ ပဵၼ်ၽူဝ်ပဵၼ်မေးၵၼ်ၼၼ်ႉ မၼ်းမႃးၸွမ်းႁဝ်း ပေႃးတေဝႃႈတႄႉ ႁဝ်းၵေႃႈဢမ်ႇႁွင်ႉမၼ်းမႃး မၼ်းၶႂ်ႈမႃးၵေႃႈမႃး ဢၼ်ပဵၼ်လုၵ်ႈႁဝ်းၼၼ်ႉ။ ပေႃးၸိူင်ႉၼၼ်ၼႃႇ ပေႃးတေမႃးဝႃႈတႄႉတႄႉၼႆႉၵေႃႈ ၵိူတ်ႇမႃးၼႆႉၵေႃႈ မၼ်းမီးသင်ဢႃႈ ႁဝ်းမႃးထူပ်းၺႃးၵၼ် ပဵၼ်ပီႈပဵၼ်ၼွင်ႉၵၼ် ပဵၼ်ၽူဝ်ပဵၼ်မေးၵၼ် ပဵၼ်လုၵ်ႈပဵၼ်လၢင်းၵၼ်ၼႆႉၵေႃႈ မၼ်းမႃးထူပ်းၵၼ် ၸူဝ်ႈၵႅပ်ႉၸူဝ်ႈၶၢဝ်း။ ပေႃးဝၢႆးမႃး ပေႃးႁဝ်းတၢႆပႆၼႆႉၵေႃႈ ဢမ်ႇမီးသင်တေပႆၸွမ်းႁဝ်း။ ႁႆႈႁဝ်း သူၼ်ႁဝ်း ၼႃးႁဝ်း ႁိူၼ်းႁဝ်း ငိုၼ်းၶမ်းႁဝ်း လုၵ်ႈႁဝ်း မေးႁဝ်း ၽူဝ်ႁဝ်း ပီႈၼွင်ႉၸိူဝ်ႉၶိူဝ်းႁဝ်း ဢမ်ႇမီးၽႂ်ပႆၸွမ်းႁဝ်းဢိတ်းၵေႃႉ။ ဢၼ်တေပႆၸွမ်းႁဝ်းၼႆႉ ပဵၼ်သင် ပဵၼ်တၢင်းလီလႄႈတၢင်းဢမ်ႇလီဝႃႈ ၵုသူဝ်ႇလႄႈဢၵုသူဝ်ႇဝႃႈ။ ၸွင်ႇဝႃႈ ႁဝ်းၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉ ႁဝ်းလႆႈမႃးပဵၼ်ၸဝ်ႈပုတ်ႉထသႃႇသၼႃႇယဝ်ႉၼႆၵေႃႈ ဢၼ်ဢယေးယႂ်ႇမၼ်းတႄႉတႄႉၼၼ်ႉၵေႃႈ ႁဝ်းလႆႈ မိူၼ်ႁဝ်းဢွၼ်ၵၼ်မိူဝ်ႈၸဝ်ႉၼၼ်ႉၼႃႇ ႁဝ်းဝႆႈ ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ပဵၼ်သရၼ။ ႁဝ်းယုမ်ႇယမ်လိူဝ်သေ ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈ ဢၼ်မေႃ ဢၼ်ၸၢင်ႈဝႆႈသႃလိူဝ် ၵူဝ်းၵႆႇၵိူဝ်းလီလိူဝ် ၽြႃးပုတ်ႉထ ၽြႃးထမ်ႇ ၽြႃးသင်ႇၼႆႉ ဢမ်ႇမီးထႅင်ႈဢဝ်ဢႃႈ။ ၵွပ်ႈပိူဝ်ႈႁဝ်းဝႆႈယဝ်ႉ လိူဝ်သေၼၼ်ႉၼႆၵေႃႈ ႁဝ်းၵေႃႈလႆႈမႃးယွၼ်းသိၼ် ႁဝ်းမီးသိၼ်ပႅတ်ႇယဝ်ႉ။ ႁဝ်းမီးႁေႃမီးႁိူၼ်းၼႃႇ ပွင်ႇဝႃႈ ၼႂ်းၶေႃႈသၢမ်မၼ်းဝႃႈဝႆႉ ဢပြမ်ႇမၸရိယႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼၼ်ႉ ႁဝ်းမီးၽူဝ်မီးမေးဝႃႈၼၼ်ႉ ႁဝ်းမႃးယူႇၼၼ်ႉ ဢမ်ႇမီးဝႃႈ။ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈတြႃးယဝ်ႉ ယင်းၶုၵ်းၸႂ်လႆႈၽူဝ် ၶုၵ်းၸႂ်လႆႈမေးယူႇ ၶုၵ်းၸႂ်လႆႈႁိူၼ်း လႆႈႁေႃလႆႈႁိူၼ်းၼႆႉ ဢၼ်ၼႆႉမၼ်းၽိတ်းဝႃႈၼၼ်ႉ။ ပေႃးၸိူင်ႉၼၼ် ဢၼ်ႁဝ်းမႃးယွၼ်းသိၼ်ၼၼ်ႉၼႆႉၵေႃႈ မိူၼ်ၼင်ႇႁဝ်းမႃးလၢင်ႉမႃးသူၺ်ႇ ပေႃးႁဝ်းယူႇႁေႃယူႇႁိူၼ်းၼၼ်ႉ ဢၼ်ၽိတ်းမၼ်းမီးၼႂ်းသိၼ်ၶေႃႈႁႃႈၼႆႉ။ ပေႃးႁဝ်းႁဵတ်းတၢင်းၵႃႉတၢင်းၶၢႆၼႆႉ ႁဝ်းဢမ်ႇပႅတ်ႉဢမ်ႇလႅၼ်ပိူၼ်ႈလႆႈလူး။ မၼ်းပဵၼ်မုသႃဝႃႇတၼၼ်ႉၼႃႇ။ ၸင်ႇဝႃႈ ၵၢၼ်ဢၼ်တေႁဵတ်း ဢမ်ႇၽိတ်းၼႆႉ မၼ်းမီးဢႃႈ။ ဢၼ်ႁဝ်းယူႇႁေႃယူႇႁိူၼ်းၼၼ်ႉ တၢၼ်ႇႁဝ်းတေဢမ်ႇၶႃႈသတ်းတတ်းၸီးဝိတ်ႉၵေႃႈ ဢမ်ႇမီးလူး။ မၢင်ပွၵ်ႈ ပေႃးယုင်းၼမ်မႃး ႁဝ်းပေႃးတေတႆႈတဵၼ်းယုင်း ႁႂ်ႈမၼ်းတၢႆဢဝ်ၼႃႇ။ မၢင်ပွၵ်ႈ ႁဝ်းပေႃးတူပ်ႇယုင်း ႁႂ်ႈပေႃးတၢႆ ဢၼ်ၼၼ်ႉၵေႃႈ ၽိတ်းၼင်ႇၵဝ်ႇၼႃႇ။ ပႃႇၼႃႇတိပႃႇတႃႇ ဝေႇရမၼီႇၼႆႉ ဢဝ်တင်ႈတႄႇသတ်းတူဝ်လဵၵ်ႉတူဝ်ယႂ်ႇပႆၼႆႉ ပေႃးႁဝ်းလႆႈၶႃႈႁႅမ်တၢႆၵေႃႈ ပဵၼ်ဢၵုသူဝ်ႇၼၼ်ႉၼႃႇ။ မၼ်းဢမ်ႇၸႂ်ႈပဵၼ်ၵၢၼ်လီၼၼ်ႉၼႃႇ။ ဢတိၼ်ႇၼႃႇတႃႇၼႃႇၼႆႉ မၢင်ပွၵ်ႈ ၽၵ်းပိူၼ်ႈပုၵ်ႇၸွမ်းႁူဝ်ႉၸွမ်းသင် မၢၵ်ႇမႆႉပိူၼ်ႈပုၵ်ႇသင်ၼႆႉ မၢင်ပွၵ်ႈ ႁဝ်းႁၼ်မၼ်းႁၢင်ႈလီ ႁဝ်းဝိတ်းမႃး ႁဝ်းဢဝ်မႃး ႁဝ်းၵဵပ်းမႃး ႁဝ်းဢမ်ႇမွၵ်ႇၸဝ်ႈပိူၼ်ႈၼႆၵေႃႈ ၽိတ်းၼင်ႇၵဝ်ႇၼၼ်ႉ ပဵၼ်ၶွၼ်ႈလၵ်ႉဝႃႈၼၼ်ႉၵေႃႈ ၵႃႇမေႇသုမိတ်ႉသႃႇၸႃႇရႃႇၼႆႉ ႁဝ်းႁၼ်ပိူၼ်ႈႁၢင်ႈလီႁၢင်ႈငၢမ်း ႁဝ်းၸိူၵ်ႈပိူၼ်ႈ ႁဝ်းၶႂ်ႈလႆႈပိူၼ်ႈ ႁဝ်းဢမ်ႇဢုမ်ၸႃၼႆၵေႃႈ ၸႂ်ဢၼ်ႁဝ်းၸဵၼ်ႇၸႃဝႆႉသေၼၼ်ႉၵေႃႈ ၽိတ်းၼင်ႇၵဝ်ႇၼၼ်ႉ။ မုသႃဝႃႇတႃႇၼႆႉ ဝႃႈၵႂၢမ်းပႅတ်ႉၵႂၢမ်းလႅၼ် ဝႃႈၵႂၢမ်းမီးၼမ်ႉမီးတူဝ်ၼႆၵေႃႈ ၽိတ်းၼင်ႇၵဝ်ႇဢႃႈ။ သုရႃႇမေႇရယမၸ်ႉၸပမႃႇတထႃႇၼႃႇၼၼ်ႉၼႃႇ သုရႃႇၵေႃႈ ပွင်ႇဝႃႈ ၼမ်ႉယႃႈ ၼမ်ႉလဝ်ႈ ပဵၼ်ယႃႈမႃႉယႃႈၽိၼ်ႇ ပဵၼ်လဝ်ႈၸိူဝ်းၼႆႉ ပေႃးၵိၼ်ယဝ်ႉ ႁႂ်ႈႁဝ်းၸႂ်တိတ်းတိတ်းယၢမ်းၸိူဝ်းၼႆႉၵေႃႈ ဢၼ်ၼႆႉၵေႃႈ မၼ်းလွတ်ႈလႆႈၼၼ်ႉၼႃႇ ပေႃးယူႇႁေႃယူႇႁိူၼ်းၼၼ်ႉ။ ပေႃးၸိူင်ႉၼၼ် ထုၵ်ႇတီႈဝဵၼ်ႉၸိူဝ်းၼႆႉ ထုၵ်ႇတီႈဝဵၼ်ႉဝႃႈ ၼိုင်ႈ မၼေႃးတုၸရိူၵ်ႈ သၢမ်ပြၵၢၼ်ၼႆႉၼႃႇ၊ ဝၸီႇတုၸရိူၵ်ႈ သီႇ၊ ၵႃႇယတုၸရိူၵ်ႈ သၢမ်ဝႃႈ။ မၼေႃးတုၸရိူၵ်ႈၼၼ်ႉ ပွင်ႇဝႃႈ ၸႂ်ဢၼ်လီၼႆႉ မီးသၢမ်ပြၵၢၼ်ဝႃႈ။ ၼိုင်ႈ လေႃးၽဝႃႈ ၶႂ်ႈလႆႈဝႃႈ။ ပေႃးႁၼ်ပိူၼ်ႈမီးၶွႆပိူၼ်ႈၼၼ်ႉၼႃႇ ႁၼ်ပိူၼ်ႈမီးၶႂ်ႈလႆႈဢႃႈ၊ ႁၼ်ပိူၼ်ႈမီးၶႂ်ႈမီးမိူၼ်ပိူၼ်ႈၼႃႇ။ ဢၼ်ၼၼ်ႉႁွင်ႉဝႃႈ လေႃးၽ ၶႂ်ႈလႆႈၶွင်ပိူၼ်ႈဝႃႈ။ တေႃးသ ပေႃးႁၼ်ပိူၼ်ႈလိူဝ်ႁဝ်း ႁၼ်ပိူၼ်ႈလီလိူဝ်ႁဝ်း ႁဝ်းသမ်ႉဢမ်ႇပေႃးၸႂ် ႁဝ်းဢမ်ႇၼႃလူဝ်ႇပိူၼ်ႈ ႁဝ်းၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်း ၶႂ်ႈႁႂ်ႈပိူၼ်ႈတၢႆဝႃႈ ဢၼ်ၼႆႉသွင်ဝႃႈ။ ဢၼ်ၼႆႉသၢမ်မႃး ဢမ်ႇယုမ်ႇဝႃႈ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆ ဢမ်ႇယုမ်ႇဝႃႈ။ မိူင်းၼလွၵ်ႉဢၼ်ဝႃႈၼႆႉ ပိူၼ်ႈပႅတ်ႈပိူၼ်ႈလႅၼ်ႁဝ်းၵူၺ်း။ မိူင်းသဝၼ်ၸၼ်ႉၽႃႉၼႆႉ မၼ်းမီး မိူင်းၽွမ်ႉဢႃႈ မိူင်းၼိပ်ႉပၢၼ်ႇၼၼ်ႉဝႃႈၼၼ်ႉ ပိူၼ်ႈပႅတ်ႈပိူၼ်ႈလႅၼ်ႁဝ်း မၼ်းမီးၼႆႉ ဢၼ်ၼႆႉပွင်ႇဝႃႈ ယုမ်ႇၽိတ်းဝႃႈ။ ၸႂ်ဢၼ်ဝူၼ်ႉလီၼႆႉ မီးသၢမ်ၽၵၢၼ်ဝႃႈ။ ၵမ်းၼႆႉ တၢင်းဢူႈဢမ်ႇလီၼႆႉ မီးသီႇၽၵၢၼ်ဝႃႈ။ သီႇၽၵၢၼ်ၸိုင် ၼိုင်ႈ လၢတ်ႈၵႂၢမ်းပႅတ်ႈၵႂၢမ်းလႅၼ် လၢတ်ႈႁႂ်ႈပိူၼ်ႈပေႃးလႆႈလူႉလႆႈသုမ်းၼၼ်ႉၼႃႇ။ ႁဝ်းၵေႃႈႁၼ်မႃးလူး လွင်ႈဢွၼ်ႊလၢႆႊၼၼ်ႉ မၢင်ဝတ်ႉမၢင်ဝႃႈၼႆႉ ပိူၼ်ႈႁဵတ်းဢွၼ်ႊလၢႆႊၼႆႉ မၼ်းလႆႈငိုၼ်းၼမ်ဝႃႈ မၢင်ၵေႃႉလႆႈလိူၼ်ပဵၼ် 2-3 သႅၼ် ဢၼ်ၼၼ်ႉမၼ်းပႆပႅတ်ႈပိူၼ်ႈၼႃႇ။ ပႅတ်ႈႁႂ်ႈပိူၼ်ႈသွင်ငိုၼ်းမႃးၼၼ်ႉၼႃႇ။ မၢင်ၵေႃႉပိူၼ်ႈ ပေႃးလႆႈသုမ်းႁႂ်ႈလႄႈ ပေႃးႁႅမ်တူဝ်တၢႆ ၶႃႈတူဝ်တၢႆၵေႃႈမီး။ ပိူၼ်ႈယၢပ်ႇၵၼ်တႅမ်ဝၢၼ်ႈတႅမ်မိူင်းၼၼ်ႉၼႃႇ။ မၼ်းပႆပႅတ်ႈပႆလႅၼ်ပိူၼ်ႈ ႁႂ်ႈပိူၼ်ႈသွင်ငိုၼ်းမႃး။ မၢင်ၵေႃႉသွင်သုမ်းပဵၼ် 4-5 သႅၼ်၊ မၢင်ၵေႃႉသုမ်းပဵၼ်လၢၼ်ႉ 2 လၢၼ်ႉ၊ မၢင်ၵေႃႉသုမ်းပဵၼ် 10 လၢၼ်ႉၼႃႇ။ ႁဝ်းၵေႃႈသမ်ႉလႆႈပိူဝ်ႇသဵၼ်ႇမၼ်းၵူၺ်းလူး။ 100 ၼႆႉ ပိူၼ်ႈတေပၼ်ႁဝ်း 1% ဢႃႈ 3% ဢႃႈ ၼႆႉၼႃႇ။ ယူႇလၢႆလႄႈ သမၼဵၼ်ၶဝ် ၽြႃးၶဝ်ၼႆႉ ပေႃးထၢၵ်ႇၵၼ် တိုင်းဝတ်ႉတိုင်းဝတ်ႉၼၼ်ႉၼႃႇ မိူဝ်ႈၵၢပ်ႈပၢၼ်ဢွၼ်ႊလၢႆႊၼၼ်ႉ။ ဢၼ်ၼႆႉၵေႃႈ ဢမ်ႇလီဝႃႈၼၼ်။ ပႅတ်ႈႁႂ်ႈပိူၼ်ႈပေႃးလႆႈလူႉလႆႈသုမ်းၼၼ်ႉၵေႃႈ မၼ်းပဵၼ်ၵၢၼ်လီဝႃႈ။ ၵၼ်ၼႆႉသွင်မႃးၼႆႉ ပဵၼ်ၵၢၼ်ၶႃႉၶၢႆၵၼ်ဝႃႈ။ ဢဝ်ၵႂၢမ်းတၢင်းၼႂ်း ဢွၵ်ႇပႆတၢင်းၼွၵ်ႈ၊ ဢဝ်ၵႂၢမ်းတၢင်းၼွၵ်ႈ ၶဝ်ႈမႃးတၢင်းၼႂ်း။ ဢၼ်တူဝ်ၸဝ်ႈၵဝ်ႇႁူႉ သမ်ႉဝႃႈဢမ်ႇႁူႉ၊ တူဝ်ၸဝ်ႈၵဝ်ႇဢမ်ႇႁူႉ သမ်ႉဝႃႈႁူႉဝႃႈ။ လၢတ်ႈၵႂၢမ်းမီးတႄႉ မေႃပႅတ်ႈမေႃလႅၼ် ပႅတ်ႈႁႂ်ႈပိူၼ်ႈပေႃးလႆႈၽိတ်းလႆႈထဵင်ၵၼ်၊ ပေႃးလႆႈၶႃႈလႆႈႁႅမ်ၵၼ်၊ ပေႃးလႆႈၸၢၼ်ႇလႆႈၸင်းၵၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ ဢမ်ႇလီဝႃႈ သွင်။ ၵၼ်ၼႆႉသၢမ်မႃးၼႆႉ သမ်ႉလၢတ်ႈၵႂၢမ်းႁၢႆႉ ၵႂၢမ်းတေႃးသၼၼ်ႉၼႃႇ။ မၢင်ပွၵ်ႈၼႆႉ ၵႂၢမ်းတႄႉမၼ်းၸႂ်ႈဢႃႈ ၵူၺ်းၵႃႈ သဵင်မၼ်းၸႂ်ႈၼၼ်ႉၼႃႇ၊ လၢတ်ႈပဵၼ်တေႃးသ လၢတ်ႈၶိုၼ်းႁတ်းႁတ်းၼၼ်ႉၼႃႇ။ ဢၼ်ၼႆႉၵေႃႈ ဢမ်ႇလီဝႃႈ။ ၵမ်းၼႆႉသီႇမႃး လၢတ်ႈၵႂၢမ်းလႅၼ်ၵႂၢမ်းလေႃးၼၼ်ႉၵေႃႈ ဢမ်ႇလီဝႃႈ။ ၵႂၢမ်းဢၼ်မၼ်းမီးၼမ်ႉမီးတူဝ်ၼၼ်ႉၵေႃႈ ဢမ်ႇလီလၢတ်ႈဝႃႈ။ မိူၼ်ႁဝ်းမႃးၸၢင်ႈတြႃးဝိပသ်သၼႃႇၼႆႉၵေႃႈ မိူၼ်ၵၼ်ၼႃႇ၊ ၵေႃႈၶႂ်ႈတိူၼ်သတိဢိတ်းၼိုင်ႈ။ ႁဝ်းမႃး ႁဝ်းယႃႇပေပႆဢူႈဝႃႈ လွင်ႈၵၢၼ်ၵႃႉၵၢၼ်ၶၢႆ လွင်ႈၵၢၼ်ၵဝ်ႇၵၢၼ်လင် လွင်ႈၵၢၼ်ႁဵတ်းႁႆႈႁဵတ်းသူၼ်ႁဵတ်းၼႃး လွင်ႈၵၢၼ်ၽူဝ်ၵၢၼ်မေး လွင်ႈၵၢၼ်လုၵ်ႈၵၢၼ်လၢၼ်ၼႆႉ ဢမ်ႇလီလၢတ်ႈဝႃႈ။ လူဝ်ႇလၢတ်ႈၸိုဝ်ႈ လူဝ်ႇလၢတ်ႈလွင်ႈၵၢၼ်တြႃးဝႃႈ။ ဢေႃႈ ပဵၼ်ၸိုဝ်ႈၽွင်ႈ သူႁဵတ်းၵၢၼ်တြႃးၼၼ်ႉ ႁႅင်းသူၼင်ႇလႆႈႁိုင် မၼ်းၸႅပ်းဢႃႈ ပဵၼ်သင် ႁဝ်းတေလႆႈႁဵတ်းၸိူင်ႉႁိုဝ် ၼင်ႇႁိုဝ်လႄႈ မၼ်းတေဢွတ်းလႆႈၼၼ်ႉၼႆႉ ႁဝ်းလူဝ်ႇထၢမ်သေၼၼ်ႉၼႃႇ မၼ်းတေလႆႈပဵၼ်ၵုသလၼႃႇမုၼ်ဝႃႈ။ ၵႃႈၼႆႉ သၢမ်မႃးၼႆႉ ၵႃႇယတုၸရိူၵ်ႈ သၢမ်ၽၵၢၼ် မႃး ၼိုင်ႈ ဢဝ်တူဝ်ၸႂ်ပိူၼ်ႈတၢႆ၊ သွင် လၵ်ႉဢဝ်ၶူဝ်းၶွင်ပိူၼ်ႈ၊ သၢမ် ၵွတ်ႇၽူဝ်ၵွတ်ႇမေးပိူၼ်ႈဝႃႈ။ ဢဝ်တူဝ်ၸႂ်ပိူၼ်ႈတၢႆ ဢၼ်ဝႃႈၼၼ်ႉ တင်ႈတႄႇမူတ်ႉ ပူၵ်ႇ မူင်ႈ မႅင်း တေႃႇထိုင်တူဝ်ၸၢင်ႉဝႃႈ။ မိူၼ်ယုင်းၵေႃႈမိူၼ်ၵၼ်ၼႃႇ။ ပေႃးႁဝ်းၼွၼ်းၼႆႉ ပႆတႆႈယႃႈယုင်းဢႃႈ၊ ပေႃးယုင်းတၢႆၵေႃႈၽိတ်းဢႃႈ၊ ပဵၼ်ပႃႇၼႃႇတိပႃႇတႃႇၼၼ်ႉ ဢဝ်ဢသၢၵ်ႈပိူၼ်ႈတၢႆဢႃႈ။ ႁဝ်းၵေႃႈယၢမ်ႈပဵၼ်မႃးယုင်းၼၼ်ႉ မၼ်းၵေႃႈႁၵ်ႉတူဝ်ၵူဝ်တၢႆမိူၼ်ႁဝ်းဢႃႈ ယုင်းၼၼ်ႉ ပဵၼ်မွတ်ႇဝႃႈၸိူင်ႉၼႆ။ ႁဝ်းၵေႃႈလူဝ်ႇသတိဢိတ်းၼိုင်ႈ။ ႁဝ်းတီႈပႆတီႈမႃး မၼ်းမီးယုင်းမီးသင်ၼႆၵေႃႈ ႁဝ်းယႃႇပေတႆႈ ယႃႇပေၶႃႈပေႁႅမ်မၼ်း ပဵၼ်မူတ်ႉပဵၼ်သင်ၸိူင်ႉၼႆၵေႃႈမိူၼ်ၵၼ်ၼႃႇ။ ႁဝ်းၵေႃႈၵၢင်ႈသုတ်းလႄႈ ၼင်ႇႁိုဝ်မၼ်းတေဢမ်ႇၶွပ်ႇႁဝ်းၼၼ်ႉ ႁဝ်းဝႄႈလႆႈယူႇ။ ယႃႇပေဢဝ်တူဝ်ၸႂ်ပိူၼ်ႈတၢႆဝႃႈ၊ ယႃႇပေလၵ်ႉဢဝ်ၶူဝ်းၶွင်ပိူၼ်ႈဝႃႈ၊ ပေႃးဢၼ်ပိူၼ်ႈမီးၸဝ်ႈၵေႃႈ ဢမ်ႇလီလၵ်ႉၼၼ်ႉၼႃႇ။ သၢမ်မႃးၼႆႉၵေႃႈ ယႃႇပေယႃႉၵဝ်ၽူဝ်ၵဝ်မေးပိူၼ်ႈ၊ ၸႂ်ဢၼ်တေပႆဝူၼ်ႉၵေႃႈ ဢမ်ႇလီဝူၼ်ႉဝႃႈ၊ ႁၼ်ပိူၼ်ႈႁၢင်ႈလီႁၢင်ႈငၢမ်းၵေႃႈ ယႃႇပေၶွႆပိူၼ်ႈဝႃႈ၊ ႁၼ်ပိူၼ်ႈမီးငိုၼ်းမီးၶမ်းၵေႃႈ ယႃႇပေၶွႆပိူၼ်ႈဝႃႈ။ ပေႃးဝႃႈႁဵတ်းၸွမ်း ပေႃးႁဵတ်းလွင်ႈဢၼ်ၸဵၼ်ၸႃဢမ်ႇလီ လွင်ႈလၢတ်ႈဢမ်ႇလီ လွင်ႈႁဵတ်းဢမ်ႇလီၼႆႉ တၢင်းပႆမၼ်းၼႆႉ တေပႆတီႈလႂ်၊ ပႆတၢင်းတႂ်ႈဝႃႈ။ တၢင်းတႂ်ႈၼႆႉ ပဵၼ်သင်၊ ပဵၼ်ဢပႃႇယၽုမ်ႇတင်းသီႇဝႃႈ။ ဢပႃႇယၽုမ်ႇတင်းသီႇၼႆႉ ပဵၼ်သင်၊ ၼိုင်ႈ သတ်ႉတရိတ်ႉသၢၼ်ဝႃႈ၊ သွင် ၽဵတ်ႇဝႃႈ၊ သၢမ် ဢသုရၵၢႆဝႃႈ၊ သီႇ ၼရွၵ်ႉဝႃႈ။ တၢင်းပႆမၼ်းၼႆႉ လိူဝ်သေသီႇတီႈၼႆႉ ဢမ်ႇမီးတီႈလႂ်ဝႃႈ။ ၵွပ်ႈပိူဝ်ႈႁဵတ်းလႄႈ ၸင်ႇတေပႆဝႃႈၼၼ်ႉ ၼႂ်းဢပႃႇယၽုမ်ႇတင်းသီႇၼၼ်ႉ ႁဵတ်းလွင်ႈတၢင်းဢမ်ႇလီၼၼ်ႉၼႃႇ၊ ၸဵၼ်ၸႃဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉၼႃႇ။ ၵွပ်ႈပိူဝ်ႈဢမ်ႇႁဵတ်းၼႆလႄႈ ပႆမိူၼ်ၵၼ်ဝႃႈ။ ၵွပ်ႈပိူဝ်ႈဢမ်ႇႁဵတ်းၸိူင်ႉၼႆ ဢၼ်ၵၢၼ်တၢင်းလီၼႆႉ သမ်ႉဢမ်ႇႁဵတ်းၼႃႇ၊ လွင်ႈဢၼ်မေႃၸဵၼ်ၸႃလီ သမ်ႉဢမ်ႇမေႃဝူၼ်ႉ၊ လွင်ႈဢၼ်လၢတ်ႈတၢင်းလီၼႆႉ ဢမ်ႇမေႃလၢတ်ႈ၊ လွင်ႈဢၼ်ႁဵတ်းၵၢၼ်လီၵေႃႈ သမ်ႉဢမ်ႇမေႃႁဵတ်းၼႆႉ မၼ်းၸင်ႇတေပႆဝႃႈ ၼႂ်းဢပႃႇယၽုမ်ႇတင်းသီႇၼၼ်ႉ။ ၵမ်းၼႆႉ တႃႇတေပူၼ်ႉဢပႃႇယၽုမ်ႇတင်းသီႇၼၼ်ႉ လူဝ်ႇတေလႆႈႁဵတ်းၸိူင်ႉႁိုဝ်ၼႆႉ၊ ၼိုင်ႈ ႁၼ်ပိူၼ်ႈမီးၵေႃႈ လူဝ်ႇမေႃႁူမ်ၸူမ်းၸွမ်းပိူၼ်ႈဝႃႈ၊ ယႃႇပေၶွႆပိူၼ်ႈဝႃႈ၊ ယႃႇပေၶႂ်ႈလႆႈဝႃႈ၊ ႁဝ်းလူဝ်ႇတူၺ်းတူဝ်ႁဝ်းဝႃႈ၊ ႁဝ်းမီးၸိူင်ႉႁိုဝ်ၵေႃႈ ယူႇၸွမ်းၸိူင်ႉၼၼ်ဝႃႈ၊ ယႃႇပေလေႃးၽ ယႃႇပေၶႂ်ႈလႆႈဝႃႈ။ ပေႃးႁဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၼႆၵေႃႈ ႁဝ်းမီးၶဝ်ႈၵိၼ်ၵေႃႈယဝ်ႉဝႃႈ၊ ယႃႇပေသေလၢႆပိူၼ်ႈ၊ ပိူၼ်ႈၶႂ်ႈႁဵတ်းသင်မႃးၵေႃႈယဝ်ႉ ဢၼ်ၼၼ်ႉမၼ်းပဵၼ်ၵၢမ်ႇပိူၼ်ႈ။ ပေႃးႁဵတ်းမႃးလူၺ်ႈလွင်ႈတၢင်းဢမ်ႇလီၼႆ ယႃႇပေသေလၢႆဝႃႈ၊ ယႃႇပေၶႂ်ႈလႆႈဝႃႈ။ မၼ်းတေလႆႈၶၢမ်ႇဝႃႈၼၼ် တေလႆႈတူၵ်းဢပႃႇယၽုမ်ႇတင်းသီႇဝႃႈ ႁဝ်းမီးၵႃႈၵေႃႈယူႇၸွမ်းၵၼ်ၼၼ်ႉ။ ႁၼ်ပိူၼ်ႈမၢၵ်ႈမီးလီပဵၼ်ၵေႃႈ ယႃႇပေသေလၢႆ ယႃႇပေၸႂ်လမ်ၸႂ်ၵမ် ယႃႇပေၶွႆပိူၼ်ႈဝႃႈ။ ၶိုဝ်းမေႃယုမ်ႇဝႃႈ ပေႃးႁဝ်းႁဵတ်းလီ ႁဝ်းတေလႆႈလီဝႃႈ၊ ပေႃးႁဝ်းႁဵတ်းႁၢႆႉ ႁဝ်းတေလႆႈႁၢႆႉဝႃႈ။ ပေႃးႁဝ်းႁဵတ်းႁၢင်ႈပိူၼ်ႈ ပေႃးႁဝ်းဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼႆ ပိူၼ်ႈသမ်ႉမႃးဢဝ်ဢသၢၵ်ႈသၢႆၸႂ်ႁဝ်းတၢႆၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈ ႁဝ်းၵေႃႈဢမ်ႇၸိူၵ်ႈဝႃႈ။ ပေႃးႁဝ်းပႆလၵ်ႉဢဝ်ၶူဝ်းၶွင်ပိူၼ်ႈ ပိူၼ်ႈမႃးလၵ်ႉၶူဝ်းၶွင်ႁဝ်းၵေႃႈ ႁဝ်းဢမ်ႇၸိူၵ်ႈဝႃႈ။ ပေႃးႁဝ်းပႆယႃႉၵဝ်းၽူဝ်ၵဝ်းမေးပိူၼ်ႈၼႆ ပိူၼ်ႈသမ်ႉမႃးယႃႉၵဝ်းၽူဝ်ၵဝ်းမေးႁဝ်း ႁဝ်းၵေႃႈဢမ်ႇၸိူၵ်ႈဝႃႈ။ ပေႃးႁဝ်းပႆပႅတ်ႉပႆလႅၼ်ပိူၼ်ႈ ပိူၼ်ႈသမ်ႉမႃးပႅတ်ႉလႅၼ်ႁဝ်းၼႆၵေႃႈ ႁဝ်းဢမ်ႇၸိူၵ်ႈဝႃႈ။ ၵမ်းၼႆႉ ပေႃးႁဝ်းၶၢႆယႃႈၶၢႆလဝ်ႈၶၢႆပႅင်ႈ ႁႂ်ႈပိူၼ်ႈၵိၼ်ယႃႈၵိၼ်လဝ်ႈၵိၼ်ပႅင်ႈ ပိူၼ်ႈသမ်ႉမႃးႁႂ်ႈလုၵ်ႈႁႂ်ႈလၢၼ်ႁဝ်းၵိၼ်ၼႆၵေႃႈ ႁဝ်းၵေႃႈဢမ်ႇၸိူၵ်ႈဝႃႈ။ ဢၼ်ၼႆႉၵေႃႈဢမ်ႇလီပဵၼ်ဝႃႈ ၼႂ်းသိၼ်ၼႆႉ။ ပေႃးၸိူင်ႉၼၼ် ပေႃးႁဝ်းမေႃထိင်းၸႂ် ပေႃးႁဝ်းမေႃထိင်းသူပ်း ပေႃးႁဝ်းမေႃထိင်းတူဝ်ၼႆႉ တၢင်းပႆမၼ်းၼႆႉ တေပႆတီႈလႂ်။ တီႈၵႄႈသုတ်းမၼ်းၼၼ်ႉ ႁဝ်းတေလႆႈပႆမိူင်းသဝၼ်ဝႃႈ။ တီႈၵႄႈသုတ်းမၼ်းၼၼ်ႉ ၵူၺ်းၵႃႈ ဢၼ်မၼ်းမျၢတ်ႈလိူဝ်ၼႆႉ မၼ်းသမ်ႉမီးၼၼ်ႉၼႃႇ။ ဢၼ်မၼ်းမျၢတ်ႈလိူဝ်ၼႆႉ ပဵၼ်သင် တီႈဢၼ်ႁဝ်းဢွၼ်ၵၼ်မႃးၵျၢင်ႉတိုဝ်းၵမ်တြႃး ဝိပသ်သၼႃႇၼႆႉ ဢၼ်ၼႆႉမျၢတ်ႈလိူဝ်ပိူၼ်ႈဝႃႈ။ ၼႂ်းတၢၼ်းၼၼ်ႉ တႃႇၼၼႆႉ မၼ်းပဵၼ်ပိုၼ်ႉထၢၼ်ၵူၺ်းဝႃႈ သိၼ်သီႇလၼၼ်ႉၼႆႉၵေႃႈ ၼင်ႇႁိုဝ်လႄႈ တူဝ်ႁဝ်းမၼ်းပေႃးတေသႂ် ၸႂ်ႁဝ်းမၼ်းတေသႂ်ၵူၺ်းဝႃႈ မၼ်းပႆႇၸိုၼ်ႈပွတ်ႇတႄႉတႄႉတိူဝ်ႉဝႃႈ။ သမႃႇထိ သမထ ဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ။ ဝိပသ်သၼႃႇၼၼ်ႉၼႆႉ မၼ်းတေႁဵတ်းႁႂ်ႈပၺ်ႇၺႃႇႁဝ်းၵိူတ်ႇဝႃႈ။ တႃႇတေတတ်းပႅတ်ႈၵိလေႇသႃႇ ဢၼ်ႁဵတ်းႁႂ်ႈႁဝ်းၵိူတ်ႇၵိူတ်ႇထဝ်ႈထဝ်ႈပဵၼ်ပဵၼ်တၢႆတၢႆၼၼ်ႉ ပဵၼ်ပၺ်ႇၺႃႇ ပဵၼ်ဝိပသ်သၼႃႇ ဢၼ်တီႈႁဝ်းတေလႆႈမႃးဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉ ယၢင်ႇၸွမ်းသဵၼ်ႈတၢင်းပၺ်ႇၺႃႇ သိၼ် သမႃႇထိၼႆႉ။ ၵေႃႈ ပေႃးၸိူင်ႉၼၼ် ႁဝ်းပႆၵိူတ်ႇပဵၼ်ၵူၼ်းၵေႃႈယဝ်ႉ ၵိူတ်ႇပဵၼ်တေႇဝပုတ်ႉတေႇဝတႃႇ ယူႇၼႂ်းမိူင်းသဝၼ် ၸၼ်ႉၽႃႉၵေႃႈယဝ်ႉ ယူႇၼႂ်းမိူင်းၽြူမ်ႇ ရူႇပၽြူမ်ႇ ဢရူႇပၽြူမ်ႇၵေႃႈယဝ်ႉဢႃႈ မၼ်းတေလႆႈတၢႆယူႇ ပဵၼ်တေႇဝတႃႇၵေႃႈ ပဵၼ်ၽြူမ်ႇၵေႃႈတေလႆႈတၢႆယူႇ တၢႆၵေႃႈသမ်ႉ မၢင်ၵေႃႉၵေႃႈသမ်ႉ ပေႃးပဵၼ်ၵူၼ်းယူႇ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေပွၵ်ႈၶိုၼ်းပဵၼ်ၵူၼ်းၼႆႉ မီးၼိုင်ႈၵေႃႉဢႃႈ။ လိူဝ်သေၼၼ်ႉၼႆႉ ပွၵ်ႈၶိုၼ်းဢပႃႇယၽုမ်ႇတင်းသီႇသဵင်ႈသဵင်ႈဝႃႈ။ ၽီၵေႃႈမိူၼ်ၵၼ်ၼႃႇ တေႇဝပုတ်ႉတေႇဝတႃႇၼၼ်ႉၼႆႉၵေႃႈ ၶဝ်ၵေႃႈမီးဢသၢၵ်ႈမိူၼ်ၵၼ်ၼႃႇ။ မိူၼ်ၼင်ႇၸၼ်ႉၸတုမႁႃႇရႃႇၸိၵႃႇၼၼ်ႉ မီးဢသၢၵ်ႈ 500 ပီတိပ်ႉ 1 ဝၼ်းၶဝ်ၼၼ်ႉ သမ်ႉတဝ်ႈၵပ်း ၼႂ်းမိူင်းၵူၼ်းႁဝ်းၼၼ်ႉ 50 ပီဝႃႈ။ ၼႂ်းမိူင်းတႃႇဝတိင်ႇသႃႇၼၼ်ႉ မီးဢသၢၵ်ႈယူႇ 1000 ပီတိပ်ႉဝႃႈ။ 1 ဝၼ်းၶဝ်သမ်ႉတဝ်ႈၵပ်းဝၼ်း ၼႂ်းမိူင်းၵူၼ်းႁဝ်းၼၼ်ႉ 100 ပီဝႃႈ ဝၼ်းၼိုင်ႈၼႃႇ ဝၼ်းၼိုင်ႈ ၼႂ်းမိူင်းၶုၼ်ဢိၼ်းၼၼ်ႉ မႃးပဵၼ်ၼႂ်းမိူင်းၵူၼ်းႁဝ်းၼႆႉ 100 ပီဝႃႈၼၼ်။ ၵမ်းၼႆႉ ၸၼ်ႉယႃႇမႃႇ ၸၼ်ႉထူၼ်ႈသၢမ်ၼၼ်ႉ ဢႃႇယုၶဝ်မီးယူႇ 2000 ပီတိပ်ႉဝႃႈ။ ဝၼ်းၼိုင်ႈ သမ်ႉမႃးပဵၼ် ၼႂ်းမိူင်းၵူၼ်းၵၢင်ႁဝ်းၼႆႉ 200 ပီတိပ်ႉဝႃႈ။ ၵမ်းၼႆႉ မိူင်းတုသိတႃႇၼၼ်ႉ 1 ဝၼ်းၶဝ် ဢသၢၵ်ႈၶဝ်ၼႆႉ မီးယူႇ 4000 ပီတိပ်ႉဝႃႈ။ 1 ဝၼ်းၶဝ်ၼႆႉ သမ်ႉမႃးပဵၼ်ယူႇ 400 ပီ မိူင်းၵူၼ်းဝႃႈ။ ၼိမ်ႇမႃႇၼရတိၼၼ်ႉၼႆႉ ဢသၢၵ်ႈၶဝ်ၼႆႉ မီးယူႇ 8000 ပီဝႃႈ။ 1 ဝၼ်းၶဝ်ၼႆႉ သမ်ႉမႃးပဵၼ်ယူႇ 800 ပီ မိူင်းၵူၼ်းဝႃႈ။ ၵမ်းၼႆႉ ၼႂ်းမိူင်းပရိၼိမိတသဝတီၼၼ်ႉ ဢၼ်ၼႆႉ ၸၼ်ႉၽီထူၼ်ႈႁူၵ်းၼၼ်ႉ ၸၼ်ႉသဝၼ်ထူၼ်ႈႁူၵ်းၼၼ်ႉ 1 ဝၼ်းၶဝ်ၼႆႉ မီးယူႇ 16000 ပီဝႃႈ။ သမ်ႉမႃးပဵၼ် 1 ဝၼ်းၶဝ်ၼႆႉ 1600 ဝၼ်းဝႃႈ 1600 ပီဝႃႈ 1 ဝၼ်းၶဝ်ၼၼ်ႉ။ ၵူၺ်းၵႃႈ ပဵၼ်ၸိုဝ်ႈၵေႃႈယဝ်ႉ ၼႂ်းမိူင်းသဝၼ်ၸၼ်ႉၽႃႉၼၼ်ႉ ပေႃးဝႃႈ ဢသၢၵ်ႈၶဝ်သဵင်ႈယဝ်ႉၼႆၵေႃႈ တႃႇတေပွၵ်ႈၶိုၼ်းမႃးပဵၼ်ၵူၼ်းၼႆႉ မီးၼိုင်ႈၵေႃႉဝႃႈ။ လိူဝ်သေၼၼ်ႉ တူၵ်းဢပႃႇယၽုမ်ႇတင်းသီႇသဵင်ႈသဵင်ႈ။ မိူၼ်ၼင်ႇမိူင်းရူႇပၽြူမ်ႇ ဢရူႇပၽြူမ်ႇ တင်ႈတႄႇ ပထမၸၢၼ်ႇ တုတိယၸၢၼ်ႇ ၸတုတ်ႉထၸၢၼ်ႇ တတိယၸၢၼ်ႇ ၸိူင်ႉၼၼ်ၼႃႇ။ ဢဝ်တင်ႈတႄႇ ရူႇပၽြူမ်ႇ ဢရူႇပၽြူမ်ႇ ၼေႇသၺ်ႇၺႃႇ ၼသၺ်ႇၺႃႇယတၼၼၼ်ႉၼႆၵေႃႈ ပေႃးဢသၢၵ်ႈၶဝ်သုတ်းယဝ်ႉၼႆ 100 ၵေႃႉ 1000 ၵေႃႉ မိုၼ်ႇၵေႃႉ သႅၼ်ၵေႃႉ တႃႇတေပွၵ်ႈၶိုၼ်းမႃးပဵၼ်ၵူၼ်းႁဝ်းၼႆႉ မီးၼိုင်ႈၵေႃႉ။ လိူဝ်သေၼၼ်ႉၼႆႉ ပႆဢပႃႇယၽုမ်ႇတင်းသီႇသဵင်ႈသဵင်ႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶဝ်ဢမ်ႇပႆႇႁူႉတြႃး ၶဝ်ဢမ်ႇပႆႇပဵၼ်ၽြႃးဢရိယပုၵ်ႉၵလတိူဝ်ႈလႄႈ ဢမ်ႇပႆႇလႆႈတြႃး ဢမ်ႇပႆႇပဵၼ်ၽြႃးသေႃးတႃႇပၼ်ႇတိူဝ်ႈၼႆလႄႈ ၶဝ်ထိုင်တီႈပႆဢပႃႇယၽုမ်ႇတင်းသီႇ မၼ်းထိုင်ပဵၼ်ပုထုၸၼယူႇ ဢမ်ႇၸႂ်ႈဝႃႈပဵၼ်ဢရိယတိူဝ်ႈ။ ပေႃးၸိူင်ႉၼၼ် တႄႇႁဝ်းလႆႈမႃးဢွၼ်ၵၼ်ၵျၢင်ႉတိုဝ်းၵမ်တြႃးၼၼ်ႉ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆၵေႃႈ ႁႂ်ႈလႆႈပဵၼ်ၵူၼ်းတႄႉ။ ၵိူတ်ႇမႃးပဵၼ်ၵူၼ်းတႄႉယဝ်ႉၼႆၵေႃႈ ႁႂ်ႈလႆႈထွမ်ႇယႃႈသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ လႆႈပဵၼ်ၵူၼ်းပုတ်ႉထသႃႇသၼႃႇဢၼ်တႄႉ။ ထွမ်ႇယႃႈသႃႇသၼႃႇပုတ်ႉထၽြႃးပဵၼ်ၸဝ်ႈယဝ်ႉၼႆၵေႃႈ ႁႂ်ႈပေႃးလႆႈပဵၼ်ဢရိယႃႇဝႃႈ။ ဢၼ်ၼႆႉၸိုင် တေၵိုင်ႇတၢၼ်ႇၵိူတ်ႇမႃးပဵၼ်ၵူၼ်းဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ၵိူတ်ႇမႃးပဵၼ်ၵူၼ်းၵေႃႈ သုမ်းၸၢတ်ႈၵူၼ်းဝႃႈ။ ၵူၼ်းၼႆႉဝႃႈၵပ်းသင်ၼႆၼႃႇ ပေႃးဝႃႈပွင်ႇၵႂၢမ်းၶိုၼ်ၵႂၢမ်းတႆးႁဝ်းၼႆႉ ဢမ်ႇမီးဢထိပ်ႉပႄႇသင်ဝႃႈ။ ၽွၼ်းၼၼ်ႉ ပေႃးဝႃႈ ထႆးၼႆႉ ႁွင်ႉဝႃႈ ၶူၼ်းၼႆႉၼႃႇ၊ တၢင်းႁဝ်းသမ်ႉ ႁွင်ႉဝႃႈ ၶွၼ်းၼႆႉၼႃႇ၊ တႆးသမ်ႉ ႁွင်ႉဝႃႈ ၵူၼ်းၼၼ်ႉၼႃႇ၊ မၢၼ်ႈသမ်ႉ ႁွင်ႉဝႃႈ လူၼၼ်ႉၼႃႇ၊ ပႃႇလိသမ်ႉ ႁွင်ႉဝႃႈ မၼုသဝႃႈ။ မၼုသၼႆႉ ပႃႇလိၼႆႉ ႁွင်ႉဝႃႈ ပဵၼ်ၽူႈၵေႃႉၸႂ်လီဝႃႈ၊ ႁၼ်သတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉၼၼ်ႉ ဢီးလူ မိူၼ်ၼင်ႇ ဢီးလူလုၵ်ႈႁဝ်းဝႃႈ၊ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈဝႃႈ။ မိူၼ်ႁဝ်းတေပေႃႉလုၵ်ႈပေႃႉသင်ႁဝ်း ပေႃႉလုၵ်ႈပေႃႉလၢၼ်ႁဝ်းၼႆႉ ႁဝ်းဢီးလူၶဝ်ၼႃႇ၊ ပေႃးၶဝ်ဢမ်ႇႁၢႆႉတႄႉတႄႉၵေႃႈ ႁဝ်းဢမ်ႇၶႂ်ႈပေႃႉၶႂ်ႈဝုပ်ႉ။ ႁႂ်ႈဝႆႉၸႂ် မိူၼ်ၶဝ်ပဵၼ်လုၵ်ႈႁဝ်းဝႃႈ။ သပ်ႉပသတ်းတင်းလၢႆမူၼ်းၼၼ်ႉ ၸင်ႇတေႁွင်ႉဝႃႈ ပဵၼ်မၼုသဝႃႈ၊ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈ၊ ႁဝ်းမီးသင်ၵေႃႈ ၸင်ႇပၼ်ၶဝ်ၵိၼ်ၸိူဝ်း ၵုသူဝ်ႇဢၼ်ဝႃႈၼၼ်ႉ ပေႃးမေႃဢဝ်မၼ်းလႆႈသဵင်ႈသဵင်ႈဢႃႈ။ ၶဝ်ႈလိူဝ်ၶဝ်ႈသင်ႁဝ်း ဢၼ်မၼ်းလိူဝ်မႅတ်ႉသွင်မႅတ်ႉ ဢၼ်မႅတ်ႉမူတ်ႉပူၵ်ႇမူင်ႈမႅင်း တီႈမၼ်းယူႇၸွမ်းငဝ်ႈမႆႉငဝ်ႈတွၵ်ႇၸိူဝ်းၼၼ်ႉ ႁဝ်းဢဝ်ပႆပၼ်ၵေႃႈ ပဵၼ်ၵုသူဝ်ႇမိူၼ်ၵၼ်ၼႃႇ။ ႁဝ်းလူဝ်ႇလႆႈမေႃႁၵ်ႉ မိူၼ်ႁၵ်ႉပေႃႈႁၵ်ႉမႄႈႁဝ်းဢႃႈ။ ပေႃးႁဝ်းၵႂႃႇၵၢတ်ႇၵႂႃႇသင် ႁဝ်းၶုၵ်းၸႂ်လႆႈပေႃႈလႆႈမႄႈ၊ ဢေႃႈ ပေႃႈမႄႈႁဝ်းၸိူၵ်ႈၵိၼ်ဢၼ်ၼႆႉဢၼ်ၼႆႉ လူဝ်ႇသိုဝ်ႉမႃးပၼ်မႃးတွၼ်ႈၶဝ်ၼၼ်ႉၼႃႇ။ ၸင်ႇဝႃႈ ဢီးလူမိူၼ်ဢီးလူလုၵ်ႈဝႃႈ၊ ႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈဝႃႈ၊ ၸင်ႇတေၵိုင်ႇတၢၼ်ႇဝႃႈ ပဵၼ်မၼုသဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆႉ ပေႃးပဵၼ်ၶွၼ်းၼၼ်ႉဝႃႈၼႆႉ မၼ်းမီးဢထိပ်ႉပႄႇသင်ဝႃႈ၊ မီးဢထိပ်ႉပႄႇသင်ၸိူင်ႉႁိုဝ်ၼႆႉ ပေႃးဝႃႈႁၼ်ၵႆႇၶႂ်ႈၵိၼ်ၵႆႇဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈမႃဝႃႈ မၼ်းပဵၼ်ၶွၼ်း။ ပေႃးႁၼ်ပႃၶႂ်ႈၵိၼ်ပႃၼႆႉ မၼ်းၸႂ်ႈဝႃႈပဵၼ်ၶွၼ်းဝႃႈ၊ ပဵၼ်ၵူၼ်းမႅဝ်းဝႃႈ။ မႅဝ်းမၼ်းၸိူၵ်ႈၵိၼ်ပႃလူးၼေႃႈ။ ပေႃးႁၼ်ဝူဝ်းႁၼ်ၵႂၢႆး သမ်ႉၶႂ်ႈၵိၼ်ဝူဝ်းၵိၼ်ၵႂၢႆးၼၼ်ႉဝႃႈၼၼ်ႉ ပဵၼ်ၶွၼ်းသိူဝ်ဝႃႈ၊ မၼ်းၸႂ်ႈပဵၼ်ၶွၼ်းတႄႉဝႃႈၼၼ်။ ပေႃးႁၼ်ၼႆႉ မေႃဢီးလူပိူၼ်ႈဝႃႈ။ ၸင်ႇဝႃႈ ပေႃးပဵၼ်လႆႈၼႆ ႁဝ်းယႃႇပေဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼႆ လီလိူဝ်ပိူၼ်ႈဢႃႈ။ မီးသင်ၵေႃႈ မၼ်းမီးၼႂ်းၵႃႈတူဝ်ၼေႃႈ၊ မီးသင်ၵေႃႈ ႁဝ်းပႆႁႃသိုဝ်ႉဢဝ် ႁဝ်းဢမ်ႇလူဝ်ႇပႆသင်ႇပိူၼ်ႈလီဢႃႈ။ မီးၵေႃႈယဝ်ႉ ဢမ်ႇမီးၵေႃႈတိူင်းမၼ်းၼႃႇ။ လွင်ႈၵိၼ်လွင်ႈယူႇလွင်ႈသဝ်းႁဝ်းၼၼ်ႉၵေႃႈ မိူၼ်ၵၼ်ၼႃႇ၊ ဢဝ်မၼ်းမီးဝႃႈ ပိူၼ်ႈလူပိူၼ်ႈတၢၼ်းႁဝ်းသိုဝ်ႉၵေႃႈယဝ်ႉ ႁဝ်းၵေႃႈၵိၼ်။ ပေႃးမၼ်းၵိူဝ်မၼ်းၸႅမ်ႈၵေႃႈ ထႅင်ႈၼမ်ႉဢိတ်းၼိုင်ႈဢေႈ၊ ပေႃးဝႃႈၵိူဝ်မၼ်းၸၢင်ၼႆၵေႃႈ သႂ်ႇပၼ်ဢိတ်းၼိုင်ႈဢေႈ ၵႃႈၼၼ်ႉၼႆႉ။ ႁဝ်းယႃႇပေဝႃႈၼၼ်ၼႃႇ၊ ယႃႇပေၶႂ်ႈၵိၼ်ၼၼ်ႉၼႆႉၼၼ်ႉၼႃႇ။ ပေႃးႁဝ်းမီးသိၼ်မီးထမ်းၼၼ်ႉ ပေႃးႁဝ်းဢမ်ႇႁဵတ်းသေတႃႉၼႆၵေႃႈ မိူၼ်ႁဝ်းပႆၵမ်သိၼ်မိူဝ်ႈၵူႈပွၵ်ႈ ႁဝ်းဢမ်ႇႁူႉၼႃႇ။ ႁဝ်းၶႂ်ႈၵိၼ် ႁဝ်းသမ်ႉမႃးမီးသိၼ် ၵူၺ်းၵႃႈ ႁဝ်းသမ်ႉဢမ်ႇႁတ်းတွႆႇၶႆႇ။ ၵဝ်မီးသိၼ်ၼႃႇ ၵဝ်ဢမ်ႇႁတ်းတွႆႇဢႃႈ မႂ်းတွႆႇပၼ်ၵဝ်လူး ပွင်ႇဝႃႈၽိတ်းယူႇၼၼ်ႉၵေႃႈ ႁဝ်းပႆၸႂ်ႉၶဝ်လူး။ ၵဝ်ဢမ်ႇၸၢင်ႈၵိၼ်ၼိူဝ်ႉၵိၼ်ပႃ ၵဝ်ဢမ်ႇၸၢင်ႈႁႅမ်ပႅတ်ႉႁႅမ်ၵႆႇ ဢမ်ႇၸၢင်ႈႁႅမ်ပႃ မႂ်းႁႅမ်ပၼ်ၵဝ်လူး မႂ်းပႆသိုဝ်ႉပၼ်ၵဝ်လူး ပွင်ႇဝႃႈ မိူၼ်ၼင်ႇႁဝ်းၸႂ်ႉၶဝ်ပႆႁႅမ်မၼ်းၼႃႇ။ ႁဝ်းဢမ်ႇႁဵတ်းၵေႃႈ ႁဝ်းၵေႃႈၽိတ်းဝႃႈ။ ၸႂ်ဝူၼ်ႉၶႂ်ႈၵိၼ် သွပ်းသမ်ႉလၢတ်ႈဢွၵ်ႇ သမ်ႉလႆႈၵိၼ်တႄႉ ၽိတ်းယဝ်ႉဝႃႈၼၼ်။ ဢမ်ႇၸႂ်ႈဝႃႈ ႁဝ်းပႆႁႅမ်ၼႆၽိတ်း။ ဢၼ်ၼႆႉၼႆႉ သိၼ်ၼႆႉ မၼ်းလႆႈဢဵတ်းၸိူင်ႉၼၼ်ၼႃႇ။ ပေႃးၸိူင်ႉၼၼ် ႁဝ်းၵိူတ်ႇပဵၼ်ၶွၼ်းၼႆႉၵေႃႈ ၶိုဝ်းပေႃးလႆႈႁူႉၸၵ်းၶွၼ်းၼႃႇ။ တႄႉၼႆႉ ႁဝ်းမႃးထူပ်းၺႃးသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈၼၼ်ႉၼႆႉၵေႃႈ ဢၼ်ၼႆႉ ႁဝ်းမႃးထူပ်း ၼႂ်းသႃႇသၼႃႇ ပူၼ်ႉမႃးယဝ်ႉ 2569 ၽဝသႃႇၼႆႉ ၽြႃးပုတ်ႉထၸဝ်ႈၼႆႉ မၼ်းမီးသၢမ်ၽြႃးဢွင်ႇဢႃႈ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈ တွၼ်ႈၼိုင်ႈ၊ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈ တွၼ်ႈၼိုင်ႈ၊ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၸဝ်ႈ တွၼ်ႈၼိုင်ႈ။ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉ မိူၼ်ၼင်ႇၸဝ်ႈၸၢႆးသိတ်ႉထတ်ႉထ မိူဝ်ႈဢႃႇယုၵႅၼ်ႇၸဝ်ႈလႆႈ 29 ပီ လႆႈတၵ်းၸၢင်ႈတုၵ်ႉၶၸရိယႃး ၼႂ်းၶၢဝ်းတၢင်း 6 ပီယွမ် 2 လိူၼ်ၼၼ်ႉ လႆႈၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ မိူဝ်ႈလိူၼ် 7 မူၼ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထဝႃႈ။ ၵိလေႇသႃႇၼႆႉၼၼ်ႉ ၵိလေႇသႃႇၼႂ်း 1500 ၼႆႉ မၼ်းၵွႆပႅတ်ႈသဵင်ႈသဵင်ႈဢႃႈ တၢႆပႅတ်ႈဢႃႈ ဢမ်ႇမီးဢႃႈ။ ဢမ်ႇမီးၵိလေႇသႃႇ ၸဝ်ႈၸၢႆးသိတ်ႉထတ်ႉထ ဢၼ်ဝႃႈၼႆႉ တၢႆပႅတ်ႈဢႃႈ။ ၸင်ႇတေလႆႈၸိုဝ်ႈဝႃႈ ၽြႃးပုတ်ႉထၸဝ်ႈ ၵေႃးတမၼႃႇ။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထ။ ပေႃးဢဝ်ၼိပ်ႉပၢၼ်ႇဝႃႈၼႆၵေႃႈ ပဵၼ် သဢုပတိသေႇသၼိပ်ႉပၢၼ်ႇဝႃႈၼႆ။ ၼႆႉပဵၼ်ၽြႃးပုတ်ႉထၸဝ်ႈတွၼ်ႈၼိုင်ႈဝႃႈ။ ဢၼ်ၼႆႉ ႁဝ်းၵေႃႈဢမ်ႇလႆႈထူပ်းလႆႈၺႃး။ ႁဝ်းပႆယူႇတီႈလႂ်ၵေႃႈဢမ်ႇႁူႉ၊ တိုၵ်ႉတွၵ်ႇၼႃႈလၢႆးယူႇဝႃႈ တိုၵ်ႉပဵၼ်မူပဵၼ်ဝူဝ်းပဵၼ်ၵႂၢႆးယူႇၵေႃႈဢမ်ႇႁူႉ။ ၵူၺ်းၵႃႈ ဢထၵထႃႇပိူၼ်ႈတႄႇဝႃႈ မိူဝ်ႈဢၼ်ၽြႃးပုတ်ႉထၸဝ်ႈ ၵေႃးတမႁဝ်း တေလႆႈတတ်းၽႃႇသပ်ႉပၼ်ႇယူႇၼၼ်ႉၼႆႉ ငဝ်းလႅင်းမၼ်းၼႆႉ ႁိူဝ်ႇပႆသဵင်ႈသဵင်ႈဝႃႈ။ ၼႂ်းမိူင်းဢပႃႇယၽုမ်ႇတင်းသီႇ ၼႂ်းမိူင်းၼႃႇရၢႆးၼႆႉ မၼ်းမိုတ်ႈလပ်းသိင်ႇဝႆႉၵေႃႈမီးဝႃႈ။ ဢၼ်ၶဝ်တိုၵ်ႉ ပိူၼ်ႈတိုၵ်ႉၶႃႈတိုၵ်ႉႁႅမ်တိုၵ်ႉ ယူႇၼႂ်းၼမ်ႉလိူတ်ႈၼမ်ႉႁွၼ်ႉၼႃႇ ႁဝ်းယၢမ်ႈႁၼ်ၼေႃႈ။ ပေႃးႁဝ်းပႆဝတ်ႉပႆဝႃး ဢၼ်ၶွၼ်ႈတွၵ်ႇၼႃႇရၢႆးၼႆႉ ပဵၼ်ၸိုဝ်ႈ မိူဝ်ႈၽြႃးပုတ်ႉထၸဝ်ႈႁဝ်း လႆႈပဵၼ်သမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉ ၸူဝ်ႈလဵတ်ႈမိူဝ်ႈဢွၼ်ၵမ်းလဵဝ်ၼႆႉ ငဝ်းမၼ်းၼႆႉ ႁိူဝ်ႇပႆမူတ်းၼႆႉ ၵိုတ်းပႅတ်ႈသဵင်ႈသဵင်ႈဝႃႈ၊ ဢၼ်တီႈလပ်းသိင်ႇၵေႃႈ လႅင်းပႆသဵင်ႈသဵင်ႈဝႃႈ။ ဢေႃႈ ၽြႃးပုတ်ႉထၸဝ်ႈ ၵေႃးတမၼႆႉ ၵိူတ်ႇၶိုၼ်ႈမႃးၼႂ်းလူၵ်ႈလေႃးၵယဝ်ႉ။ ၶဝ်ၸဝ်ႈၼၼ်ႉၵေႃႈ လႆႈဢဝ်မိုဝ်းယုၵ်ႉၵႂႃႇလႄႈ ဝႆႈၵေႃႈမီး၊ ဢၼ်တၼ်းဝႆႈၵေႃႈမီးဝႃႈ။ ႁဝ်းၵေႃႈ တၼ်းလႆႈဝႆႈၵေႃႈ ဢမ်ႇႁူႉလူး၊ ႁဝ်းၸင်ႇတေလႆႈမႃးထူပ်းၺႃး သႃႇသၼႃႇၽြႃးပုတ်ႉထၸဝ်ႈၼႆႉၼႃႇ။ ပေႃးႁဝ်းဢမ်ႇတၼ်းဝႆႈၵေႃႈ ႁဝ်းပႆယူႇမိူင်းတီႈဢၼ်မီးသႃႇသၼႃႇယဝ်ႉ၊ ဢၼ်ပိူၼ်ႈၶႃႈပိူၼ်ႈႁႅမ်ၵၼ်ၼၼ်ႉၼႃႇ၊ ဢမ်ႇႁၵ်ႉဢမ်ႇလူၵၼ်ၼၼ်ႉၼႃႇ။ ႁဝ်းပႆတွၵ်ႇမိူင်းၼၼ်ႉ ဢၼ်မေႃၵိၼ်ၼိူဝ်ႉၵိၼ် ၵူႈၸိူဝ်ႉၵူႈသမ်ႇ သႅၼ်ပိူင် မေႃယႃႉ မေႃၵဝ်ႈ မေႃၶႃႈ မေႃႁႅမ်ၵၼ် တတ်းႁူဝ် တတ်းၶႃ တတ်းမိုဝ်းၵၼ်ၼၼ်ႉၼႃႇ။ ပေႃးႁဝ်းပဵၼ်ပုတ်ႉထသႃႇသၼႃႇၼႆႉ ႁဝ်းပႆယူႇတီႈၼၼ်ႈယဝ်ႉ။ ပေႃးဝႃႈ ႁဝ်းၵေႃႈတေမီးၵုသူဝ်ႇလႄႈ တေႁၼ်ငဝ်ႈလႅင်းၶွင်ၽြႃးပုတ်ႉထၸဝ်ႈလႄႈ ႁဝ်းၸင်ႇတေလႆႈမႃးပဵၼ်ၵူၼ်းပုတ်ႉထသႃႇသၼႃႇ။ ၵမ်းၼႆႉသွင်မႃး ၼႂ်းၶၢဝ်းတၢင်း ၶၼ်ႇ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈ မၼ်းၸဝ်ႈယူႇ 45 ဝႃႇ ဢသၢၵ်ႈမၼ်းၸဝ်ႈ 80။ ဢၼ်ၼႆႉ ႁဝ်းၵေႃႈဢမ်ႇလႆႈထူပ်းလႆႈၺႃး၊ ပေႃးႁဝ်းလႆႈထူပ်းလႆႈၺႃးၵေႃႈ ႁဝ်းၵေႃႈတေပႆၸွမ်းမၼ်းၸဝ်ႈဝႃႈ ႁဝ်းၵေႃႈဢမ်ႇမႃးယူႇတီႈၼႆႈ ဢမ်ႇမႃးတုၵ်ႉၶတီႈၼႆႈထႅင်ႈဢႃႈ။ ၵမ်းၼႆႉသွင်မႃးၼႆႉ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈဝႃႈ မၼ်းၸဝ်ႈလႆႈဢႃႇယု 80 ဝႃႇၸဝ်ႈလႆႈယူႇ 45 ဝႃႇ ဢဝ်ပရိၼိပ်ႉပၢၼ်ႇပႆ မိူဝ်ႈလိူၼ် 7 ၶိုၼ်ႈ 15 ၶမ်ႈ။ ပေႃးဝႃႈၽၢႆႇတႆးၼႆႉၵေႃႈ ပဵၼ်လိူၼ် 6 မွၼ်းၼၼ်ႉၼႃႇ၊ ပေႃးၽၢႆႇၶိုၼ်းႁဝ်းၼႆႉၵေႃႈ ပဵၼ်လိူၼ် 7 မွၼ်းၼၼ်ႉၼႃႇ။ ၽြႃးပုတ်ႉထၸဝ်ႈ ဢဝ်ပရိၼိပ်ႉပၢၼ်ႇပႆ။ ဢၼ်ၼႆႉၵေႃႈ ႁဝ်းဢမ်ႇလႆႈထူပ်းလႆႈၺႃးၼၼ်ႉ ပိူၼ်ႈဝႃႈ ၶၼ်ႇထႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈ။ ပေႃးဢဝ်ၵိလေႇဝႃႈၼႆၵေႃႈ ပေႃးဢဝ်ၼိပ်ႉပၢၼ်ႇဝႃႈၼႆၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇဝႃႈ ဢမ်ႇလႆႈမႃးၵိူတ်ႇမႃးထဝ်ႈ မႃးပဵၼ်မႃးတၢႆထႅင်ႈဢႃႈ။ ၶွင်ဢၼိၸ်ႉၸ သၼ်ႇတိ သုၶ ဢမတ ထၢတ်ႈဝႃႈ။ ၵမ်းၼႆႉ ၽြႃးပုတ်ႉထၸဝ်ႈ သူတီႈသွင်ၵေႃႈ ႁဝ်းၵေႃႈဢမ်ႇလႆႈထူပ်းလႆႈၺႃး ဢမ်ႇလႆႈႁၼ်။ ၵမ်းၼႆႉ ၽြႃးပုတ်ႉထၸဝ်ႈ သူတီႈသၢမ်ၼႆႉ ပဵၼ်သင် ထမ်ႇမထႃႇတု သမ်ႇမႃႇသမ်ႇပုတ်ႉထၸဝ်ႈဝႃႈ။ ထမ်ႇမ မီးသွင်ၽၵၢၼ်၊ ထႃႇတု မီးသွင်ၽၵၢၼ်၊ သမ်ႇမႃႇသမ်ႇပုတ်ႉထၸဝ်ႈ မီးသွင်ၽၵၢၼ်။ ထမ်ႇမ ၼႂ်းပရိယတ်ႉတိ မိူၼ်ၼင်ႇဝတ်ႉရႃႇၸထၢၼ် လူင်ႁူဝ်ၶူင် တီႈပိူၼ်ႈလႆႈသွၼ်ပရိယတ်ႉတိၵၼ်ၼၼ်ႉ ဢဝ်တင်ႈတႄႇ ဢၽိထမ်ႇမႃႇ 42,000၊ သုတၼ်ႇတ 21,000၊ ဝိၼယ 21,000။ ပေႃးဝႃႈမႃးပွင်ၵၼ်ယဝ်ႉ မီးယူႇ 84,000 ၼႂ်းတႆႇပိတၵ တင်းသၢမ်ၼၼ်ႉ။ ဢၼ်ၼႆႉၵေႃႈ ပိူၼ်ႈႁဵၼ်းဢဝ်ပရိယတ်ႉတိ ၵူႈဢိူင်ႇၵူႈဝၢၼ်ႈၵူႈမိူင်းၼႆႉၵေႃႈ ပိူၼ်ႈႁဵၼ်းၵၼ်ယူႇ ၼႂ်းပရိယတ်ႉတိသႃႇသၼႃႇၼၼ်ႉ။ ဢၼ်ၼႆႉ ပိူင်ၼိုင်ႈဝႃႈ ထမ်ႇမၼၼ်ႉ။ ထႃႇတုၼႆႉ မိူၼ်ၼင်ႇႁဝ်းႁဵတ်းထၢတ်ႈမိူဝ်ႈလဵဝ်ၼၼ်ႉၼႃႇ ႁွင်ႉဝႃႈ ၽြႃးထၢတ်ႈၸွမ်ၼၵ်းၼၼ်ႉၼႃႇ။ မၢင်တီႈၵေႃႈ တေမီးထၢတ်ႈၽြႃးဢရႁၼ်ႇယူႇ၊ မၢင်တီႈၵေႃႈ တေမီးၵေႇသႃႇၶွင်ၽြႃးပုတ်ႉထၸဝ်ႈ ပဵၼ်ထၢတ်ႈၶွင်ၽြႃးပုတ်ႉထၸဝ်ႈၵေႃႈမီး၊ ပဵၼ်သဵၼ်ႈၶူၼ်ႁူဝ်ၵေႃႈမီး။ မိူဝ်ႈလဵဝ် ထၢတ်ႈၽြႃးပုတ်ႉထၸဝ်ႈႁဝ်းၼႆႉၵေႃႈ ယင်းမီးယူႇ။ မိူၼ်ၼင်ႇမိူင်းသီႇႁူဝ်ၼႆႉၵေႃႈ မီးၶဵဝ်ၽင်ၶမ်းၽြႃးပုတ်ႉထၸဝ်ႈ၊ ယဝ်ႉၵေႃႈ မိူင်းၶႄႇၼႆႉၵေႃႈ မီးၶဵဝ်ၽြႃးပုတ်ႉထၸဝ်ႈ၊ ယဝ်ႉၵေႃႈ မိူင်းတႃႇဝတိင်ႇသႃႇ တီႈထၢတ်ႈၸုရမၼီၼၼ်ႉၼႆႉၵေႃႈ မီးၶဵဝ်ၶွင်ၽြႃးပုတ်ႉထၸဝ်ႈ၊ ယဝ်ႉၵေႃႈ တီႈမိူင်းၼၵႃးၼၼ်ႉၼႆႉၵေႃႈ မီးၶဵဝ်ၽြႃးပုတ်ႉထၸဝ်ႈ။ မိူၼ်ၼင်ႇၵူႈတီႈၵူႈတၢင်း မိူၼ်ၼင်ႇၽြႃးထၢတ်ႈၸွမ်လွႆၼႆႉၵေႃႈ မီးသဵၼ်ႈၶူၼ်ႁူဝ်ၽြႃးၸဝ်ႈသၢမ်သဵၼ်ႈ။ ၼႂ်းမိူင်းတႆး ၼႂ်းမိူင်းမၢၼ်ႈ ၼႂ်းသူၺ်ႇတၵူင်ၼႆႉၵေႃႈမီး။ ဢၼ်ၼႆႉပိူၼ်ႈႁွင်ႉဝႃႈ သၢၵ်ႈသေႇ ထႃႇတုၼႃႇ။ ဢၼ်ၼႆႉမၼ်းပဵၼ်ရူႇပထမ်းၵူၺ်းၼင်ႇၵဝ်ႇ၊ မၼ်းၼႄၼမ်ႉၼႄတူဝ်၊ မၼ်းဢမ်ႇၸႂ်ႈဝႃႈပဵၼ်ၼႃႇမထမ်းတိူဝ်ႉ။ ၵမ်းၼႆႉ သၢမ်မႃးၼႆႉ သမ်ႇမႃႇသမ်ႇပုတ်ႉထၸဝ်ႈ ဢၼ်ႁဝ်းလႆႈပၼ်ႇၽြႃးပုတ်ႉထၸဝ်ႈ ဢၼ်ယူႇတၢင်းလင်ၼၼ်ႉၼႃႇ။ ၽြႃးပုတ်ႉထၸဝ်ႈ ၼႂ်းမိူင်းၸဵင်းတုင်ႁဝ်းၼႆႉၵေႃႈ တဵမ်ပႆၵူႈဝတ်ႉၵူႈဝႃးလူး။ ၽြႃးပုတ်ႉထၸဝ်ႈ ပေႃးဝႃႈၶိုၼ်ႁဵတ်းၼႆႉၵေႃႈ ၼႃႈတႃၶႂ်ႈမိူၼ်ၶိုၼ်ၼၼ်ႉၼႃႇ၊ ပေႃးဝႃႈတႆးႁဵတ်းၼႆႉ ၼႃႈတႃၶႂ်ႈမိူၼ်တႆးၼၼ်ႉၼႃႇ။ ပေႃးဝႃႈလွႆႁဵတ်း ၼႃႈတႃၶႂ်ႈမိူၼ်လွႆၼၼ်ႉၼႃႇ၊ ပေႃးပလွင်ႁဵတ်းၼႆႉ ၼႃႈတႃမိူၼ်ပလွင်ဢႃႈ၊ ပေႃးၶႄႇႁဵတ်း ၼႃႈတႃမိူၼ်ၶႄႇဢႃႈ၊ ပေႃးၵလႃးႁဵတ်းၼႆႉၵေႃႈ ၼႃႈတႃမိူၼ်ၵလႃး၊ ပေႃးမၢၼ်ႈႁဵတ်းၵေႃႈ ၼႃႈတႃမိူၼ်မၢၼ်ႈ၊ ထႆးႁဵတ်းၵေႃႈ ၼႃႈတႃမိူၼ်ထႆးၼၼ်ႉၼႃႇ။ မၼ်းႁူႉၵၼ်လႄႈ ဢေႃႈ ဢၼ်ၼႆႉပဵၼ်ၽြႃးၸဝ်ႈလုၵ်ႉတၢင်းမိူင်းထႆးမႃး၊ ဢေႃႈ ဢၼ်ၼႆႉပဵၼ်ၽြႃးၸဝ်ႈၶိုၼ်ႁဵတ်းဝႆႉ၊ ဢၼ်ၼႆႉပဵၼ်ၽြႃးၸဝ်ႈတႆးႁဵတ်းဝႆႉ ႁူႉၵၼ်လႄႈဢၼ်ၼၼ်ႉ။ ဢၼ်ၼႆႉပဵၼ်သမ်ႇမႃႇသမ်ႇပုတ်ႉထ ဢၼ်တီႈမၼ်းႁၼ်လႆႈဝႃႈ။ ၵမ်းၼႆႉ ဢၼ်တီႈမၼ်းႁၼ်လႆႈၼၼ်ႉ ပဵၼ်သင်ၼႆ ထမ်ႇမ ထမ်ႇမၼႆႉ ပွင်ႇဝႃႈ ႁဝ်းမႃးဢွၼ်ၵၼ်ၼႃႇ ၵမ်ႇမထၢၼ်ၼၼ်ႉဝႃႈၼၼ်ႉ တယႃးၼၼ်ႉဝႃႈၼၼ်ႉ ဢၼ်ပိူၼ်ႈဝႃႈ ၶဝ်ႈတယႃး တယႃးၼႆႉ မၢင်ပွၵ်ႈ မႄႈဢွၵ်ႇပွၵ်ႈ ၶဝ်တေဢမ်ႇႁူႉဢႃႈ။ ဢေႃႈ ပိူၼ်ႈၶဝ်ႈတြႃးၼႆႉ ပဵၼ်သင်ၵေႃႈဢမ်ႇႁူႉ။ တြႃးၼၼ်ႉဝႃႈၼႆႉ မၼ်းပဵၼ်ထမ်းၼၼ်ႉသေ ထမ်းၼၼ်ႉသမ်ႉပဵၼ်သင်ၼႆ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈ ဢၼ်မႄႈဢွၵ်ႇပွၵ်ႈၶဝ် ဢုပႃႇသၵ ဢုပႃႇသိၵႃႇၼႆႉ ပေႃးဝႃႈဢဝ်တႄႉတႄႉ ဢုပႃႇသၵ ဢုပႃႇသိ ဝႃႈၽိၵ်ႉၶု ၽိၵ်ႉၶုၼီး ဢုပႃႇသၵ ဢုပႃႇသိၵႃႇၼၼ်ႉၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈမီးဢၼ်ၼႃႇ ၽိၵ်ႉၶုၼီးၼၼ်ႉ ၽိၵ်ႉၶု ပိူၼ်ႈႁွင်ႉဝႃႈ မႄႈၶၢဝ် တီႇလသိၼ်ၼၼ်ႉၼႃႇ ၽိၵ်ႉၶုၼီးၼၼ်ႉ။ ဢုပႃႇသၵၵေႃႈ မိူၼ်ပေႃႈဢွၵ်ႇၶဝ်ၼၼ်ႉၼႃႇ၊ ဢုပႃႇသိၵႃႇၼႆႉ မိူၼ်မႄႈဢွၵ်ႇၶဝ်ၼၼ်ႉၼႃႇ ဢၼ်ႁဝ်းမႃးၵမ်သိၼ်ၼႆႉလႄႈ မႃးၸၢင်ႈတိုဝ်းၵမ်တြႃးၵၼ်ၼၼ်ႉ ဢုပႃႇသၵ ဢုပႃႇသိၵႃႇၼၼ်ႉ ထမ်ႇမၼၼ်ႉၼႃႇ။ ထမ်ႇမၼႆႉ ပွင်ႇဝႃႈ ထမ်ႇမဢၼ်ဝႃႈၼႆႉ မၼ်းပဵၼ်ဢၼတ်ႉတၼၼ်ႉ။ ဢၼတ်ႉတၼႆႉ ပွင်ႇဝႃႈ ထမ်ႇမဝႃႈ။ မၢင်ပွၵ်ႈၶဝ်ဝႃႈ ပိူၼ်ႈၶဝ်ႈတယႃးၵၼ်ဝႃႈ တယႃးၼႆႉ မၢင်ပွၵ်ႈၶဝ်ၵေႃႈဝႃႈၸိူင်ႉၼၼ်ၼႃႇ။ တယႃးပဵၼ်သင် ၶဝ်ၵေႃႈဢမ်ႇႁူႉ။ ပေႃးဝႃႈပွင်ႇၵႂၢမ်းၶိုၼ်းႁဝ်းတႄႉတႄႉၼႆႉ တယႃးၼႆႉ မၼ်းပဵၼ်ထမ်ႇမ။ ၼမ်ႉထမ်းၵႂၢမ်းသွၼ်ၼေႃႈ။ ပေႃးတေမႃးႁူႉၸူး မူတ်းမူတ်းသဵင်ႈသဵင်ႈ ပေႃးဝႃႈၼမ် ပေႃးၼႆ ႁဝ်းဢမ်ႇတွင်းလႆႈလူး။ ဢၽိထမ်ႇမႃႇ ဢၽိထမ်ႇမႃႇၼၼ်ႉ ပဵၼ် 42,000၊ သုတ်ႉတၼ်ႇတၼၼ်ႉ 21,000၊ ဝိၼႆးၼၼ်ႉ 21,000၊ ပေႃးဝႃႈမၼ်းပွင်ၵၼ်ၼႆ မီးယူႇ 84,000 ဢႃႈ ထမ်းတင်းသဵင်ႈၼၼ်ႉ။ ၵူၺ်းၵႃႈ ၼႂ်း 84,000 ၼႆႉ ပဵၼ်ႁိုဝ်ၼႆ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇဝႃႈ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇဝႃႈ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇဝႃႈ၊ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတဝႃႈ။ ၸွင်ႇဝႃႈ ဢၼ်ႁဝ်းမႃးဢွၼ်ၵၼ်ႁဵတ်းမိူဝ်ႈလဵဝ်ၼႆႉ မၼ်းလူဝ်ႇဝူၼ်ႉ မၼ်းလူဝ်ႇၸဵၼ်ႇၸႃႇသင်ၼမ်ဢႃႈ။ ႁဝ်းလူဝ်ႇၸဵၼ်ႇၸႃႇဝႃႈ ဢီႈသင်တီႈမၼ်းၵိူတ်ႇၶိုၼ်ႈမႃးၵေႃႈ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ဢၼ်ႁဝ်းၵႂႃႇၸဵၼ်ႇၸႃႇ ႁိူၼ်းၵေႃႈ ဢမ်ႇၸႂ်ႈၶွင်ႁဝ်း။ ပေႃးႁဝ်းမႃးၼင်ႈၼႆ မၼ်းမီးလူး ၸႂ်ႁဝ်းပိဝ်ပႆလွင်ႈႁိူၼ်း ၸႂ်တိတ်းႁိူၼ်း ၸႂ်တိတ်းႁႆႈ ၸႂ်တိတ်းသူၼ် ၸႂ်တိတ်းၼႃး ၸႂ်တိတ်းလုၵ်ႈ ၸႂ်တိတ်းလၢၼ်။ ႁဝ်းၵေႃႈ ပေႃးမၼ်းပေႃႇမႃးၵေႃႈ ဢေႃႈ လုၵ်ႈၵဝ်ၵေႃႈ ဢမ်ႇမီး ဢၼတ်ႉတ၊ ၸႂ်တိတ်းႁိူၼ်း ႁိူၼ်းၵေႃႈ ဢမ်ႇမီး ဢၼတ်ႉတ။ ၸဵၼ်ႇၸႃႇတူၺ်းလီလီဢႃႈ မီး ဢမ်ႇမီး။ ႁဝ်းတၢႆၵေႃႈ ပိူၼ်ႈဢမ်ႇဢဝ် ပိူၼ်ႈပၼ်ႁဝ်းပႆၼၼ်ႉ။ လိူဝ်သေၶူဝ်းၵဝ်ႇၶူဝ်းမွၼ်ႁဝ်း ဢၼ်ပိူၼ်ႈၸၢင်ႈၸႂ်ႉၼႆႉ ပိူၼ်ႈပၼ်ပႆ ပိူၼ်ႈၽဝ်ပႅတ်ႈၵႄႈ။ ၶူဝ်းငိုၼ်းၶူဝ်းၶမ်းၼႆႉ ပိူၼ်ႈထွတ်ႇဢွၵ်ႇမူတ်းဢႃႈ ပိူၼ်ႈပၼ်ႁဝ်းပႆ။ ၸွင်ႇဝႃႈ ပေႃးမႃးၸဵၼ်ႇၸႃႇတူၺ်းလီလီၼႆႉ ဢမ်ႇမီး ဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ၼၼ်ႉ ဢၼ်ၼႆႉၵေႃႈ ႁဝ်းၵေႃႈ တေလႆႈသွၼ်ၵၼ်ပႆယူႇ။ ဢၼ်ၼႆႉၵေႃႈ ႁဝ်းႁေႃးတြႃးၼင်ႇႁိုဝ် ႁဝ်းပေႃးတေပွင်ႇၸႅင်ႈလႅင်းၸႂ် ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းယဝ်ႉ လႆႈမႃး ထူပ်းၺႃး ၽြႃးပုတ်ႉထၸဝ်ႈ သႃႇသၼႃႇၽြႃးပုတ်ႉထၸဝ်ႈယဝ်ႉၼႆႉၵေႃႈ ပေႃးႁဝ်းလႆႈထူပ်းၺႃး သႃႇသၼႃႇၽြႃးပုတ်ႉထၸဝ်ႈၼႆႉ ႁဝ်းတိုၼ်းပဵၼ်လႆႈဢရိယႃႇၼၼ်ႉ။ ဢရိယႃႇၼႆႉၵေႃႈ ၼႆၵေႃႈ ထုၵ်ႇလီပဵၼ်လႆႈ ႁိုဝ်ႁဵတ်းလႆႈ။ ပေႃးႁဝ်းၵိူတ်ႇပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆႉၵေႃႈ ပေႃးႁဝ်းဢမ်ႇၽိုၵ်းပဵၼ်ဢရိယႃႇၼႆႉ ႁဝ်းတေသုမ်း ႁဝ်းတေသုမ်း ႁဝ်းတေသေဝေးလႃး ႁဝ်းတေသုမ်းၸၢတ်ႈၵွၼ်ႇႁဝ်းဢႃႈ။ ပေႃးၸိူင်ႉၼၼ် ၼင်ႇႁိုဝ်လႄႈ ပေႃးတေပဵၼ်ၼၼ်ႉၼႆႉၵေႃႈ ၸိူင်ႉတီႈဢထိပၢႆးၼၼ်ႉၼႃႇ ၵူၼ်းတေႇသၼႃႇထမ်းမၼ်းၼႆႉၵေႃႈ ဢထိပၢႆးပၼ်ၼၼ်ႉၼႃႇ။ ထမ်းဢၼ်တီႈဝႃႈမႃးၼႆႉ မၼ်းပဵၼ်ၼႃႇမထမ်းဝႃႈ။ ထမ်းၼႃႇ ထမ်ႇမ ဢၼ်ဝႃႈၼႆႉ ပဵၼ်ဢၼတ်ႉတၼၼ်ႉ။ ပေႃးႁဝ်းလႆႈထွမ်ႇလႆႈယိၼ်းၼႆႉ ပွင်ႇဝႃႈ ႁဝ်းလႆႈထူပ်းၺႃးယဝ်ႉဝႃႈ။ ပေႃးႁဝ်းပႆႇလႆႈထွမ်ႇလႆႈယိၼ်းတိူဝ်ႉ လၢႆပီလၢႆပွၵ်ႈပူၼ်ႉမႃးၵေႃႈ ႁဝ်းပႆႇလႆႈယိၼ်းတိူဝ်ႉၼႆႉ ႁဝ်းပႆႇၺႃးထမ်းတိူဝ်ႉ။ ႁဝ်းၺႃးထမ်းၼႂ်းပပ်ႉၼႂ်းလိၵ်ႈၵူၺ်းလူး။ မၢင်ၵေႃႉၼႆႉ မၼ်းပႆႇဝႆႈၸႃႉဢွၵ်ႇၵူၺ်းၼႃႇ ပိူၼ်ႈပၼ်မႃးႁႂ်ႈလႆႈဢၢၼ်ႇတူၺ်းၼေႃႈၼႆႉ။ ႁဝ်းသမ်ႉဢဝ်မႃးၼႆႉ မၼ်းပဵၼ်သင်ၵေႃႈ ႁဝ်းဢမ်ႇႁူႉ၊ မၢင်ၵေႃႉႁူႉယူႇ ဢမ်ႇဢၢၼ်ႇၼႆပွၵ်ႈဢႃႈ၊ ဢဝ်ပႆဝႆႉၶဵင်ႇၽြႃးၸဝ်ႈ လႄႈ ပႆဝႆႈၵူၺ်းလူး။ တီႈတႄႉ ၶွင်လီမၼ်းမီးတၢင်းၼႂ်း မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းလူဝ်ႇဢၢၼ်ႇၼၼ်ႉၼႃႇ။ ပေႃးႁဝ်းမေႃ မၼ်းတေဢဝ်ဝႆႉၸိူင်ႉၼၼ် မၢင်ပွၵ်ႈမူတ်း မၢင်ပွၵ်ႈပူတ်းၼႆႉ ပေႃးၵိၼ် ပေႃးသဵင်ႈၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈ။ ထမ်ႇမထႃႇတုၼႆဝႃႈ ထႃႇတုၼႂ်းၼႃႇမထမ်းၼၼ်ႉ ဢၼ်ၸႅတ်ႈမၼ်းၼၼ်ႉ ႁဝ်းၼင်ႈယူႇမိူဝ်ႈလဵဝ်ဢႃႈ ပေႃးမၼ်းၵွၼ်ႇၸဵပ်းၶိုၼ်ႈ မိူၺ်ႈၵႅၼ်ႇမႃးၸိူင်ႉၼႆ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႅတ်ႈသၼ်ႇ သၼ်ႇဝႆ ၶူမ်တႆႇၼႆႉ ဢေႃႈ ဢၼ်ၼႆႉပဵၼ်ထၢတ်ႈလူမ်း ပဵၼ်ဝႃႇယေႃးထၢတ်ႈ။ ဢေႃႈ မၼ်းၸႂ်ႈၵဝ်လူးၼႆႉ ဢၼတ်ႉတ။ ဢၼ်မႆႈဢၼ်ၵတ်းၼၼ်ႉ ပဵၼ်တေႇၸေႃးထၢတ်ႈ ပဵၼ်ထၢတ်ႈၾႆး။ ဢေႃႈ မၼ်းၸႂ်ႈၵဝ်လူးၼႆႉ ဢၼတ်ႉတ။ ဢၼ်ၼၵ်းဢၼ်ၶႅင်ၼၼ်ႉ ပဵၼ်ပထဝီထၢတ်ႈ ပဵၼ်ထၢတ်ႈလိၼ်လူး မၼ်းၸႂ်ႈတူဝ်ၵဝ် ဢၼတ်ႉတ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈ ၸိူဝ်းၼၼ်ႉ ပဵၼ်ဢႃႇပေႃးထၢတ်ႈ ပဵၼ်ထၢတ်ႈၼမ်ႉ။ ဢေႃႈ မၼ်းၸႂ်ႈၵဝ်လူး။ ဢၼ်ႁဝ်းႁၼ်ၸဵပ်းၼႆႉ ပွင်ႇဝႃႈႁဝ်းႁၼ်ထၢတ်ႈဝႃႈၼၼ်။ မၼ်းၸႂ်ႈဝႃႈ လူဝ်ႇပႆထိုင်တီႈ မိူင်းၶႄႇ မိူင်းၵလႃးပုၼ်ႉၼႃႇ။ ပေႃးႁဝ်းႁၼ်ၸိူင်ႉၼႆ ႁဝ်းႁၼ်ထၢတ်ႈလိၼ် ၼမ်ႉ လူမ်း ၾႆး တီႈမၼ်းၵိူတ်ႇၶိုၼ်ႈ တီႈတူဝ်တီႈၸႂ်ႁဝ်းၼႆႉၵေႃႈ ႁဝ်းၵေႃႈဝၢင်းပဵၼ်ဢၼတ်ႉတၼႆႉ ပွင်ႇဝႃႈ ႁဝ်းပႆႁၼ်ၽြႃးပုတ်ႉထၸဝ်ႈဢႃႈ။ မိူၼ်ၼင်ႇၽြႃးပုတ်ႉထၸဝ်ႈၼႆႉ ယူႇသွင်ၼႃႈႁဝ်းၵမ်းလဵဝ်ဢႃႈ။ မၼ်းပဵၼ်ထၢတ်ႈၸႅတ်ႈ ၵွပ်ႈပိူဝ်ႈသင်ၼႆ မၼ်းၸႅတ်ႈ ႁၼ်လႆႈၵူႈၵေႃႉၼႃႇၼႆႉ ဢမ်ႇဝႃႈထဝ်ႈ ဢမ်ႇဝႃႈၼုမ်ႇၼုမ်ႇ ဢမ်ႇဝႃႈၽူႈယိင်းၽူႈၸၢႆးၼႃႇ ႁၼ်ၵၼ်ၼေႃႈ ဢၼ်ၸဵပ်းၼႆႉ ၼႆႉ ပီႈဝႃႈမၼ်းပဵၼ်ၶွင်ဢမ်ႇလီဢႃႈ။ ပေႃးမၼ်းပဵၼ်ၸိူင်ႉၼၼ် သမ်ႉထၢင်ႇဝႃႈ ပဵၼ်မၢၵ်ႇႁိၼ်ၽိူဝ်ႉၼႆႉ ဢဝ်ၵူဝ်လႄႈ လႅမ်ႈပၢႆႈ မၼ်းသင်တူဝ်ဢႃႈ။ ဢၼ်ၸဵပ်းၼႆႉ မၼ်းပဵၼ်ၶွင်လီဢႃႈ မၼ်းဢမ်ႇၸႂ်ႈပဵၼ်ၶွင်လီၵူဝ်။ ဝၼ်းၼိုင်ႈ ၸဝ်ႈၸဝ်ႈႁဝ်းတေလႆႈၺႃးၵၼ်ၼႃႇ။ မိူဝ်ႈလဵဝ်ၼႆႉ ႁဝ်းယင်းတိုၵ်ႉပႆလႆႈမႃးလႆႈယူႇ ႁဝ်းယင်းတိုၵ်ႉလုၵ်ႉတိုၵ်ႉၽိုၼ်ႉယူႇ လႆႈၸႂ်ယူႇ။ ဝၼ်းၼိုင်ႈ ၸဝ်ႈၸဝ်ႈမႃး တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃး တၢႆၽၢၵ်ႇၼႆႉ ပဵၼ်လႄႈၽႅတ်ႈမႃးၼႆႉ ပွႆႇၼမ်ႉမၼ်းၼႃႇ။ ႁဝ်းတေ ပေႃးႁဝ်းမီးလုၵ်ႈမီးလၢင်းၼမ် ႁဝ်းတေပွင်ႇၵၼ်ၼႆႉ လုၵ်ႈၵေႃႉၼႆႉၵေႃႈ ဢမ်ႇမႃးတူၺ်းၵဝ် လၢၼ်ၵေႃႉၼႆႉၵေႃႈ ဢမ်ႇမႃးတူၺ်းၵဝ် မိူဝ်ႈမႂ်ႇမႂ်ႇတႄႉ မၼ်းပဵၼ်သင်ၼႃႇ ပေႃးပဵၼ် 3 ဝၼ်း 7 ဝၼ်းတႄႉၵေႃႈ ပိူၼ်ႈတူၺ်းယူႇ။ ပေႃးႁိုင်ပဵၼ်ႁိုင်မႃး ပိူၼ်ႈၵေႃႈဢမ်ႇၶၢမ်ႇလႆႈဢႃႈ။ ပဵၼ်လိူတ်ႈပဵၼ်ၽီမႃးၵေႃႈ ဢမ်ႇၶၢမ်ႇလႆႈဢႃႈ။ ပေႃးဢမ်ႇၶၢမ်ႇလႆႈၼႆၵေႃႈ ပေႃးၶွၼ်ႈၸဵပ်းၼႆႉ မၼ်းမေႃဝႆႉဝၢင်းၸႂ်ၼႆႉ မၼ်းတေၼႄ မၼ်းတေပွင်ႇ မၼ်းတေထႃႈ ၼႆတိၵ်းဢႃႈ။ ပိူၼ်ႈၵေႃႈဢမ်ႇၶႂ်ႈယူႇၸမ်ဢႃႈ ၵမ်းၼႆႉ။ ၵမ်းၼႆႉ ပေႃးႁဝ်းမီးလုၵ်ႈၼမ်ၼႆသမ်ႉ လုၵ်ႈသမ်ႉၶီႈၵႄႈၵၼ်ၼေႃႈ။ ပေႃႈႁဝ်းမႄႈႁဝ်းၼၼ်ႉ မိူဝ်ႈမၼ်းယင်းတိုၵ်ႉမီးယူႇၼႆႉ ၸႅၵ်ႇဢမူၺ်ၵေႃႈ ဢမ်ႇၽဵင်ႇၵၼ်ၼေႃႈ၊ ပၼ်ၵေႃႈ ဢမ်ႇၽဵင်ႇၵၼ်ၼေႃႈ၊ ႁၵ်ႉဢမ်ႇၽဵင်ႇၵၼ်ၼေႃႈ၊ ၵေႃႉလႂ်လႆႈၼမ်ၵေႃႈ ၵေႃႉၼၼ်ႉထုၵ်ႇတီႈတူၺ်း။ ဢၼ်ၼႆႉ ႁဵတ်းပႆႁဵတ်းမႃး လုၵ်ႈလၢၼ်ၽိတ်းၵၼ်ၼေႃႈ။ မၼ်းႁၵ်ႉၵေႃႉၼႆႉၵေႃႈ မၼ်းႁၵ်ႉႁဝ်း ႁဝ်းယင်းလႆႈၼမ်၊ ဢၼ်ၶွၼ်ႈလႆႈၼမ်ဢႃႈ ထုၵ်ႇတီႈလုမ်းလႃး ထုၵ်ႇတီႈတူၺ်းၼႆၵေႃႈ ႁဝ်းၵေႃႈႁၼ်မႃးတႂ်ႈတႃ။ ႁဝ်းတေပိုင်ႈဢိင်သင်တႄႉတႄႉ မၼ်းဢမ်ႇလႆႈဢႃႈ။ ပေႃးႁဝ်းဢမ်ႇမီးတြႃး ႁဝ်းဢမ်ႇမီးထမ်း ႁဝ်းဢမ်ႇမေႃပိုင်ႈဢိင်ထမ်းၼၼ်ႉ ႁဝ်းတေပႆပိုင်ႈဢိင် မၢင်ပွၵ်ႈ လုၵ်ႈလၢၼ်ႁဝ်း ႁၵ်ႉႁဝ်းၵႃႈႁိုဝ်ယဝ်ႉ မီးငိုၼ်းမီးၶမ်းၼမ်ၵႃႈႁိုဝ်ယဝ်ႉဢႃႈ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼၼ်ႉၼႆၵေႃႈ ဢမ်ႇမီးယႃႈလႆႈၼင်ႇၵဝ်ႇ။ မၢင်မဵဝ်းယေႃးၵႃႇၼႆႉ ယႃႈၵေႃႈႁၢႆ ဢမ်ႇယႃႈၵေႃႈႁၢႆ။ မၢင်မဵဝ်းၼၼ်ႉ ယေႃးၵႃႇၼၼ်ႉ ယႃႈၵေႃႈတၢႆ ဢမ်ႇယႃႈၵေႃႈတၢႆ။ မၢင်မဵဝ်းၼႆႉ ယေႃးၵႃႇၼႆႉ ပေႃးဢမ်ႇယႃႈ ဢမ်ႇႁၢႆဝႃႈ။ ယေႃးၵႃႇဢမ်ႇယႃႈဢမ်ႇႁၢႆၼႆႉ ပဵၼ်သင်ၼႆ ပဵၼ်ယေႃးၵႃႇၵိလေႇသႃႇဝႃႈ။ ၵိလေႇၶွင်ႁဝ်းၼႆႉ ပေႃးဢမ်ႇယႃႈၼႆ ထိုင်ဢမ်ႇႁၢႆ တေလႆႈယႃႈဝႃႈ။ ထိုင်ဝႃႈမၼ်းၶွမ်ၼႆၵေႃႈ မိူၼ်ႁဝ်းတွင်ႉၸဵပ်းဢႃႈ။ တွင်ႉၸဵပ်းၼႆႉ ပိူၼ်ႈႁႂ်ႈၵိၼ်ယႃႈၵႄႈၶွမ်ၼေႃႈ၊ ႁဝ်းတေဢမ်ႇၶႂ်ႈၵိၼ်ၼႃႇ၊ ၵူၺ်းၵႃႈ မၼ်းတွင်ႉၸဵပ်းၵေႃႈ ၵႂႃႇလႆႈၵိၼ်ၼႃႇ။ ယူႇလၢႆလၢႆ ႁႂ်ႈႁဝ်းၵိၼ် ႁဝ်းဢမ်ႇၵိၼ်။ ယူႇလၢႆလၢႆ တေႃႈႁဝ်းပႆထူဝ်းယႃႈ ႁဝ်းဢမ်ႇထူဝ်း၊ ပေႃးႁဝ်းဢမ်ႇယူႇ ပေႃးႁဝ်းယူႇလီၼႆ ၽႂ်ၵေႃႈဢမ်ႇၶႂ်ႈထူဝ်း ၽႂ်ၵေႃႈဢမ်ႇၶႂ်ႈၵိၼ်။ ၵူၺ်းၵႃႈ ပဵၼ်ၸိူင်ႉၼႆၵေႃႈယဝ်ႉ ၽြႃးပုတ်ႉထၸဝ်ႈဝႃႈ မိူၼ်ၼင်ႇယႃႈယေႃးၵႃႇဝႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ႁဝ်းပဵၼ်ၵိလေႇသႃႇ ႁဝ်းယင်းတိုၵ်ႉမီးတဵမ်တူဝ်ၼႆႉ ႁဝ်းပဵၼ်ၵူၼ်းယေႃးၵႃႇဝႃႈၼႆ။ ဢၼ်ႁဝ်းမႃးႁဵတ်းၵၢၼ်ဢထုပတိဝတ်ႉ ဝိပသ်သၼႃႇၼႆႉ ႁဝ်းပဵၼ်ၵူၼ်းယေႃးၵႃႇဝႃႈ။ ၼင်ႇႁိုဝ်လႄႈ ယေႃးၵႃႇႁဝ်းတေသၢင်ႇတေႁၢႆၼႆႉ ႁဝ်းမႃးယႃႈယေႃးၵႃႇမိူဝ်ႈလဵဝ်။ ပေႃးပဵၼ်ၸိူင်ႉၼၼ် ဢမ်ႇၶႂ်ႈၵိၼ်ၵေႃႈ ၵႃႈလႆႈၵိၼ်ၼၼ်ႉ ၼင်ႇႁိုဝ်တွင်ႉမၼ်းတေၸဵပ်းႁၢႆၼၼ်ႉ။ မၼ်းၶွမ်ယူႇၼႆၵေႃႈ မၼ်းၶွမ်မိူဝ်ႈႁူဝ်လူႇမၼ်းၵူၺ်း။ ပေႃးဝႃႈမၼ်းၶဝ်ႈပႆၼႆၵေႃႈ တွင်ႉၸဵပ်းႁဝ်းၵေႃႈ မွင်းႁၢႆ။ ပေႃးႁဝ်းယူႇလီမႃးၼႆ ဢမ်ႇလႆႈထူဝ်း ဢမ်ႇၶႂ်ႈထူဝ်းယႃႈ ၵႃႈလႆႈထူဝ်းဢႃႈ။ ပေႃးထူဝ်းၼႆ ထူဝ်းမိူဝ်ႈမၼ်းၸဵပ်းၵူၺ်း။ ပေႃးမၼ်းၸဵပ်းယဝ်ႉၵေႃႈ ပေႃးဝႃႈယႃႈမၼ်းၶဝ်ႈပႆၵေႃႈ ႁၢႆၼင်ႇၵဝ်ႇ။ မိူၼ်ႁဝ်းၼင်ႈတြႃးၼႆႉၵေႃႈ မိူၼ်ၵၼ်ၼႃႇ။ ၼင်ႈပတိဝတ်ႉၼႆႉၵေႃႈ မၼ်းၸဵပ်းမိူဝ်ႈႁူဝ်လူႇမၼ်းၵူၺ်း။ ပေႃးႁဝ်းမေႃဝႆႉမေႃဝၢင်း ႁဝ်းမေႃပွႆႇၼႆၵေႃႈ ပေႃးႁဝ်းယူႇယူႇပႆ မၼ်းၵေႃႈႁၢႆဢႃႈ ၸဵပ်းၼၼ်ႉ။ မၼ်းဢမ်ႇၸႂ်ႈဝႃႈမၼ်းႁၢႆ ႁၢႆတႄႉ။ ပေႃးႁဝ်းဢွတ်းဢွတ်း ပေႃးႁဝ်းၵႆႉၽိုၼ်ႉၵႆႉၼိုင်ၵေႃႈ မိူၼ်ႁဝ်းတင်ႈၼမ်ႉၼၼ်ႉၼႃႇ မိူၼ်ႁဝ်းတင်ႈၶဝ်ႈၼၼ်ႉၼႃႇ။ ပေႃးႁႃတီႈၽွတ်ႈမႃး ႁဝ်းသမ်ႉယွၵ်ႇလူင်းၵေႃႈ မၼ်းတေပႆၽွတ်ႈ 10 ပွၵ်ႈ ၶဝ်ႈၵေႃႈဢမ်ႇလႆႈၵိၼ်ၼႃႇ။ ပဵၼ်ၵႃႈၶဝ်ႈသၢၼ်ယူႇတိၵ်းတိၵ်းၵူၺ်းၼႃႇ။ မိူၼ်ႁဝ်းတင်ႈၼမ်ႉမႆႈဢႃႈ ပေႃးဝႃႈႁႃမၼ်းတေၽွတ်ႈ ၽွတ်ႈမႃးၼႆ ႁဝ်းသမ်ႉဢဝ်လူင်းၼႆၵေႃႈ ၼမ်ႉမၼ်းၽွတ်ႈ 10 ပွၵ်ႈ။ မိူၼ်ႁဝ်းမႃးၼင်ႈဢထု ဝိပသ်သၼႃႇၼႆႉၵေႃႈ မိူၼ်ၵၼ်ၼႃႇ။ ပေႃးပဵၼ်လႆႈတႄႉၵေႃႈ ဢၼ်ႁဝ်းယၢမ်ႈၼင်ႈၼႆႉၵေႃႈ ႁူႉၵၼ်ယူႇ။ ဢၼ်ပႆႇယၢမ်ႈၼင်ႈၼၼ်ႉၼႆႉၵေႃႈ ပေႃးဝႃႈမၼ်းဢွတ်းလႆႈလႃးလႃးၼႆႉၵေႃႈ ပေႃးႁဝ်းယၢမ်ႈၽိုၼ်ႉၼႆ 4-5 ပွၵ်ႈ ႁဝ်းၵေႃႈၽိုၵ်းၵွႆးၵွႆး မိူဝ်ႈၽုၵ်ႈမႃးၼႆႉၵေႃႈ တေၽိုၼ်ႉသီႇပွၵ်ႈ ၵမ်းတေမႃးၼႆႉၵေႃႈ တေၽိုၼ်ႉသၢမ်ပွၵ်ႈ ပေႃးပွၵ်ႈတေမႃးၵေႃႈ တေၽိုၼ်ႉသွင်ပွၵ်ႈ ပေႃးပွၵ်ႈတေမႃးၵေႃႈ တေၽိုၼ်ႉၼိုင်ႈပွၵ်ႈၵူၺ်း။ တိုင်ၽိုၼ်ႉဢႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ မိူၼ်ႁဝ်းႁုင်ၶဝ်ႈဢႃႈ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈဝႃႈ။ မိူဝ်ႈႁဝ်းသူၼ်းၾႆးၼႆႉ ႁဝ်းတေလႆႈဢဝ်လူမ်းပဝ်ႇလူး၊ ပေႃးလူမ်းပဝ်ႇ ၾႆးလုၵ်ႉၼႃႇ၊ ပေႃးၾႆးလုၵ်ႉၵေႃႈ ၼမ်ႉမၼ်းႁႅင်ႈၼႃႇ၊ ပေႃးမၼ်းၽူတ်ႉၵေႃႈ ၼမ်ႉႁႅင်ႈဢႃႈ၊ ပေႃးၼမ်ႉႁႅင်ႈၵေႃႈ ၶဝ်ႈၵေႃႈသုၵ်းဢႃႈ လႆႈၵိၼ်ဢဝ် ၶဝ်ႈသုၵ်းမိူၼ်ၼၼ်ၼႃႇ။ ဢၼ်ၼႆႉၵေႃႈ ၶိုဝ်းႁဝ်း ဢၼ်ၼႆႉပဵၼ်ထႃႇတု ဢၼ်တီႈႁဝ်းလႆႈ ပဵၼ်ထႃႇတုဢၼ်ၸႅတ်ႈမၼ်းၼၼ်ႉၼႃႇၼေႃႈ။ သမ်ႇမႃႇသမ်ႇပုတ်ႉထ ၼႂ်းၼႃႇမထမ်းၼၼ်ႉ ပဵၼ်ႁိုဝ်ၼႆ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပဝႃႈ။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႈဝႃႈ၊ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႈဝႃႈ။ တၢင်းႁၼ်ၸွပ်ႈၼႆႉ ႁၼ်ၸိူင်ႉႁိုဝ်၊ ဢၼ်ႁဝ်းႁၼ်ၽိတ်းၼႆႉ ႁၼ်ဝႃႈ မီးႁူဝ်ၵဝ် ၶႃၵဝ် မီးမိုဝ်းၵဝ် တူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီး ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ၽူႈယိင်း ၵဝ်ပဵၼ်ၽူႈၵႄႇ ၵဝ်ပဵၼ်ၸဝ်ႈဢႃႇဝၢတ်ႈ ၵဝ်ပဵၼ်သင်ႇၶရၢတ်ႈ ၵဝ်ပဵၼ်ၽူႈၵႄႇ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်းၼႆႉၼႃႇ။ ၵွပ်ႈပိူဝ်ႈၵဝ်ပဵၼ်ဝႃႈ ၵွပ်ႈပိူဝ်ႈပဵၼ်ၵဝ်ဢႃႈ ပဵၼ်ၵဝ်ႁဵတ်း ၵဝ်တႄႉ ၵဝ်သၢင်ႈဝႆႉ။ ဢမ်ႇဝႃႈဝၢၼ်ႈၼႆႉ ဢမ်ႇဝႃႈမိူင်းၼႆႉ ဢမ်ႇဝႃႈၼႂ်းလူၵ်ႈၵမ်ႇၽႃႇၼႆႉ ဢမ်ႇဝႃႈၼႂ်းလိူၼ်ၼႂ်းလၢဝ် ဢမ်ႇဝႃႈၼႂ်းမိူင်းသဝၼ်ၸၼ်ႉၽႃႉပုၼ်ႉ ပဵၼ်ၵဝ်လႆႈႁဵတ်းဝႆႉသဵင်ႈသဵင်ႈ။ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးငိုၼ်းမီးၶမ်း ၵဝ်မီးပိၺ်ႇၺႃႇတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးတေႃႇထိုင်မိူင်းသဝၼ်ၸၼ်ႉၽႃႉပုၼ်ႉ။ ၵမ်းၼႆႉမီးသင် မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ဢၼ်ၼႆႉတၢင်းႁၼ်ၽိတ်းဝႃႈ တၢင်းႁၼ်ၸွပ်ႈဝႃႈၼၼ်။ ပေႃးဝႃႈမၼ်းမီးတႄႉၼႆ ပေႃႈမႄႈဢွၵ်ႇသတ်ႉထႃး ဢုပႃႇသၵ ဢုပႃႇသိၵႃႇၶဝ် ၸဵၼ်ႇၸႃႇတူၺ်းၼႆႉ ထႃႈဝႃႈတူဝ်ႁဝ်းမၼ်းပဵၼ်ၶွင်ႁဝ်းတႄႉၼႆ ယႃႇပေႁႂ်ႈမၼ်းထဝ်ႈ။ ၶူၼ်ႁူဝ်ၼၼ်ႉ ႁႂ်ႈမၼ်းလမ်ႁူႉသေႇသေႇ ယႃႇပေႁႂ်ႈမၼ်းႁွၵ်ႇ။ ၼိူဝ်ႉၼင်ၼၼ်ႉ ႁႂ်ႈမၼ်းၶဵင်ႇႁူႉသေႇသေႇ ယႃႇပေႁႂ်ႈမၼ်းႁဵဝ်ႈ။ ဢၼ်ႁဝ်းၵႆႉလုၵ်ႉပႆငၢႆႈမႃးငၢႆႈၼႆႉ ယႃႇပေပဵၼ်ၸိူင်ႉၼၼ်ၼႃႇ၊ ႁႂ်ႈမၼ်းပႆငၢႆႈငၢႆႈမိူၼ်ၵဝ်ႇ၊ ႁႂ်ႈမၼ်းဢႃႇယုဢသၢၵ်ႈမိူၼ်ၼင်ႇ 15 16 ႁိုင်ႁၢင်ႈလီႁၢင်ႈငၢမ်းဝႆႉယူႇတလွတ်ႇဝေႇလႃး မၼ်းပဵၼ်လႆႈလူး ၸဵၼ်ႇၸႃႇတူၺ်း။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ယႃႇပေႁႂ်ႈမၼ်းထဝ်ႈလူး။ ႁႂ်ႈမၼ်းႁၢင်ႈလီမိူၼ်ၵၼ်၊ ႁႂ်ႈမၼ်းမီးငိုၼ်းမီးၶမ်းမိူၼ်ၵၼ်၊ ႁႂ်ႈမၼ်းမီးလုၵ်ႈဝႃႈငၢႆႈထွမ်ႇၵႂၢမ်းမိူၼ်ၵၼ် ၸႂ်ႈလူး။ ၽြႃးပုတ်ႉထၸဝ်ႈဝႃႈ ၵၢၼ်ၵိူတ်ႇၵေႃႈပဵၼ်တုၵ်ႉၶ၊ ထဝ်ႈမႃးၵေႃႈပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်ၵေႃႈပဵၼ်တုၵ်ႉၶ၊ တၢႆၵေႃႈပဵၼ်တုၵ်ႉၶ။ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆၵေႃႈပဵၼ်တုၵ်ႉၶ။ ၵူၼ်းဝႃႈငၢႆႈထွမ်ႇၵႂၢမ်းသမ်ႉ ပႆယူႇၵႆလူး၊ ပႆယူႇမိူင်းထႆး ပႆယူႇသိင်ႇၵပူဝ်ႇဝႃႈ ပႆယူႇမိူင်းၶႄႇဝႃႈ ပႆယူႇမလေးသျႃးဝႃႈ ပႆယူႇၵုင်းထဵပ်ႈၸိူဝ်းၼႆႉ ႁိုင်ႁိုင်သွင်ငိုၼ်းမႃးၼိုင်ႈပွၵ်ႈ ႁဝ်းသမ်ႉၸႂ်တိတ်းၶဝ်လူး ႁဝ်းတေၶႂ်ႈမႃးယူႇၸွမ်းႁဝ်း။ ဢၼ်ဝႃႈငၢႆႈထွမ်ႇၵမ်း သမ်ႉပႆယူႇၵႆၵေႃႈ ပဵၼ်တုၵ်ႉၶဝႃႈၼႆ။ ဢၼ်ဝႃႈယၢပ်ႇလိူဝ်ၵမ်း လုၵ်ႉလိူဝ်ၵမ်း ဝႃႈယၢပ်ႇၼၼ်ႉ ၵိၼ်ယႃႈမႃႉယႃႈမဝ် ၵိၼ်ၽိၼ်ႇၵိၼ်ယႃႈ ပေႃးဢမ်ႇလႆႈမႃး လၵ်ႉလၵ်ႉလိူတ်ႇလိူတ်ႇ ပေႃႉႁေႃပေႃႉႁိူၼ်း ၽဝ်လွတ်ႈၽဝ်ႁိူၼ်း ၸိူဝ်းၼႆႉ ဢမ်ႇၶႂ်ႈႁၼ် သမ်ႉလႆႈႁၼ်ယူႇၵူႈဝၼ်းၼႆၵေႃႈ ပဵၼ်တုၵ်ႉၶဝႃႈၼၼ်။ ဢပိယေႁိ သမ်ပယေႃးၵေႃး တုၵ်ႉၶေႃး မၵ်ႉၵေႃး ၼၼ်ႉၼႃႇ ပုတ်ႉထၸဝ်ႈဝႃႈ။ ဢၼ်ၼႆႉၵေႃႈ ပဵၼ်တုၵ်ႉၶဝႃႈ။ ဢၼ်ၼႆႉ ဢၼ်ႁဝ်းႁၼ်ယူႇၼႆႉၵေႃႈ ပိူဝ်ႈႁဝ်းမီးလွင်ႈတၢင်းၽိၸႃႇရၼႃႇ ဢမ်ႇၸွပ်ႇ ႁၼ်ဢမ်ႇၸွပ်ႇဝႃႈၼၼ်။ တၢင်းႁၼ်ၼႆႉ ႁၼ်ၽိတ်းဝႆႉဝႃႈ ႁၼ်ဝႃႈ တိုၵ်ႉဝႃႈမီးႁဝ်းယူႇၼၼ်ႉၼႃႇ။ ၵမ်းၼႆႉ ၽိၸႃႇရၼႃႇၸွပ်ႇ ဢမ်ႇၸွပ်ႇဝႃႈ ၽိၸႃႇရၼႃႇဢမ်ႇၸွပ်ႇၼၼ်ႉ ပဵၼ်သင် မိတ်ႉသႃႇသင်ႇၵပ်ႉပဝႃႈ။ ၵွပ်ႈပိူဝ်ႈႁဝ်းယုမ်ႇဝႃႈ ၵဝ်ၼႆႉၵတ်ႉ ၵဝ်ၼႆႉၶႅၼ်ႇ ပဵၼ်ၵဝ်လူး မီးၵဝ်လူး ပိူၼ်ႈမႃးဝႃႈႁင်းၵဝ်ဢမ်ႇလႆႈ။ ပိူၼ်ႈမီးလိူဝ်ၵဝ် ၵဝ်ဢမ်ႇပေႃးၸႂ်၊ ပိူၼ်ႈမီးပဵင်းၵဝ် ဢမ်ႇၶႂ်ႈပေႃးၸႂ်၊ ပိူၼ်ႈသမ်ႉတွၵ်ႇတႅမ်ႇလိူဝ်ၵဝ် ႁဝ်းသမ်ႉလူၵႅၼ်ႇပိူၼ်ႈ၊ ပေႃးပိူၼ်ႈမီးလိူဝ်ႁဝ်း သမ်ႉၼႃႇလူပိူၼ်ႈ။ ပေႃးပိူၼ်ႈပဵင်းႁဝ်း ႁဝ်းသမ်ႉၶႂ်ႈပိူၼ်ႈပဵင်းႁဝ်း ၶႂ်ႈပိူၼ်ႈတွၵ်ႇတႅမ်ႇလိူဝ်ႁဝ်း ၸိူင်ႉၼႆ။ ဢၼ်ၼႆႉ မၼ်းပဵၼ်တၢင်းႁၼ်ၽိတ်းသဵင်ႈသဵင်ႈဝႃႈ။ ပေႃးတၢင်းႁၼ်ၽိတ်းယဝ်ႉၼႆ တၢင်းၽိၸႃႇရၼႃႇၽိတ်းၵေႃႈ ပေႃႇမႃးၵမ်းလဵဝ်။ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ လေႃးၽ ၶႂ်ႈလႆႈ လႆႈယဝ်ႉ မေႃဢိမ်ႇ မေႃတိူၵ်ႈ မေႃသုတ်း။ တေႃးသ ပေႃးဢမ်ႇလႆႈမႃးမိူၼ်ၸႂ်ၼႆ ဢမ်ႇပဵၼ်ၸႂ်လမ်ၸႂ်ၵမ် မေႃးႁ ဢၼ်လႂ်ၽိတ်းမူႉ ဢၼ်လႂ်ထုၵ်ႇမူႉ ပေႃးလႆႈငိုၼ်းလႆႈၶမ်းမႃးၵေႃႈယဝ်ႉဢႃႈ။ ဢၼ်ၽိတ်းဢၼ်ထုၵ်ႇၼႆႉ ဢဝ်ဝႆႉၵွၼ်ႇၼႃႇ၊ ပေႃးလႆႈငိုၼ်းလႆႈၶမ်းၵေႃႈယဝ်ႉဢႃႈ၊ ပေႃးလႆႈယူႇလႆႈၵိၼ် ပျေႃႇၵိၼ်မူၼ်ႈၵေႃႈပေႃး။ ဢၼ်ၼႆႉ မေႃးႁဝႃႈ။ မႃႇၼ တိတ်ႉထိ ယုမ်ႇယမ်ဝႃႈ တူဝ်ၸဝ်ႈၵဝ်ႇၼႆႉ မေႃႁဵတ်းမေႃႁႃၼႃႇ မီးငိုၼ်းမီးၶမ်းၼႃႇ ၸိူင်ႉၼႆ။ ဢၼ်ၼႆႉၵေႃႈ ပိူဝ်ႈတၢင်းႁၼ်ဢမ်ႇၸွပ်ႇလႄႈ တၢင်းၽိၸႃႇရၼႃႇဢမ်ႇၸွပ်ႇဝႃႈ။ ၼင်ႇႁိုဝ်လႄႈ မၼ်းတေၸွပ်ႇ ဢၼ်ဝႃႈၼၼ်ႉ ႁဝ်းၸင်ႇတေလႆႈမႃးၵျၢင်ႉပတိပတ်ႉၵၼ်ၼၼ်ႉၼႃႇ။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းၽိၸႃႇရၼႃႇၸွပ်ႇ။ ႁၼ်ၸွပ်ႇဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢမ်ႇမီးၶွင်ႁဝ်း၊ တင်ႈတႄႇလုၵ်ႈတႄႇလၢင်း တင်ႈတႄႇႁေႃတႄႇႁိူၼ်း တင်ႈတႄႇၵူႈသၢမ်သႅၼ်းပိူင်ၼၼ်ႉ ဢမ်ႇၸႂ်ႈၶွင်ႁဝ်း ႁဵတ်းၸိူဝ်ႉႁဵတ်းလွင်ႈ။ ဢၼ်တေပႆၸွမ်းႁဝ်းၼၼ်ႉ လိူဝ်သေတၢင်းလီ ၵၢၼ်ၵျၢင်ႉတိုဝ်း ပတိပတ်ႉဝိပသ်သၼႃႇၼႆႉၵူၺ်း တေဢွၼ်ႁႂ်ႈႁဝ်းပူၼ်ႉတုၵ်ႉၶ တေဢွၼ်ႁႂ်ႈႁဝ်းပေႃႇ ၼႂ်းဢေႃးၶလူင် သီႇမႄႈၼၼ်ႉ ၼႂ်းၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶၼၼ်ႉ ၼႂ်းဢေႃးၶလူင်သီႇမႄႈၼၼ်ႉ။ ဢၼ်ၼႆႉၵေႃႈ ပဵၼ်ႁိုဝ်ၼႆၵေႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းပဵၼ်ဝၼ်းပိုတ်ႇပၢင်တြႃး ပွၵ်ႈၵမ်းထူၼ်ႈၼိုင်ႈ ၼႂ်းမိူင်းၸဵင်းတုင် ၼႂ်းဢိူင်ႇမိူင်းလင် ၼႂ်းၽြႃးထၢတ်ႈၸွမ်ၼၢၵ်ႈတီႈၼႆႈ ၵေႃႈသွင်ၵူၼ်းၵႄႇဝေးလႃး ၼင်ႇႁိုဝ်လႄႈ ပေႃးဝႃႈ ၸဝ်ႈၽိၵ်ႉၶု သႃႇမၼဵၼ်း ဢုပႃႇသၵ ဢုပႃႇသိၵႃႇ ၶဝ်တင်းမူတ်းတင်းသဵင်ႈ ၵူႈၵေႃႉႁင်းၽႂ်ႁင်းမၼ်း ၶတ်းၸႂ်ပႆ ဢၼ်ပိူၼ်ႈပဵၼ်ၸဝ်ႈတႃႇၼသတ်ႉထႃးၼႆႉၵေႃႈ ပိူၼ်ႈႁူမ်ႁူမ်ၸူမ်းၸူမ်း ႁႂ်ႈပေႃးလႆႈၵုသလဝုၼ် ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ႁဝ်းၵေႃႈမီးၼႃႈတီႈ တႃႇတေလပ်းတႃလႄႈ ၽႃႇဝၼႃႇပႆ ႁႂ်ႈပိူၼ်ႈပေႃးပဵၼ်တီႈ ဝၢၼ်ႇၸိူဝ်ႉဝၢၼ်ႇၽၼ်း ၼင်ႇႁိုဝ်လႆႈၸိူဝ်ႉၽၼ်းပိူၼ်ႈၼၼ်ႉ မၼ်းတေလႆႈၽွၼ်းလီၼၼ်ႉ ႁဝ်းၵေႃႈမိူၼ်ၼင်ႇၼႃးပႅတ်ႇလွၵ်းဢၼ်ၼႆႉ မိူၼ်ၼင်ႇၼႃးလီၼႃးမႅတ်ႇ ၼႃးလီဢၼ်ဝႃႈၼၼ်ႉ ပေႃးႁဝ်းပိူၼ်ႈဢဝ်ၸိူဝ်ႉၽၼ်းမႃးဝၢၼ်ႇၼႆၵေႃႈ မၼ်းၶိုၼ်ႈဝႆးၼၼ်ႉၼႃႇ။ ပေႃးၺႃးၼႃးဢမ်ႇလီၼႆၵေႃႈ ဝၢၼ်ႇၶိုၼ်ႈၵေႃႈ မၼ်းၶိုၼ်ႈၼေႃႈ။ ပေႃးၺႃးၼႃးမၼ်းလီ လိၼ်မၼ်းလီၵေႃႈ ပေႃးၸိူင်ႉၼၼ် ဢၼ်ႁဝ်းႁႃလႆႈမႃးပတိပတ်ႉၼႆၵေႃႈ မိူၼ်ၼင်ႇၼႃးလီ ႁဝ်းၵေႃႈမီးၼႃႈတီႈ တႃႇတေၼင်ႈၽႃႇဝၼႃႇ လပ်းတႃၽႃႇဝၼႃႇပႆ ဢၼ်ၸဝ်ႈပိူၼ်ႈပဵၼ် ပိူၼ်ႈလႆႈမႃးလူမႃးတၢၼ်းပဵၼ် ဝေႇယႃႇဝိၸ တင်းမူတ်းတင်းသဵင်ႈ ပေႃႈၶူဝ်မႄႈၶူဝ်ၶဝ်ၼႆႉၵေႃႈ ၶဝ်ၵေႃႈတေလႆႈၶတ်းၸႂ် ႁဵတ်းၶဝ်ႈၽၵ်းဢႃႇႁႃႇရတၢင်းၵိၼ် ၼင်ႇႁိုဝ်လႄႈ ႁဝ်းပေႃးတေမီးဝႃႇမီးႁႅင်းၼၼ်ႉလႄႈ လႆႈႁဵတ်းၵၢၼ် ၵျၢင်ႉပတိပတ်ႉတူဝ် ပတိပတ်ႉၸႂ် ပႆတၢင်းၼၼ်ႉၼၼ်ႉ။ ပေႃးၸိူင်ႉၼၼ် တီႈဢၼ်ႁဝ်းလႆႈမႃးဢွၼ်ၵၼ်ႁဵတ်းၼႂ်းဝၼ်းမိူဝ်ႈၼႆႉ တေႃႇထိုင်ဝၼ်းထီႉ 21 လိူၼ် 8 လွင်ႈ 1 ၶမ်ႈ တေႃႇထိုင်လိူၼ် 8 လွင်ႈ 11 ၶမ်ႈၼၼ်ႉ ဢၼ်တီႈ ဢုပႃႇသၵ ဢုပႃႇသိၵႃႇၶဝ် တင်ႈၸႂ်တင်ႈၶေႃးဝႆႉၼၼ်ႉ ဢၼ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ၼႂ်းလေႃးတီႈသမ်ႇပတ်ႉတိၼၼ်ႉ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်တီႈပိူၼ်ႈလႆႈမႃးႁဵတ်းဝေႇယႃႇဝိၸ ၵူၺ်းၵႃႈ ၼႂ်းလေႃးၵုတ်ႉတရၼၼ်ႉၼႆႉၵေႃႈၼႃႇ ၵၢင်ၸႂ်ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉၼႆႉၵေႃႈ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဝဝ်ႇႁၢင်ႉ ဝဝ်ႇႁၢတ်ႇ ဝဝ်ႇၵၢတ်ႇ ဝဝ်ႇၵႃးသေၵမ်း ၸတ်ႉတႃႇရော ထမ်ႇမႃႇ ဝတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းတေလႆႈ ဝႆႈသႃ ၽြႃးရတၼၵႅဝ်ႈၸဝ်ႈသၢမ်ၽြႃးၵွၼ်ႇ ၽြႃးၵၢၼ်ၵွၼ်ႇၼႆႉ ဝႃႈၸွမ်းၵၼ်။ ပေႃးၶူးဝႃႈယဝ်ႉၼႆၵေႃႈ ဝႃႈၸွမ်း။ ပုတ်ႉထင် တီႈၽြႃးပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ။ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ။ တေႃႇသိုပ်ႇပႆၼႆႉၵေႃႈ တေလႆႈထဝၢႆၶၼ်ႇထႃႇတင်းႁႃႈၽၵၢၼ်ၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိပၺ်ႇၺတိၼိ ၶႃႈၶေႃၼွမ်ႉထဝၢႆတၢၼ်း ၵိုဝ်းၵႄႇ ၽြႃးသမ်ႇမႃႇသမ်ႇပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိပၺ်ႇၺတိၼိ ၶႃႈၶေႃၼွမ်ႉထဝၢႆတၢၼ်း ၵိုဝ်းၵႄႇ ၽြႃးသမ်ႇမႃႇသမ်ႇပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိပၺ်ႇၺတိၼိ ၶႃႈၶေႃၼွမ်ႉထဝၢႆတၢၼ်း ၵိုဝ်းၵႄႇ ၽြႃးဢရိယသင်ႇၶၸဝ်ႈၶႃႈလႄႈ။ တေႃႇသိုပ်ႇပႆၼႆႉ ႁဝ်းၸင်ႇလႆႈ သွမ်ႇမႃး ၽြႃးဢရိယၸဝ်ႈ တုၵ်ႉတုၵ်ႉၽြႃးဢွင်ႇၵွၼ်ႇ ၼႆႉ ၼွပ်ႉလွင်ႈ လႄႈၵေႃႈ ဝႃႈၸွမ်း ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်ႇလူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလၢတ်ႈၼိုၵ်ႉၽိတ်း၊ သွင် လႆႈဢူႈၸႃၽိတ်း၊ သၢမ် လႆႈၵတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တွၼ်ႈလႂ်တွၼ်ႈၼိုင်ႈၵေႃႈလီ၊ ဢတိၵႃႇရပူၼ်ႉမႃးၵေႃႈလီ၊ ပတ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ၊ ၶေႃႁိုဝ်တၢၼ်ႇၸဝ်ႈ တၢင်တူဝ် ၽြႃးဢရိယၸဝ်ႈတင်းလၢႆမူၼ်း ၶမရရွတ်ႈ ပွတ်းပွင် တေႃးသၼုတူတ်ႈ လူတ်ႇဢႁူဝ်သိၵမ် ဝဝ်ႇႁိုဝ် ပဵၼ်ပႃႇပထမ်ႇ ပၢႆးပၢႆးၼႃႈ ဢၼ်ၸၢင်ႈပဵၼ် ဢွၼ်တရၢႆး ႁႄႉႁပ်ႉတပ်ႉ မၵ်ႉၵၽွၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈ မႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃး သေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဝဝ်ႇလူႉလႄႈ လႆႈလၢတ်ႈၽိတ်းပႆၵေႃႈလီ၊ လႆႈဢူႈၸႃလၢတ်ႈၽိတ်းပႆၵေႃႈလီ၊ လႆႈၵတမ်းၽိတ်းပႆၵေႃႈလီ ၼႂ်းၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉလိၼ်မဵတ်ႉသၢႆးၼမ်ႉ ၵွင်ႈၵၢၼ်ၼၼ်ႉ တွၼ်ႈတူဝ်ႁဝ်းၼႆႉၵေႃႈ ဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃး ပၼ်ႇၼႆႉ ႁႂ်ႈလႆႈပဵၼ်ဢၼ်တရၢႆး ဢၼ်ႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉပႆ ဝၼ်းတႃႇမိူဝ်းၼႃႈ ႁိုဝ်ၸူၼ်ၵၼ်ႁႃ ဢၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ပၢၼ်ၼႆႉ ၶၼ်ၽႂ်းၽႂ်း ၵူႈၵေႃႉၵူႈၸဝ်ႈၵူႈတူၼ် သေၵမ်းလူၺ်ႈ သေၵမ်းလူၺ်ႈတိူဝ်ႉ။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၵေႃႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၶၢႆၵုတ်ႈ ၶႃၶႂႃ ႁဝ်းဝၢင်းၼိူဝ်ၶႃသၢႆႉၵေႃႈလႆႈယူႇ၊ ၸႂ်ႈၵေႃႈ ၶႃသၢႆႉၼႆႉ ဢဝ်ဝၢင်းၼိူဝ်ၶႃၶႂႃၵေႃႈလႆႈ။ ယဝ်ႉၵေႃႈ မိုဝ်းသွင်ၶွၼ်ၼၼ်ႉ ဝၢင်းဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပွၼ်ႇ၊ ယဝ်ႉၵေႃႈ ယႃႇပေယၢၼ်ပွၼ်ႇ။ ပေႃးဝႃႈ မၢင်ပွၵ်ႈႁဝ်းၶဵင်ႇပွၼ်ႇၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ယဝ်ႉၶႂ်ႈႁႆႈ။ ဢၼ်ၼႆႉ ပေႃးႁဝ်းယၢၼ်ပွၼ်ႇတီႈၼႆႉသမ်ႉ မၼ်းၶႂ်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ၸင်ႇဝႃႈ မၸ်ႉၸျိမပတိပတႃႇၼၼ်ႉ ပွင်ႇဝႃႈ ယႃႇပေၶဵင်ႇပွၼ်ႇ ယဝ်ႉၵေႃႈ ယႃႇပေယၢၼ်ပွၼ်ႇ။ မၼ်းၵပ်းၵၢႆႇလူၺ်ႈလွင်ႈ ၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ မၢင်ပွၵ်ႈ မၼ်းၶဵင်ႇပွၼ်ႇ မၼ်းၵေႃႈတေၵၼ်ႈမႃး ၶႂ်ႈႁႆႈ ၶႂ်ႈသၼ်ႇမႃး။ ဢၼ်ၼႆႉ ပေႃးႁဝ်းယၢၼ်ပွၼ်ႇတီႈၼႆႉ ၵမ်းၵေႃႈ ငဝ်လပ်းဢႃႈ။ ၸင်ႇဝႃႈ ယႃႇပေၶဵင်ႇ ယႃႇပေယၢၼ်ၼၼ်ႉ ၵပ်းၵၢႆႇလူၺ်ႈ ၵၢၼ်ဢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇၼႆႉ ပွင်ႇဝႃႈ ႁႂ်ႈႁဝ်းထွမ်ႇ ႁႂ်ႈၶဝ်ႈၸႂ်လီလီဢႃႈ တြႃးၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ် ႁဝ်းတေလႆႈၸၢင်ႈၸိူင်ႉႁိုဝ် ႁဝ်းတေလႆႈၵမ်ၸိူင်ႉႁိုဝ် ၽွင်ႈၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်လီလီ ထွမ်ႇတြႃး။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ ယႃႇပေမိုၼ်းတႃၵမ်းၼႆႉ လပ်းတႃၵေႃႈတူၺ်း ယင်းတီႈမၼ်းၵိူတ်ႇၶိုၼ်ႈမႃး တီႈတူဝ်တီႈၸႂ်ၼၼ်ႉၼႆၵေႃႈ ၸင်ႇဝႃႈ ႁႂ်ႈလပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပၺ်ႇၺႃႇ ၽိၸႃႇရၼႃႇလူ တင်ႈတႄႇ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ဢၼ်လႂ်တီႈမၼ်းၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်းတိူဝ်ႉ ပႆႇႁၼ်တုၵ်ႉၶတိူဝ်ႉ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတတိူဝ်ႉၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ်ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း။ ပေႃးႁၢႆၸႂ်ၶဝ်ႈယၢဝ်းၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈ ႁႂ်ႈႁဝ်းၸဵၼ်းၸႃးဝႃႈ ၵိူတ်ႇ။ ပေႃးႁၢႆၸႂ်ဢွၵ်ႇမႃးယၢဝ်းၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝႃႈ တၢႆ။ ႁဵတ်းၸိူင်ႉၼႆတိၵ်းတိၵ်းဢႃႈ၊ ၵိူတ်ႇ တၢႆ ၶဝ်ႈယဝ်ႉၵေႃႈၵိူတ်ႇ ဢွၵ်ႇယဝ်ႉၵေႃႈတၢႆ ၵိူတ်ႇတၢႆ ၸႂ်ၵေႃႈ ၶဝ်ႈၼႆၵေႃႈၵိူတ်ႇ ပေႃးဢွၵ်ႇမႃးယဝ်ႉၼႆၵေႃႈလပ်း ၵိူတ်ႇလပ်း ၵိူတ်ႇလပ်း။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလၢႆလၢႆၼႆ ဢမ်ႇၸႂ်ႈ။ ႁႂ်ႈႁဝ်းဢဝ် ၽိၸႃႇရၼႃႇ ၸဵၼ်းၸႃးတူၺ်းလီလီဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼၼ်ႉ ၵွပ်ႈပိူဝ်ႈသင်ၼႆၼႃႇ ဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မၼ်းႁဵတ်းၵၢၼ်မၼ်းသေသေ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၵတ်ႉၵႃႇမိူဝ်ႈလဵဝ်ၼႆႉ ႁဝ်းယင်းတိုၵ်ႉမီးလူမ်းၶဝ်ႈဢွၵ်ႇယူႇၼႆႉ မၼ်းပႆႇတၢႆတိူဝ်ႉ။ ပေႃးမီးယဝ်ႉၵေႃႈယဝ်ႉဢႃႈ မၼ်းၸၢင်ႈႁဵတ်းထၢင်ႇဢႃႈ ၵၢၼ်လီၼႆႉ ၵၢၼ်တြႃး ၵၢၼ်ဝိပသ်သၼႃႇ ၵၢၼ်ပတိပတ်ႉၼႆႉယဝ်ႉဢႃႈ မၼ်းၸၢင်ႈႁဵတ်းၸိူင်ႉႁိုဝ်။ ပေႃးၸိူင်ႉၼၼ် ပေႃးဝႃႈယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇၼၼ်ႉ ပႆႇတၢႆတိူဝ်ႉ ယင်းတိုၵ်ႉမီးယူႇ။ မိူဝ်ႈလဵဝ်မၼ်းပဵၼ်ဢၼ်တႄႉ တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈပဵၼ်လွင်ႈၼွၼ်းလပ်း ဢမ်ႇၸႂ်ႈပဵၼ်လွင်ႈၼွၼ်းၽၼ် ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်။ ၵွပ်ႈပိူဝ်ႈသင်ၼႆ ႁႂ်ႈႁဝ်းၸဵၼ်းၸႃး ဝူၼ်ႉၽိၸႃႇရၼႃႇတူၺ်းဝႃႈ မၼ်းပဵၼ်ၶွင်ႁဝ်းတႄႉ ဢမ်ႇၸႂ်ႈၶွင်ႁဝ်းတႄႉႁႃႉၼႆ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ မၼ်းလူဝ်ႇပႆတူၺ်းၵႆတီႈၼႆႈတိူဝ်ႉ။ ၵွပ်ႈပိူဝ်ႈႁဝ်းဢမ်ႇယုမ်ႇ ဢၼ်ပိူၼ်ႈဝႃႈႁဝ်းထဝ်ႈၼၼ်ႉ ဢၼ်ပိူၼ်ႈဝႃႈႁဝ်းပဵၼ်ၼၼ်ႉ ႁဝ်းဢမ်ႇယုမ်ႇ။ ပိူၼ်ႈဝႃႈႁဝ်းတေၸမ်တၢႆၼႆၵေႃႈ ႁဝ်းဢမ်ႇယုမ်ႇ။ ၵိူတ်ႇပဵၼ်တုၵ်ႉၶ ထဝ်ႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်ပဵၼ်တုၵ်ႉၶ တၢႆပဵၼ်တုၵ်ႉၶၼႆ ႁဝ်းဢမ်ႇပေႃးၶႂ်ႈယုမ်ႇ။ ပေႃးၼႂ်းၸႂ်တိုၵ်ႉတိုၵ်ႉဝႃႈတႄႉ ႁဝ်းယင်းတိုၵ်ႉဝႃႈႁဝ်းၼုမ်ႇယူႇတိၵ်းတိၵ်းဢႃႈ ဢမ်ႇပႆႇယွမ်းထဝ်ႈတိူဝ်ႉ။ ၵွပ်ႈပိူဝ်ႈသင် ပေႃးမၼ်းႁွၵ်ႇမႃး ႁဝ်းလူဝ်ႇယွမ်းလမ်းမၼ်းလူး။ ၼင်ႇႁိုဝ်မၼ်းတေဢမ်ႇထဝ်ႈၼၼ်ႉ ႁဝ်းဢမ်ႇပေႃးၶဝ်ႈၸႂ်။ ၵိူတ်ႇပဵၼ်တုၵ်ႉၶၵေႃႈ ႁဝ်းဢမ်ႇပေႃးၶဝ်ႈၸႂ်။ ႁဝ်းယင်းႁူမ်ႁူမ်ၸူမ်းၸူမ်းၼႃႇ ဢၼ်ႁဝ်းဢမ်ႇပႆႇယၢမ်ႈမီးလုၵ်ႈမီးလၢၼ် တူဝ်ၼၼ်ႉ ၶႂ်ႈမီးလုၵ်ႈမီးလၢၼ်ၼႆႉ မွင်းႁႂ်ႈၶဝ်တႅမ်ႇလိူၼ် မွင်းႁႂ်ႈၶဝ်တႅမ်ႇၽီၼၼ်ႉၼႃႇ လူဝ်ႇပျေႃႇပျေႃႇမူၼ်ႈမူၼ်ႈၸွမ်းၼၼ်ႉၼႃႇ ၵွပ်ႈပိူဝ်ႈႁဝ်းဢမ်ႇႁူႉဝႃႈ ၵၢၼ်ၵိူတ်ႇပဵၼ်တုၵ်ႉၶၼႃႇ။ ၸွင်ႇဝႃႈႁဝ်းထွမ်ႇသိုဝ်ႈၵေႃႈ ထွမ်ႇတၢင်းသၢႆႉ ဢဝ်တၢင်းၵႂႃၼၼ်ႉၼႃႇ ႁဝ်းဢမ်ႇပေႃးၶဝ်ႈၸႂ်။ ႁဝ်းၼၼ်ႉၵေႃႈမိူၼ်ၵၼ်ၼႃႇ ပဵၼ်ၼၼ်ႉၵေႃႈမိူၼ်ၵၼ် ႁဝ်းၵေႃႈယင်းတိုၵ်ႉဝႃႈ ပဵၼ်တူဝ်ႁဝ်းယူႇတိၵ်းတိၵ်းဢႃႈ။ ပေႃးၸိူင်ႉၼၼ် ပေႃးဝႃႈပဵၼ်ၶွင်ႁဝ်းတႄႉၼႆႉ မၼ်းလူဝ်ႇပႆဝႃႈ တၢင်ႇၸိူဝ်ႉတၢင်ႇလွင်ႈ တိူဝ်ႉ ဢၼ်တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ။ ပေႃးမၼ်းဢွၵ်ႇမႃးယဝ်ႉၼႆၵေႃႈ ယႃႇပေႁႂ်ႈမၼ်းၶဝ်ႈ။ ပေႃးမၼ်းပဵၼ်လႆႈ ပေႃးပဵၼ်ၶွင်ႁဝ်းတႄႉၵေႃႈ ႁဝ်းဝႃႈ တင်ႈတႄႇႁူဝ်ထိုင်တိၼ်ၼႆႉ မၼ်းလူဝ်ႇဝႃႈတိူဝ်ႉ ႁဝ်းဝႃႈတူၺ်းတီႈလူမ်းထူၺ်ႈၸႂ်ၵူၺ်း။ ၸီႉသင်ႇတူၺ်း ဢုပ်ႇပိူင်ႇတူၺ်းတီႈလူမ်းၶဝ်ႈၸႂ် ဝၢင်းၶပ်းတူၺ်းတီႈလူမ်းထူၺ်ႈၸႂ်ၵူၺ်း ပေႃးမၼ်းပဵၼ်ၶွင်ႁဝ်းတႄႉၼႆႉ ယႃႇပေႁႂ်ႈ ပေႃးမၼ်းၶဝ်ႈပႆလႅဝ်ႉၼႆၵေႃႈ ယႃႇပေဢွၵ်ႇ။ ပေႃးဝႃႈမၼ်းထူၺ်ႈၸႂ်ဢွၵ်ႇယဝ်ႉၼႆ ယႃႇပေၶဝ်ႈ။ ပေႃးမၼ်းပဵၼ်ၶွင်ႁဝ်းတႄႉ လူဝ်ႇသင်ႇမၼ်းလႆႈ ၵွပ်ႈပိူဝ်ႈမၼ်းၸႂ်ႈၶွင်ႁဝ်းဢႃႈ မၼ်းၵေႃႈၶဝ်ႈဢွၵ်ႇတိၵ်းတိၵ်းဢႃႈ။ ပေႃးမိူဝ်ႈလႂ်ၼႆႉ မၼ်းၶဝ်ႈပႆလႅဝ်ႉ မၼ်းဢွၵ်ႇၵေႃႈတၢႆၼၼ်ႉၼႃႇ ဢၼ်ႁဝ်းဝႃႈတၢႆၼၼ်ႉ ပေႃးဢွၵ်ႇမႃးယဝ်ႉ မၼ်းၶဝ်ႈၶိုၼ်းၵေႃႈတၢႆၵေႃႈၵိူတ်ႇၵၼ်ၼႃႇ။ လိူဝ်သေၵိူတ်ႇတၢႆၼႆႉ မၼ်းမီးဢႃႈ တၢင်းၼႃႈၼႆႉ ထိုင်တီႈတၢႆဢႃႈ မၼ်းဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းမိူဝ်ႈၽုၵ်ႈၵေႃႈမိူဝ်ႈႁိုဝ်း မၼ်းပၢတ်ႇၼႃႈၵေႃႈ မၼ်းပၢတ်ႇၼႆႉၵေႃႈပၢတ်ႇၼႃႈ မၼ်းလိူၼ်ၼႆႉၵေႃႈလိူၼ်ၼႃႈ မၼ်းပီၼႆႉၵေႃႈပီၼႃႈ ထိုင်တီႈတၢႆမၼ်းမႃးၼႃႇ။ တၢင်းၼႃႈၼႆႉ မၼ်းမီးတၢင်းတၢႆၵူၺ်း လိူဝ်သေတၢင်းတၢႆၼႆႉ မၼ်းမီးဢီႈသင်။ ပေႃးၸိူင်ႉၼၼ် ပေႃးမိူဝ်ႈလႂ်မၼ်းၵိူတ်ႇပႆၵေႃႈတၢႆဢႃႈ ပေႃးတၢႆၵေႃႈမၼ်းတေၵိူတ်ႇဢႃႈ။ ၵွပ်ႈပိူဝ်ႈၼၼ်ၼႃႇ တႃႇမၼ်းတေၵိူတ်ႇၶိုၼ်ႈပဵၼ်ၵူၼ်းၼၼ်ႉဝႃႈၼႆႉ မၼ်းငၢႆႈငၢႆႈ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၸွင်ႇဝႃႈ ဢၼ်တၢင်းပႆမၼ်းၼၼ်ႉ ပေႃးတၢႆလူၺ်ႈလွင်ႈလေႃးၽ ၸႂ်တိတ်းတႂ်ႈ ၸႂ်တိတ်းၼိူဝ် ၸႂ်တိတ်းဢုတ်ႉၸႃႇ ၵူဝ်ၶွင်ငိုၼ်းၶမ်းၼႆႉၵေႃႈ ပႆပဵၼ်ၽဵတ်ႇၼၼ်ႉၼႃႇ။ ပေႃးတၢႆလူၺ်ႈလွင်ႈလေႃးၽၵေႃႈ မၼ်းပေႃးပႆပဵၼ်ငူး ပႆမေႃႈငိုၼ်းမေႃႈၶမ်းၼၼ်ႉၼႃႇ။ ၸၢင်ႈမီးလူး။ ပေႃးတၢႆလူၺ်ႈဢၼ်လွင်ႈဢၼ်လေႃးၽၼၼ်ႉ တၢႆလူၺ်ႈလွင်ႈတေႃးသ ၸႂ်လမ်ၸႂ်ၵမ် ပဵၼ်ၸႂ်ႁုၵ်ႉၸႂ်ႁၢႆႉၼႆႉၵေႃႈ ပႆတူၵ်းၼႃႈလၢႆးဝႃႈ ပေႃးတၢႆလူၺ်ႈလွင်ႈတေႃးသၼၼ်ႉ။ လွင်ႈတၢင်းဢၵုသူဝ်ႇႁဝ်းလႆႈႁဵတ်းၽိတ်းဝႆႉၼၼ်ႉ မၼ်းတေမႃးမူတ်းမူတ်းဝႃႈၼၼ်ႉ ဢီႈဢွၼ်ႇဢွၼ်ႇၵေႃႈၸၢင်ႈမႃးဝႃႈ။ ပေႃးတၢႆလူၺ်ႈလွင်ႈမႃႇၼၼႆႉ သမ်ႉပႆပဵၼ်ဢသုရၵၢႆဝႃႈ။ မႃႇၼၼႆႉ ပဵၼ်ၸိူင်ႉႁိုဝ်ၼႆ ၵၢၼ်တြႃးၼႆႉ လွႆးလွႆးၵွၼ်ႇၼႃႇ ၼိပ်ႉပၢၼ်ႇၼၼ်ႉဝႃႈၼၼ် ၵၢၼ်ဝိပသ်သၼႃႇၼၼ်ႉဝႃႈၼၼ် ပိူၼ်ႈၼင်ႈၵၼ် 1 ၸူဝ်ႈမူင်း 2 ၸူဝ်ႈမူင်းၼႆႉ မၼ်းၶၢမ်ႈလႆႈ ႁဵတ်းၵေႃႈႁဵတ်းမႃးၸေးဢႃႈ တၢင်းလီၼႆႉ မၼ်းတေပႆယူႇ တၢင်းလီဢၼ်ဝႃႈၼၼ် တေလႆႈပႆယူႇ တေလႆႈပႆၼိပ်ႉပၢၼ်ႇယူႇ ဢၼ်ဝႃႈၼၼ်။ ဢၼ်ၼႆႉၵေႃႈၸၢင်ႈမီး တၢင်းလီၵေႃႈႁဵတ်းမႃးၸွတ်ႇမႃးၸေးဢဝ်လူးၼႆႉ ဢၼ်ၼၼ်ႉတၢႆလူၺ်ႈလွင်ႈမႃႇၼဝႃႈ။ ထၢင်ႇဝႃႈၸဝ်ႈၵဝ်ႇၼၼ်ႉ ႁဵတ်းတၢင်းလီၼႆႉ မၼ်း တေဝႃႈၼိူဝ်ပွၼ်ႉတၢင်းတုၵ်ႉ လႆႈလူႇလႆႈတၢၼ်းမႃး ၼမ်ဢဝ်လူးၼႆႉ မၢင်ပွၵ်ႈႁဝ်းလူႇႁဝ်းတၢၼ်း မၼ်းၸႅတ်ႈၸၢင်ႇလူး ႁဝ်းဝူတ်ႈၽြႃးပိၵ်ႉတူႇ ၸိူဝ်းၼႆႉၵေႃႈမိူၼ်ၵၼ်ၼႃႇ မၢင်ပွၵ်ႈႁဝ်းႁႅမ်မူႁႅမ်ဝူဝ်းႁႅမ်ၵႂၢႆးလူး တူႈၽႃႉလုၵ်ႈႁဝ်းလၢၼ်ႁဝ်းၼၼ်ႉ ပႆဝူတ်ႈလႆႈ 3 ဝၼ်း 7 ဝၼ်း ပေႃးသိုၵ်းဢဝ်ၼႃႇ မၼ်းတေပဵၼ်ၵုသူဝ်ႇတီႈလႂ် မၼ်းပဵၼ်ၼႃႇ။ ဢၼ်ၼႆႉ ပေႃးႁဝ်းပိုင်ႈဢိင် ဢၼ်ႁဝ်းလႆႈလူႇလႆႈတၢၼ်းဝႆႉ ပေႃးမၼ်းပဵၼ်သုၸရိတ်ႉ ပေႃးမၼ်းယင်းတိုၵ်ႉဢဝ်ဢသၢၵ်ႈသၢႆၸႂ်ပိူၼ်ႈၶၢတ်ႇယူႇ ဝၼ်းဝၼ်းၼႃႇ ၽြႃးပုတ်ႉထၸဝ်ႈသမ်ႉသွၼ်ႁႂ်ႈႁဝ်းဝႃႈ ပေႃးတေႁဵတ်းၵၢၼ်လီၼၼ်ႉ ယႃႇပေႁဵတ်းဝႃႈ လွင်ႈတၢင်းၽိတ်းသိၼ်ႁႃႈ ယႃႇပေႁႂ်ႈမီးဝႃႈ မၼ်းပဵၼ်ဢဝ်လူး ၵၢပ်ႈမိူဝ်ႈလဵဝ်ၼႆႉ မၼ်းႁဵတ်းဢဝ်ၸိုဝ်ႈဢဝ်သဵင် ႁဵတ်းဢဝ်ၼႃႈဢဝ်တႃၵၼ်လူး မၼ်းၸႂ်ႈၶႂ်ႈလႆႈၵုသူဝ်ႇတႄႉၼႃႇ။ ပေႃးမႃးၸဵၼ်ၸႃးတႄႉၵေႃႈ လီၵူဝ်တႄႉ ၵၢၼ်တၢင်းလီ ပေႃးမေႃႁဵတ်းၵေႃႈ မိူၼ်ၼင်ႇဢဝ် ဝိုတ်ႉတွၵ်ႇၼမ်ႉ မိူၼ်ၼင်ႇဢဝ်ဝိုတ်ႉဢႆႈ ၽဝ်ၾႆးပႅတ်ႈမႃးလၢႆၼႆႉ မၼ်းမီးဢၵျူဝ်းသင်ၼၼ်ႉၼႃႇ မိူၼ်ဢဝ်လိၼ်ဝိုတ်ႉတွၵ်ႇၼႆႉ ၸိုမ်းပႆမူတ်းဢႃႈ မၼ်းမီးလွၼ်ႉမီးၵႅၼ်ႇသင်ၼၼ်ႉၼႃႇ။ ပေႃးႁဝ်းမေႃႁဵတ်း မေႃၸဵၼ်ၸႃး မေႃၽိၸႃႇရၼႃႇလီလီၼႆၵေႃႈ ႁဵတ်းတၢင်းလီၵေႃႈ ၸင်ႇၵၢႆပဵၼ်တၢင်းဝၢပ်ႇမိူၼ်ၵဝ်ႇဢႃႈ။ ၵွပ်ႈပိူဝ်ႈဢၼ်ႁဝ်းႁဵတ်းၼၼ်ႉ ၼိုင်ႈ ႁဝ်းဢသၢၵ်ႈသၢႆၸႂ်ပိူၼ်ႈတၢႆ မၢင်ပွၵ်ႈႁဝ်းတေလူႇတေတၢၼ်းၼႆႉ ႁဝ်းပေႃးလဵင်ႉမူဝႆႉၼႃႇ ပေႃးႁဝ်းပႆသိုဝ်ႉ မၼ်းသမ်ႉၵႃႈလူး ႁဝ်းလဵင်ႉဝႆႉ ပေႃးပီၼႆႉမႃး မူမၼ်းယႂ်ႇမႃးၵေႃႈ ႁဝ်းဢမ်ႇလႆႈသိုဝ်ႉပိူၼ်ႈၼႃႇ။ မၢင်ၵေႃႉလဵင်ႉဝူဝ်းလဵင်ႉၵႂၢႆးဝႆႉၸိူင်ႉၼႆ လူဝ်ႇႁဵတ်းပွႆႇႁဵတ်းလၢမ်းၸိူင်ႉၼႆ လူဝ်ႇႁဵတ်းသၢင်ႈလွင်း လူဝ်ႇဝူတ်ႈၽြႃးပိၵ်ႉတူႇဢႃႈ ပေႃးပႆသိုဝ်ႉပိူၼ်ႈသမ်ႉၵႃႈၼၼ်ႉၼႃႇၼေႃႈ။ သမ်ႉဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆၼႆႉ ႁဝ်းသမ်ႉမႃးႁဵတ်းၵုသူဝ်ႇၼႆႉ မၼ်းပဵၼ်ၵုသူဝ်ႇဢႃႈၼႃႇ။ ဢၼ်ၼႆႉမၼ်းတၢႆလူၺ်ႈလွင်ႈမႃႇၼၼႆႉ မၼ်းသမ်ႉတေၵၢႆပဵၼ်ဢသုရၵၢႆဝႃႈ။ ပေႃးလိူၼ်လွင်ႈမႃးၼႆႉ မၼ်းၵေႃႈတူၵ်းၼႃႈလၢႆးၼႆႉ သင်လႆႈပဵၼ်ဢသုရၵၢႆ ပိၼ်ႈၽူၼ် ထုၵ်ႇၼႂ်းယႃႈဝၢၼ်ႈ ပုပ်ႉၶႃႈႁႅမ် ပေႃးထိုင်မိူဝ်ႈလိူၼ်မႂ်ႇမႃး သမ်ႉမႃးပဵၼ် တေႇဝပုတ်ႉတေႇဝရႃႇယူႇ။ ၵုသူဝ်ႇတၢင်းလီ ဢၼ်မၼ်းလႆႈႁဵတ်းဝႆႉမီးဢိတ်းဢိတ်းၼႆႉၵေႃႈ သမ်ႉၸၢင်ႈသူင်ႇၽူၼ်လီဢိတ်းၵႄႈ မၼ်းသုၼ်သၢၼ်ၵၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢသုရၵၢႆပိၼ်ႈၽွၼ်းဝႃႈ။ ပေႃးလိူၼ်လွင်ႈမႃးၼႆႉ သမ်ႉပဵၼ်ၽဵတ်ႇ ပဵၼ်ဢသုရၵၢႆ ပႆတူၵ်းၼႃႈလၢႆးဝႃႈ။ ပေႃးလိူၼ်မႂ်ႇမႃးၼႆႉ သမ်ႉပဵၼ် ၼႆႉ တေႇဝပုတ်ႉတေႇဝရႃႇၼၼ်ႉၼႃႇ မၼ်းသုၼ်သၢၼ်ၵၼ်ၸိူင်ႉၼၼ်ဝႃႈ။ မၢင်ပွၵ်ႈၵေႃႈ ပေႃးၵၢင်ၶမ်ႈမႃး ပေႃးၵၢင်ၶမ်ႈ မၼ်းႁဵတ်းယၢမ်ႈႁဵတ်းၵၢၼ်လီ မိူၼ်ႁဝ်းမႃးဢဝ်သိၼ်ၼၼ်ႉၼႃႇ။ ပေႃးထိုင်မိူဝ်ႈၼႆႉဝႃႈမႃးၼႆႉ ဢဝ်သိၼ်ပႅတ်ႇ သိၼ်ႁႃႈ ၸိူင်ႉၼၼ် မၼ်းလႆႈႁဵတ်းၵၢၼ်လီဝႆႉ။ ၵူၺ်းၵႃႈ ပေႃးပွၵ်ႈပႆ သမ်ႉပႆႁႃပူႁႃႁွႆယူႇၼႆၵေႃႈ ႁဵတ်းၵၢၼ်ဢၵုသူဝ်ႇၼၼ်ႉၼႃႇ။ သမ်ႉပႆႁႅမ်ပဵတ်းႁႅမ်ၵႆႇယူႇ ၸိူင်ႉၼၼ်ၵေႃႈ ပဵၼ်ၵၢၼ်ဢၵုသူဝ်ႇၼၼ်ႉၼႃႇ။ ပေႃးထိုင်မိူဝ်ႈလိူၼ် ပေႃးထိုင်ၵၢင်ဝၼ်းမႃး သမ်ႉၵႂႃႇပဵၼ်ဢသုရၵၢႆ ပႆပဵၼ်ၽဵတ်ႇ ပႆတူၵ်းၼရၢႆးဝႃႈ။ ၵမ်းၼႆႉ ပေႃးထိုင်ၵၢင်ၶမ်ႈမႃး သမ်ႉမႃးပဵၼ်တေႇဝပုတ်ႉ တေႇဝတႃႇ ၵွပ်ႈပိူဝ်ႈမၼ်းမီးသိၼ် မၼ်းလႆႈဢဝ်သိၼ်ဝႆႉလႄႈ ပေႃးၵၢင်ဝၼ်းသမ်ႉႁဵတ်းဝၢပ်ႇ ၵၢင်ၶိုၼ်းသမ်ႉႁဵတ်းၵုသူဝ်ႇၼၼ်ႉၼႃႇ မၼ်းလေႃးလႄးၼၼ်ႉၼႃႇ။ မၼ်းသမ်ႉဝႃႈ ၵၢၼ်တၢင်းလီၵေႃႈ ႁဵတ်းမႃးၸႂ်ႈဝႃႈ တၢႆၵေႃႈ ဢမ်ႇပဵၼ်သင်ဢႃႈ။ ပေႃးတီႈႁိုဝ်ၼင်ႇၼႆ ၸဵပ်းၵွၼ်ႇၶိုၼ်ႈၸိူင်ႉၼႆ ဢမ်ႇပဵၼ်လႆႈၼႆၼႃႇ။ ပေႃးပဵၼ်ၸိူင်ႉၼၼ် ပွင်ႇဝႃႈ တၢႆလူၺ်ႈလွင်ႈမႃႇၼ ဝႃႈၼၼ်။ ၵမ်းၼႆႉ တၢႆလူၺ်ႈလွင်ႈမေႃးႁ ဝႃႈၼၼ် ဢမ်ႇႁူႉသင်ၼၼ်ႉၼႃႇ ဢမ်ႇမီးတီႈဝၵ်ႉတီႈတဝ်ႈၼၼ်ႉၼႃႇ ၶႂ်ႈပဵၼ်သင်ၵေႃႈပဵၼ်ၼၼ်ႉၼႃႇ ဢမ်ႇမီးဢႃႈ တီႈပႆၶုၵ်းၸႂ်လႆႈ ၵုသူဝ်ႇၵေႃႈ ဢမ်ႇယၢမ်ႈႁဵတ်း ၵုသူဝ်ႇဢမ်ႇယၢမ်ႈႁဵတ်းသေပွၵ်ႈ ၸိူင်ႉၼႆ ပႆၶုၵ်းၸႂ်လႆႈၵေႃႈ ၵုသူဝ်ႇသမ်ႉဢမ်ႇမီးလူး ၸင်ႇၶုၵ်းၸႂ်လႆႈဢႃႈ။ ၵမ်းၼႆႉ ပေႃးပႆၶုၵ်းၸႂ်လႆႈသိၼ်ၵေႃႈ သိၼ်ၵေႃႈ ဢမ်ႇယၢမ်ႈၵမ်ၼႃႇ။ ပေႃးတေပႆၶုၵ်းၸႂ်လႆႈၽႃႇဝၼႃႇ ဝႆႈၽြႃးၸဝ်ႈၵေႃႈ ဢမ်ႇယၢမ်ႈႁဵတ်းသေပွၵ်ႈလူး ဢၼ်ၼၼ်ႉ တၢႆလူၺ်ႈလွင်ႈမေႃးႁဝႃႈ သမ်ႉပႆပဵၼ်သတ်းတိရိတ်ႉသၢၼ်ႇဝႃႈ။ ပေႃးႁၼ်ပႃႇႁၼ်ၶဝ်ၼႆႉ သမ်ႉပႆပဵၼ်သတ်းတူဝ်ထိူၼ်ႇဝႃႈ။ ပေႃးႁၼ်ၼမ်ႉ ပႆပဵၼ်ပႃဝႃႈ။ ပေႃးႁၼ်ႁႆႈႁၼ်သူၼ်ႁၼ်ၼႃးၼႆႉ သမ်ႉပႆပဵၼ်ပႃပဵၼ်ႁွႆဝႃႈ။ ပေႃးႁၼ်ၶွၼ်ႈၼမ်ၼမ် သမ်ႉပႆပဵၼ် ႁၼ်ၶွၼ်ႈမိူၼ်ၼင်ႇၼႂ်းၵၢတ်ႇၼၼ်ႉ သမ်ႉပႆပဵၼ်မႃဝႃႈ။ ပေႃးတၢႆလူၺ်ႈလွင်ႈမေႃးႁ ပဵၼ်ၸိူင်ႉၼၼ်ၼႃႇ လီၵူဝ်ၼႃႇဝႃႈ။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးၵျၢင်ႉပတိပတ်ႉ ဝိပသ်သၼႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁူဝ်လူႇငဝ်ႈပိုင်ႈမၼ်းတႄႉၼႆၵေႃႈ ႁဝ်းမႃးၽိၸႃႇရၼႃႇတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ ၵွၼ်ႇတႆးၵေႃႈ မၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတၼၼ်ႉၼႃႇ ၵေႃႈလီပွင်ႇၵၼ်ယူႇ။ ႁဝ်းၵေႃႈ ၵွႆးႁေႃး လေႃးလႄးသုၼ်ႇသၢၼ်ၵၼ်ၵႂႃႇ ၶိုၼ်းၼႂ်းတႆး။ ၵေႃႈၼႆႉ သွင်မႃးၼႆႉၼႃႇ မိူဝ်ႈမၼ်းပႆႇၸဵပ်းတႄႉ ၸႂ်မၼ်းပိဝ် ၸႂ်မၼ်းၽုင်ႇမၼ်းပိဝ် ပိဝ်ပႆၵူႈတီႈၵူႈတၢင်း ၸႂ်ၼႆႉ လီၵူဝ်ၼႃႇ မိူၼ်လိင်းဢႃႈ ဝႅၼ်ၵိင်ႈၼိုင်ႈ ၸပ်းၵိင်ႈၼိုင်ႈ ဝႅၼ်ၵိင်ႈၼိုင်ႈ ၸပ်းၵိင်ႈၼိုင်ႈ တူဝ်ႁဝ်းၼႆႉ ယူႇၼႆႉ မၼ်းပွၵ်ႈ ၸႂ်ႁဝ်းၼႆႉ ပေႃးပႆယူႇႁိူၼ်းၼႃႇ ပေႃးပႆၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈလုၵ်ႈလႆႈလၢၼ် ယူႇမိူင်းတႂ်ႈမိူင်းၼိူဝ်ဢဝ်ၼႃႇ ဝႆးတၢၼ်ႇၼၼ်ႉၼႃႇ ၸႂ်ႁဝ်းၼႆႉ။ ၵူၺ်းၵႃႈ ႁဝ်းတေပႆသင်ႇမၼ်းလႆႈ ယႃႇပေၸဵၼ်ႇၸႃႇ ယႃႇပေဝူၼ်ႉၵေႃႈ ဢမ်ႇဝႃႈလႆႈ။ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈႁူႉႁၼ်တၼ်းၸွမ်းၸႂ် ဢၼ်မၼ်းပဵၼ်ဝႃႈ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉၸဵၼ်ႇၸႃႇလွင်ႈသင် တိုၵ်ႉဝူၼ်ႉလွင်ႈသင်ယူႇ။ ဢေႃႈ မိူဝ်ႈလဵဝ် တီႈဢၼ်မၼ်းၸဵၼ်ႇၸႃႇဝူၼ်ႉယူႇၼၼ်ႉ မၼ်းပဵၼ်လွင်ႈတၢင်းလင်ယဝ်ႉ မၼ်းဢဝ်ၶိုၼ်းလႆႈ။ လွင်ႈတၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆဝႃႈၼႃႇ မၼ်းဢဝ်ၶိုၼ်းလႆႈဢႃႈၼႃႇ။ မိူဝ်ႈၽုၵ်ႈ မိူဝ်ႈဝႃးပူၼ်ႉမႃးၼႆႉ ႁဝ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ လႆႈႁဵတ်းႁၢႆႉ ႁဵတ်းလဵၵ်ႉလီ ႁဵတ်းလီ ႁဵတ်းသင်ၵေႃႈ ဢမ်ႇဢဝ်ပွၵ်ႈၶိုၼ်းလႆႈဢႃႈ။ ပေႃးၸိူင်ႉၼၼ် ၵမ်ႈၼမ်ၼၼ်ႉ ႁဝ်းၸင်ႇဢဝ်လွင်ႈတၢင်းလင်ၼၼ်ႉ မႃးဝူၼ်ႉပဵၼ်တၢင်းတုၵ်ႉၶ။ ဢေႃႈ ဢၼ်ၼႆႉ မၼ်းတိုၵ်ႉဝူၼ်ႉလွင်ႈတၢင်းလင် ၸဵၼ်ႇၸႃႇလွင်ႈတၢင်းလင်ၼႆႉ မိူၼ်ၵူၼ်းတၢႆၵူၺ်းလူး မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇႁဝ်းၶီႈယဵဝ်ႈ တူၵ်းသႂ်ႇထင်ၶီႈထင်ယဵဝ်ႈ တေဢဝ်ပွၵ်ႈၵဵပ်းၵိၼ်ၶိုၼ်းၵေႃႈ ဢမ်ႇၵိၼ်လႆႈ။ ဢမ်ႇထုရသင်လူး ဢမ်ႇမီးဢထိပ်ႉပႄႇသင်လူးၼႆႉ ႁႂ်ႈႁဝ်းႁူႉႁၼ်တၼ်းၸွမ်းၸိူင်ႉၼႆဝႃႈ။ ၵႃႈၼႆႉ ပေႃးပႆၸဵၼ်ႇၸႃႇတၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်းဝႃႈ။ မိူဝ်ႈၽုၵ်ႈတေပဵၼ်ႁိုဝ် မၢင်ပွၵ်ႈႁဝ်းသမ်ႉၵႆႉဢဝ်လွင်ႈမိူဝ်းၼႃႈၼၼ်ႉ မႃးပဵၼ်တၢင်းပျေႃႇတၢင်းမူၼ်ႈတၢင်းသိူဝ်းၼၼ်ႉၼႃႇ တၢင်းသုၶၼၼ်ႉၼႃႇ။ ၵူၺ်းၵႃႈ ပေႃးမၼ်းမိုၼ်းတႃမႃး မိုၼ်းတႃမႃးတႄႉၼႆၵေႃႈ မၼ်းႁၼ်သင်လူး မိူၼ်ၵူၼ်းၼွၼ်းလပ်းၵၼ်ၼၼ်ႉၼႃႇ။ ဝၼ်းမိူဝ်ႈၽုၵ်ႈမႃးၼႆႉ ႁဝ်းတေပဵၼ်သင်ၵေႃႈ ဢမ်ႇမီးၽႂ်ႁူႉလႆႈ၊ မိူဝ်ႈႁိုဝ်မႃးတေပဵၼ်သင်ၼႆၵေႃႈ ဢမ်ႇမီးၽႂ်ႁူႉလႆႈ။ မိူဝ်ႈၼိုင်ႈလိူၼ်ၼႃႈ ပီၼႃႈမႃးတေပဵၼ်သင်ၼႆၵေႃႈ ဢမ်ႇႁူႉ၊ ၸၢတ်ႈၼႃႈမႃးတေပဵၼ်သင်ၵေႃႈ ဢမ်ႇႁူႉလႆႈ။ ၸင်ႇဝႃႈ ယႃႇပေပႆသေဝေးလႃး သေၶိင်ႇ သေၶၢဝ်း သေယၢမ်း ပႆဝူၼ်ႉလွင်ႈတၢင်းၼႃႈတိၵ်းတိၵ်း။ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း ဢမ်ႇမီးဢထိပ်ႉပႄႇသင်ဝႃႈ။ ၵႃႈၼႆႉ မၼ်းႁၼ်ယူႇၼႆၵေႃႈ ဢမ်ႇၸဵၼ်ႇၸႃႇသင် ဢမ်ႇဝူၼ်ႉသင်၊ ဢၼ်ဝူၼ်ႉယူႇၵေႃႈ မၼ်းႁၼ်၊ ဢၼ်ႁၼ်ယူႇၵေႃႈ ဢမ်ႇဝူၼ်ႉ၊ ဢမ်ႇၸဵၼ်ႇၸႃႇသင်ၼၼ်ႉ ပဵၼ်သင် မိူၼ်ၵူၼ်းတႃမွတ်ႇဝႃႈ။ ၵႂၢမ်းပႃႇလိၼၼ်ႉ ႁွင်ႉဝႃႈ ဢဝိၸ်ႉၸႃႇဝႃႈ။ ဢဝိၸ်ႉၸႃႇၼႆႉ မိူၼ်ၵူၼ်းတႃမွတ်ႇဝႃႈ။ ဢမ်ႇၸဵၼ်ႇၸႃႇသင်ၵေႃႈ ႁၼ်မိူၼ်ၵူၼ်းတႃမွတ်ႇဝႃႈၼၼ်။ ၵႃႈၼႆႉ ၸဵၼ်ႇၸႃႇပႆ ၵူႈသၢမ်သႅၼ်ပိူင် ဢမ်ႇမီးၶွပ်ႇမီးလႅၼ်ၼႃႇ ၸႂ်ၼႆႉ။ ၵမ်းဝူၼ်ႉတၢင်းလင် ၵမ်းၸဵၼ်ႇၸႃႇတၢင်းၼႃႈ ၵမ်းၵေႃႈသုၼ်သၢၼ် လေႃးလႄးၵၼ်တိၵ်းတိၵ်း ပႆယူႇတိၵ်းတိၵ်းဢႃႈ။ ပေႃးမၼ်းပႆႇႁၼ်ၸဵပ်းၼႆ ၸႂ်ၼႆႉတိုၵ်ႉပိဝ်ဢႃႈ ပဵၼ်ထုင်ႉၸၢမ်ႇ ပဵၼ်ထမ်ႇမတႃႇမၼ်းၼႃႇ။ ၵွပ်ႈပိူဝ်ႈသင် ၸႂ်ၼႆႉပဵၼ်တၢၼ်ႇၼႆႉတၢၼ်ႇလိူဝ်ၼေႃႈ၊ ၸႂ်ၼႆႉႁဵတ်းသင်ဢႃႈ ပဵၼ်ၸိူင်ႉၼႆ။ မၼ်းၸႂ်ၶွင်ႁဝ်းၼၼ်ႉၼႃႇ၊ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇသင်ႇလႆႈယူႇၼၼ်ႉ။ ၸႂ်ယႃႇပေၸဵၼ်ႇၸႃႇၼမ်ဢဝ်ဝႃႈ၊ ယႃႇပေပေႉဝူၼ်ႉၼမ် မၢင်ပွၵ်ႈ မႃးၸဵၼ်ႇၸႃႇတူၺ်း ဝူၼ်ႉတူၺ်းလီလီၼႆ တိုင်ၶိုၼ်းၵေႃႈ ဢမ်ႇၸၢင်ႈလပ်းလူး ပေႃးႁဝ်းပႆဝူၼ်ႉ ၵူၼ်းၵေႃႉၼႆႉၵေႃႉၼၼ်ႉၼႆ။ မၢင်ပွၵ်ႈထိုင်မိူင်းလႅင်းၵေႃႈ လႅင်းလွၵ်းလွၵ်းလၢႆးလၢႆးဢႃႈ။ ဢမ်ႇတၼ်း ဢမ်ႇၸၢင်ႈလပ်းဢႃႈ တိုၼ်းၶိုၼ်းဢႃႈ။ ပဵၼ်တၢၼ်ႇၼၼ်ႉၼႃႇ တၢင်းတုၵ်ႉၶၼႃႇ။ ထႃႈဝႃႈမၼ်းပဵၼ်ၸႂ်ၶွင်ႁဝ်းတႄႉၼႆၵေႃႈ ႁဝ်းလူဝ်ႇသင်ႇမၼ်းလႆႈ ယႃႇပေၸဵၼ်ႇၸႃႇသင် ႁႂ်ႈမၼ်းမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈ။ ပေႃးၸိူင်ႉၼၼ် မၼ်းၸႂ်ႈၸႂ်ႁဝ်း မၼ်းပဵၼ်ဢၼတ်ႉတ။ ၼႂ်းပႃႇလိႁွင်ႉဝႃႈ ဝိၺႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းဝႃႈ ပဵၼ်ဢၼတ်ႉတဝႃႈ။ ၵေႃႈၼႆႉ သၢမ်မႃးၼႆႉ မၢင်ပွၵ်ႈ မၢင်ၶိင်ႇ မၢင်ယၢမ်းၼႆႉၵေႃႈ တုၵ်ႉၶ ၸႂ်ဢမ်ႇလီ ၶႂ်ႈႁွင်ႉၶႂ်ႈႁႆႈ တုၵ်ႉၶၼႃႇ။ မၢင်ပွၵ်ႈႁၼ်ပျေႃႇပျေႃႇ မူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉ ၶူဝ်ၶူဝ်။ မၢင်ပွၵ်ႈၵေႃႈ သမ်ႉတေဝႃႈလီၵေႃႈ ဢမ်ႇၸႂ်ႈ၊ တေဝႃႈဢမ်ႇလီၵေႃႈ သမ်ႉဢမ်ႇၸႂ်ႈ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းသမ်ႉၵူဝ်ဢၼ်တုၵ်ႉၶ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉၵေႃႈ တေလႆႈႁဵတ်းၸိူင်ႉ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၵူဝ်။ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ယႃႇပေၼႅတ်ႈၸူမ်းဝႃႈ။ တုၵ်ႉၶၼၼ်ႉၼႆႉၵေႃႈ ဢမ်ႇႁူႉပိူင်လႆႈဝႃႈ။ သုၶၼၼ်ႉၼႆႉၵေႃႈ ဢမ်ႇႁူႉပိူင်လႆႈဝႃႈ။ ဢုပဵၵ်ႉၶႃၼၼ်ႉၼႆႉၵေႃႈ ဢမ်ႇႁူႉပိူင်လႆႈဝႃႈ။ ၸင်ႇဝႃႈ ႁဝ်းမႃးၸဵၼ်ႇၸႃႇတူၺ်းလီလီၼႆႉ ၵူၼ်းႁဝ်းၼႆႉ မၼ်းတေယုမ်ႉတေၶူဝ် ထိုင်ဝၼ်းၵေႃႈ ဢမ်ႇပဵၼ်လႆႈ၊ မၼ်းတေႁႆႈတေႁွင်ႉ ထိုင်ဝၼ်းၼႆႉၵေႃႈ ဢမ်ႇပဵၼ်လႆႈ။ ၵမ်းၵေႃႈလီ ၵမ်းၵေႃႈၸၢႆႇၼၼ်ႉၼႃႇ။ တႄႇဝႃႈ တုၵ်ႉၵေႃႈ ယႃႇပေၶီ၊ လီၵေႃႈ ယႃႇပေၸူမ်းတိူဝ်ႉဝႃႈ။ ၼႆႉၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈၼၼ်ႉၼႃႇ။ တေပႆတိတ်းပျေႃႇတိတ်းမူၼ်ႈတႄႉၵေႃႈ မၼ်းသမ်ႉယူႇတႄႉလူး။ မၼ်းမႃးၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈ မၼ်းၵေႃႈႁၢႆ ဢၼ်ပျေႃႇမူၼ်ႈ။ တေဝႃႈၵူဝ်တုၵ်ႉၶတႄႉၼႆႉၵေႃႈ မၼ်းၸႂ်ႈတိတ်းတုၵ်ႉၶသေသေလူး။ မိူၼ်ႁဝ်းႁႆႈႁဝ်းႁွင်ႉၵေႃႈ တေႁႂ်ႈႁွင်ႉႁႆႈယူႇ ထိုင်ဝၼ်းထိုင်ၶိုၼ်းၵေႃႈ ဢမ်ႇပဵၼ်လႆႈ။ တေႁႂ်ႈၶူဝ်ယူႇ မိူဝ်ႈထိုင်ဝၼ်းၵေႃႈ ပဵၼ်ၵူၼ်းယွင်ႇလႆႈၼႃႇ။ တေႁႆႈယူႇၵေႃႈ ပဵၼ်ၵူၼ်းယွင်ႇလႆႈၼင်ႇၵဝ်ႇဢႃႈ။ ၵူၼ်းလီပိူၼ်ႈႁဵတ်းၼေႃႈ။ ၶိုဝ်းႁဝ်းၸဵၼ်ႇၸႃႇၶတ်းၸႂ်တီႈၼႆႈၵွၼ်ႇ။ ပေႃးၸိူင်ႉၼၼ်ၼႆၵေႃႈ ၼႂ်းၵၢၼ်ပတိပတ်ႉၼႆႉၼႆၵေႃႈ ထမ်းမီးၼႆ ၶိုဝ်းႁဝ်းပေႃးႁၼ်ဝႃႈ၊ ထမ်းၸႂ်ႈၼႆၵေႃႈ ၶိုဝ်းႁဝ်းပေႃးႁူႉဝႃႈ။ ထမ်းမီးႁၼ် ႁၼ်သင်ၼႆ ႁၼ်ၸဵပ်းဢႃႈ။ ဢၼ်ႁဝ်းမႃးၼင်ႈဢႃးထုတ်ႉ ပတိပတ်ႉ ၽႃႇဝၼႃႇၼႆႉ ဢၼ်ၸဵပ်းၼၼ်ႉၼႃႇ ပဵၼ်ထမ်း။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်ထမ်းဝႃႈ။ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးပုတ်ႉထၸဝ်ႈဝႃႈ။ ၸင်ႇဝႃႈ ၵေႃႉၶႂ်ႈႁၼ်ထမ်း ၶႂ်ႈႁၼ်ၽြႃးပုတ်ႉထၸဝ်ႈၵေႃႈ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶၼၼ်ႉၼႃႇ။ ၵေႃႉလႂ်ႁၼ်ၸဵပ်း ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးပုတ်ႉထၸဝ်ႈဝႃႈ။ ၵေႃႉလႂ်ၵူဝ်ၸဵပ်း ၵေႃႉလႂ်ၵူဝ်တုၵ်ႉၶ ၵေႃႉၼၼ်ႉပွင်ႇဝႃႈ ၵူဝ်ထမ်းဝႃႈ ၵူဝ်ၽြႃးပုတ်ႉထၸဝ်ႈဝႃႈ။ ဢမ်ႇႁၼ်ဝႃႈထမ်း ဢမ်ႇႁၼ်ဝႃႈပုတ်ႉထၸဝ်ႈၼၼ်ႉ။ ၸင်ႇဝႃႈ သႅင်လီၼႆႉ မၼ်းမီးတီႈၸဵပ်းၼၼ်ႉၼႃႇ။ ပေႃးႁဝ်းၶၢမ်ႇၸဵပ်း ၶၢမ်ႇတုၵ်ႉၶလႆႈၼႆၵေႃႈ မၼ်းၸင်ႇလီလီၼၼ်ႉၼႃႇ တြႃးၼႆႉ။ ၵွပ်ႈပိူဝ်ႈႁဝ်းပၢႆႈမၼ်းယူႇ တိၵ်းတိၵ်းလူး တိုင်းဝၼ်းတိုင်းၶိုၼ်းၼႃႇ ယူႇႁေႃယူႇႁိူၼ်းၼၼ်ႉၼႃႇ။ ၵမ်းၶႂ်ႈလုၵ်ႉလုၵ်ႉ ၶႂ်ႈၼင်ႈၼင်ႈ ၶႂ်ႈၼွၼ်းၼွၼ်း ဢဝ်ၸႂ်ႁဝ်းဝႃႈလူး။ ၵူၺ်းၵႃႈ ပေႃးမႃးထုၵ်ႇဢတ်ႉတတြႃးယဝ်ႉၼႆၵေႃႈ ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေႁႂ်ႈမၼ်းလူႉၼၼ်ႉၼႃႇ။ ၼႂ်းဝေႇလႃးၶၢဝ်းယၢမ်း 2 ၸူဝ်ႈမူင်းၼႆႉ ႁဝ်းၵေႃႈၼင်ႈပႆ ဢၼ်ႁဝ်းဢမ်ႇယၢမ်ႈၼင်ႈႁိုဝ်ပွၵ်ႈ ဢၼ်ႁဝ်းၵႆႉၽိုၼ်ႉၼႆၵေႃႈ ႁဝ်းၵေႃႈယႃႇပေလုၵ်ႉၼၼ်ႉၼႃႇ။ ပေႃးမွတ်ႇလႆႈလႃႈလႃႈၼႆၵေႃႈ ၽိုၼ်ႉ မိူၼ်ဝႃႈမိူဝ်ႈၸဝ်ႉၼၼ်ႉၼႃႇ။ တၢၼ်ႇတီႈၽိုၼ်ႉၼမ်ၵေႃႈ ၽိုၼ်ႉၵႄႇၼၼ်ႉၼႃႇ။ တၢၼ်ႇတီႈၽိုၼ်ႉၵႄႇၵေႃႈ ယႃႇပေၽိုၼ်ႉႁႂ်ႈလီဢႃႈ။ မၼ်းၸင်ႇလီလီဢႃႈ ႁဝ်းတေလႆႈၵိၼ်ၶဝ်ႈဢႃႈ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ။ လူမ်းႁႅင်းၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ မၼ်းၶႂ်ႈမႃးၵိုဝ်းၵေႃႈမႃး။ မၼ်းၸႂ်ႈဝႃႈၸဵပ်းၼႆႉ မၼ်းတေမီးပဵၼ်ၶိုပ်ႈ၊ မၼ်းၸႂ်ႈဝႃႈၸဵပ်းၼႆႉ တေမီးပဵၼ်သွၵ်ႇ၊ မၼ်းၸႂ်ႈဝႃႈၸဵပ်းၼႆႉ တေမီးပဵၼ်ဝႃႈ၊ မၼ်းၸႂ်ႈဝႃႈၸဵပ်းၼႆႉ တေမီးပဵၼ်လၵ်း မၼ်းၸႂ်ႈ။ ပေႃးတူၺ်းပႆတိၵ်းတိၵ်းၼႆၵေႃႈ ၸဵပ်းၼႆႉ မၼ်းၵွႆးၵွႆးႁၢႆပႆ ၵွႆးၵွႆးႁၢႆပႆ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇၼႃႇ။ ပေႃးႁဝ်းၵူဝ်ၸဵပ်း ၵူဝ်တုၵ်ႉၶၼႆၵေႃႈ ႁဝ်းဢမ်ႇပူၼ်ႉမၼ်းလႆႈပွၵ်ႈဝႃႈ။ ပေႃးႁဝ်းၶႂ်ႈပူၼ်ႉမၼ်းၼႆ ႁဝ်းတေလႆႈႁဵၼ်းႁူႉ လႆႈယူႇၸွမ်းမၼ်းႁႂ်ႈလႆႈဝႃႈ တုၵ်ႉၶၼႃႇ။ တုၵ်ႉၶၼႆႉ မၼ်းမိူၼ်ငဝ်းလႅၼ်ႈၸွမ်းၵွၼ်ႈႁဝ်းဢႃႈ။ ႁဝ်းၶႂ်ႈပၢႆႈယူႇၼႆၵေႃႈပၢႆႈဢႃႈ၊ မၼ်းမိူၼ်ငဝ်းလႅၼ်ႈၸွမ်းၵွၼ်ႈႁဝ်းဢႃႈ၊ ႁဝ်းဢမ်ႇပူၼ်ႉလႆႈ။ ပေႃးႁဝ်းဢမ်ႇပူၼ်ႉလႆႈ ႁဝ်းတေလႆႈႁဵတ်းႁိုဝ်ၼႆ ႁဝ်းတေလႆႈႁဵၼ်းႁူႉ လႆႈယူႇၸွမ်းမၼ်း။ ၸင်ႇဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶၼၼ်ႉ တေလႆႈႁဵၼ်းႁူႉ လႆႈယူႇၸွမ်းမၼ်းႁႂ်ႈလႆႈ တုၵ်ႉၶၼၼ်ႉ။ ပေႃးႁဝ်းၶႂ်ႈပူၼ်ႉမၼ်းၼႆၵေႃႈ ႁဝ်းတေလႆႈႁူႉၸၵ်းမၼ်းၼႃႇ။ ပေႃးႁဝ်းၵူဝ်မၼ်းၵေႃႈ ႁဝ်းတေလႆႈၺႃးမၼ်းတိၵ်းတိၵ်းဢႃႈ၊ တေလႆႈၸဵပ်း တေလႆႈတုၵ်ႉၶတိၵ်းတိၵ်းဢႃႈ။ ၵိူတ်ႇမႃးၼႂ်းတၢင်းၼႃႈၼၼ်ႉ ၽေးဢၼ်တေပႂ်ႉယူႇတၢင်းၼႃႈၼၼ်ႉ ႁႃတီႈဝႃႈမၼ်းဢမ်ႇမီးဢႃႈ။ ပုတ်ႉထၸဝ်ႈဝႃႈ ၽိၵ်ႉၶဝေႇ ဝႃႈ ၵေႃႉဢၼ်ႁၼ်ၽေးၽႆးတင်းလၢႆၶဝ် လုၵ်ႈႁၵ်ႉၵဝ်ၼႆဝႃႈ ၸူၼ်ၵၼ်လုၵ်ႉလႄႇ ထိုင်ၶိင်ႇထိုင်ၶၢဝ်းထိုင်ယၢမ်းယဝ်ႉ မိူဝ်ႈၵိၼ်ၵေႃႈ ၸူၼ်ၵၼ်ၵိၼ်ၼႄႇ၊ ၶိင်ႇၵိၼ်ၵေႃႈ ၸူၼ်ၵၼ်ၵိၼ်ၼႄႇ၊ ၶိင်ႇလုၵ်ႉၵေႃႈ ၸူၼ်ၵၼ်လုၵ်ႉလႄႇ။ ယႃႇပေၵုမ်ႇၵႂႃႇဢဝ်တၢင်းၶၢၼ်ႉပဵၼ်ယႂ်ႇ၊ ယႃႇပေၵုမ်ႇၵႂႃႇဢဝ်တၢင်းၼွၼ်းပဵၼ်ယႂ်ႇ။ မၼ်းပဵၼ်ၶၢဝ်းယၢမ်း ထုၵ်ႇတီႈႁဵတ်းတြႃး ထုၵ်ႇတီႈတူၺ်းတူဝ်တူၺ်းၸႂ် ယႃႇပေဢဝ်တၢင်းဢႅဝ်ႇပဵၼ်လွင်ႈယႂ်ႇ၊ ယႃႇပေဢဝ်တၢင်းၼွၼ်းပဵၼ်လွင်ႈယႂ်ႇ၊ ယႃႇပေဢဝ်တၢင်းဢူႈပဵၼ်လွင်ႈယႂ်ႇၼႆ ၶတ်းၸႂ်တူၺ်းတူဝ်တူၺ်းၸႂ်ၼမ်ၼမ်။ ပေႃးသုမ်းထွမ်ႇၼႆႉ တၢင်းၼႃႈၼႆႉ ၽႆးဢၼ်မၼ်းတေမႃးၼၼ်ႉၼႆႉ ဢၢၼ်ႇၼပ်ႉၶၢမ်ႇလႆႈဝႃႈ သုတ်းတီႈလႆႈတၢႆ တၢႆၵိူတ်ႇၵိူတ်ႇၼၼ်ႉ။ ပေႃးၸၼၼ်ႉ ႁဝ်းၵိူတ်ႇမႃးပဵၼ် သမ်ႇမႃႇသမ်ႇပုတ်ႉထၸဝ်ႈၼႆႉၵေႃႈ ပိူဝ်ႈမႃးၶျွတ်ႈဢဝ်သူ ၼႆႉ ႁၼ်သူလႄႈ ဢီးလူသူလႄႈ မႃးလၢတ်ႈၼႆႉ ဝႃႈပေႃးသူၶႂ်ႈပူၼ်ႉတႄႉၼႆၵေႃႈ ဢၼ်တီႈၵဝ်လႆႈႁေႃး လႆႈတေႇသၼႃႇဝႆႉၼၼ်ႉၼႆၵေႃႈ ၸွမ်းၼႆႉ ႁဵတ်းၸွမ်းၼႆႉ ပေႃးၶႂ်ႈပူၼ်ႉတုၵ်ႉၶၼႆႉ။ ပေႃးၸၼၼ်ႉ ႁဝ်းၵေႃႈပဵၼ်လုၵ်ႈႁၵ်ႉ ပုတ်ႉထၽြႃးပဵၼ်ၸဝ်ႈ ပဵၼ်လုၵ်ႈႁၵ်ႉ သမ်ႇမႃႇသမ်ႇပုတ်ႉထၸဝ်ႈၼႆၵေႃႈ ႁဝ်းၵေႃႈတေလႆႈယၢင်ႈၸွမ်းသဵၼ်ႈတၢင်း တီႈဢၼ်မၼ်းၸဝ်ႈသွၼ်ဝႆႉၼၼ်ႉၼႃႇ။ ၵွပ်ႈပိူဝ်ႈ ဝႃႇတၶွင်ပုတ်ႉထၸဝ်ႈၼႆႉ ပဵၼ်ဢၼတ်ႉတ ပဵၼ်ဢၼတ်ႉတဝႃႇတ။ ၸင်ႇဝႃႈ ထမ်းမီးၼႆႉ ႁႂ်ႈႁဝ်းပေႃးႁၼ် ႁၼ်ၸဵပ်းဝႃႈ ထမ်းၸႂ်ႈၼႆႉ ႁႂ်ႈႁဝ်းပေႃးႁူႉဝႃႈ ႁူႉဝႃႈ ၸဵပ်းတီႈမၼ်းၵိူတ်ႇၶိုၼ်ႈယူႇၼႆႉ မၼ်းၸႂ်ႈၵဝ်ၼေႃႈ ဢၼတ်ႉတ။ ထမ်းမီး ႁႂ်ႈႁၼ်တုၵ်ႉၶဝႃႈ ဢၼ်မၼ်းၸဵပ်းၼႆႉ မၼ်းပဵၼ်တုၵ်ႉၶၼေႃႈ။ ထမ်းၸႂ်ႈၼႆႉ ႁႂ်ႈႁူႉဝႃႈ ဢၼ်တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လူႉ။ ထမ်းၸႂ်ႈႁူႉ ဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းပိၸႃႇရၼႃႇၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ပိၸႃႇရၼႃႇတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ပိၸႃႇရၼႃႇတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ပိၸႃႇရၼႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းသုတ်းသဵင်ႈၵဵင်ႈႁၢႆၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း ပိၸႃႇရၼႃႇဝၢင်းပဵၼ်ဢၼတ်ႉတလႆႈ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢေႃႈ ဢမ်ႇၸႂ်ႈတူဝ်ၵူ ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈတူဝ်ၸႂ်ၵူ ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵူ ဢၼတ်ႉတ။ ၸင်ႇဝႃႈမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးဝႃႈမၼ်းမႃးတီႈၸႂ်ၼႆၵေႃႈ ၸႂ်ၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဝႃႈမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းမႃးတီႈတူဝ်ႁဝ်းၼႆၵေႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်လူး ဢၼတ်ႉတ။ ပေႃးဝႃႈမၼ်းမႃးတီႈၸႂ်ၼႆၵေႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ပေႃးဝႃႈမၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်တီႈႁဝ်းႁၼ် ဢၼ်ႁဝ်းဝူၼ်ႉၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။